မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ထူပ်းၵၼ်ၼႂ်းၶၢဝ်းယၢမ်းၵၢင်ၶမ်ႈ 8 မူင်း ၵူႈဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၵၼ်ထႅင်ႈၶႃႈ။ မႃးထူပ်းပေႃႈမႄႈပီႈၼွင်ႉၶဝ် မႃးဢုပ်ႇၵၼ် မႃးႁဵတ်းၵေႃႉၵၼ်ၶႃႈၼေႃႈ။ ဢုပ်ႇၵၼ် ႁဵတ်းၵေႃႉၵၼ်ၶႃႈ။ ႁဝ်းၶႃႈ လႅၵ်ႈလၢႆႈတၢင်းႁူႉၵၼ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၶႃႈၼေႃႈ။ ဢဝ်မႃးလႅၵ်ႈလၢႆႈၵၼ် ပေႃးဝႃႈ ဝႃႇသၼႃႇပႃး ၵေႃႈတေပဵၼ်ၽွၼ်းလီ၊ ဢမ်ႇထၢၼ်ႇမီးၵေႃႈ ၶီႈၶၢင်ႈၶႃႈၼေႃႈ။ ဢမ်ႇထၢၼ်ႇမီးၵေႃႈ ၶီႈၶၢင်ႈ။ မႅၼ်ႈၼိူဝ်ၵေႃႉဢၼ်လူဝ်ႇၼႆၵေႃႈ တေလႆႈဢဝ်ၸႂ်ႉပဵၼ်ၽွၼ်းလီ၊ ၵေႃႉတီႈဝႃႇသၼႃႇပႃးၼႆၵေႃႈ တေဢဝ်ၸႂ်ႉပဵၼ်ၽွၼ်းလီၵေႃႈလႆႈ။ ၵူၺ်းၵႃႈ ႁဵတ်းၵေႃႉၵၼ်ၶႃႈၼေႃႈ။ ႁဵတ်းၵေႃႉၵၼ် ထွမ်ႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈ မိူဝ်ႈၼႆႉၵေႃႈ လၢႆးၵၢၼ်ၸိၼ်းသႄႇ တေမႃးဢုပ်ႇမႃးလၢတ်ႈ လွင်ႈမိူၼ်ၼင်ႇထၢမ်မိူဝ်ႈဝႃးၼၼ်ႉၶႃႈ။ မီးႁူဝ်ၶေႃႈ တေထၢမ် တႃႇဝၼ်းမိူဝ်ႈၽုၵ်ႈၼႆႉ ႁဝ်းၶႃႈ တေသႂ်ႇသိူဝ်ႈသီသင် ႁႂ်ႈမႅၼ်ႈၼမ်ႁဝ်းၶႃႈ။ မိူဝ်ႈၽုၵ်ႈၼႆႉ ႁဝ်းၶႃႈ တေသႂ်ႇသိူဝ်ႈၶူဝ်းၸိူင်ႉႁိုဝ် ၶၢႆၶူဝ်းၶၢႆၶွင် ၽုၺ်ႇလၢၼ်ႉၽုၺ်ႇသႅင်ႇ ႁႂ်ႈၶၢႆလီ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁဝ်းၶႃႈတေၵႂႃႇတၢင်းလႂ် မီးသုၼ်ႇမီးလၢပ်ႈ ၼႃႇ မီးသုၼ်ႇမီးလၢပ်ႈ။ ႁဝ်းၶႃႈ ႁဝ်းႁူႉဝႆႉဢွၼ်တၢင်း 1 ဝၼ်းၶႃႈၼေႃႈ။ ပေႃးႁဝ်းၶႃႈလၢတ်ႈမိူဝ်ႈၼႆႉၼႆ ပုၼ်ႈတႃႇၸႂ်ႉဝၼ်းမိူဝ်ႈၽုၵ်ႈၶႃႈ။ ႁဝ်းၶႃႈလၢတ်ႈမိူဝ်ႈၽုၵ်ႈ ပဵၼ်ပုၼ်ႈတႃႇၸႂ်ႉဝၼ်းမိူဝ်ႈႁိုဝ်းၶႃႈၼေႃႈ။ တေသႂ်ႇသိူဝ်ႈသီသင် ႁႂ်ႈမီးသုၼ်ႇမီးလၢပ်ႈ၊ တေသႂ်ႇသိူဝ်ႈၸိူင်ႉႁိုဝ် ႁႂ်ႈၶၢႆၶူဝ်းၶၢႆလီ၊ တေၵႂႃႇတၢင်းလႂ် ႁႂ်ႈပိူၼ်ႈမီးမဵတ်ႉတႃႇတေႃႇႁဝ်း၊ တေၵႂႃႇတၢင်းလႂ် ႁႂ်ႈလႆႈသုၼ်ႇလႆႈလၢပ်ႈ မီးသုၼ်ႇမီးလၢပ်ႈမႃး တင်ႈတႄႇၸိူဝ်းၼႆႉၵႂႃႇၶႃႈၼေႃႈ။ ၼႂ်းၵႂၢမ်းထၢမ် 10 ၶေႃႈ မိူၼ်ၼင်ႇၵူႈဝၼ်းၵူႈဝၼ်းၶႃႈၼေႃႈ။ ၵေႃႈပဵၼ်လၢႆးၵၢၼ်မႂ်ႇ ၼႂ်းပီႈၼွင်ႉတႆးႁဝ်း ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈၼေႃႈ။ လၢႆးၵၢၼ်ၸိၼ်းသႄႇၼႆႉ ၸိၼ်းသႄႇဢၼ်ဝႃႈၼၼ်ႉ မၼ်းပဵၼ်သြႃႇပေႇတၢင်ႇၶႄႇၶႃႈ။ သြႃႇပေႇတၢင်ႇၶႄႇ လၢႆးၶႄႇ ပိူၼ်ႈႁွင်ႉဝႃႈ ပေႇတၢင်ႇႁႃႈထၢတ်ႈၼႆၶႃႈၼေႃႈ။ ပေႇတၢင်ႇႁႃႈထၢတ်ႈ လႄႈဝႃႈ ႁူင်ၸုၺ်ႉၼႃႇ လၢႆးၸတ်းႁူင်ၸုၺ်ႉ။ ပေႃးၼႂ်းမိူင်းတႆးႁဝ်းၶႃႈတႄႉ ႁဝ်းၶႃႈၵမ်ႈၼမ်တႄႉ ၵႆႉလႆႈငိၼ်းဝႃႈ တူၺ်းပေႇတၢင်ႇမႁႃႇပုတ်ႈတႅင်ႇ၊ တူၺ်းပေႇတၢင်ႇသုင်းတၢၼ်ႇပေႃႇၼဵၵ်ႈ၊ တူၺ်းပေႇတၢင်ႇဢင်ႇၵဝိၵ်ႉၸႃႇ၊ တူၺ်းပေႇတၢင်ႇ ပေႇတၢင်ႇၽၢႆႉ၊ တူၺ်းပေႇတၢင်ႇ ပေႇတၢင်ႇၵႃႇလႃး၊ ဝႂ်မႆႉႁႃႉ၊ တွၵ်ႇႁႃႉ၊ တႅမ်ႈၼႄႁႃႉ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တူၺ်းပေႇတၢင်ႇ ၶၢဝ်းယၢမ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ သုရိၸ သွၵ်ႉၸ ပုတ်ႉထ ၸၼ်ႇတရေႃး တေႃးလီႇ ၵုရု ၽေႃးမ ၼႃႇ သုရိၸ ဢၼ်ၼႆႉ တူၺ်းပေႇတၢင်ႇၶၢဝ်းယၢမ်း။ ၶၢဝ်းယၢမ်းၼႆႉ မီးပႅတ်ႇဢၶႃႇၼႃႇ။ တူၺ်းၸွမ်းဢၶိင်ႇဢၶႃႇ ပေႃးဝႃႈ ပေႃႈမႄႈပီႈၼွင်ႉမႃးထၢမ်ၼႆၵေႃႈ တူၺ်းဢဝ်ၶၢဝ်းယၢမ်း ဢၼ်လႆႈလၢတ်ႈတေႃႇၵၼ်ၼၼ်ႉ ႁႂ်ႈတူၺ်းပၼ် ၼႆႉၵေႃႈ ပဵၼ်ပေႇတၢင်ႇၶၢဝ်းယၢမ်းၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈ မီးယူႇလၢႆမဵဝ်းၶႃႈၼေႃႈ ပေႇတၢင်ႇ။ ၼွၵ်ႈသေပေႇတၢင်ႇ ၸိူဝ်းဢၼ်ဝႃႈမႃးယဝ်ႉၵေႃႈ ယင်းမီးတူၺ်းလၢႆးမိုဝ်းၼႆထႅင်ႈၶႃႈၼေႃႈ။ တူၺ်းလၢႆးမိုဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိၺ်ႇၺႃႇ 84,000 ၵျၢမ်း 84,000 ၵျၢမ်း ၸႂ်ႉဢၼ်လႂ်ၵေႃႈလီ ၸႂ်ႉၸိူင်ႉႁိုဝ်ၵေႃႈလီ ပေႃးႁဝ်းၶႃႈ မီးသတိ မီးဝီႇရိယၼႃႇ မီးသတိ မီးၺၢၼ်ႇပိၺ်ႇၺႃႇ ႁဝ်းၶႃႈထွမ်ႇတူၺ်း ႁဝ်းၶႃႈဝူၼ်ႉတူၺ်း မိူၼ်ၼင်ႇၵႂၢမ်းၽြႃးပဵၼ်ၸဝ်ႈသွၼ်ဝႃႈၼၼ်ၼေႃႈ။ ၵႂၢမ်းၽြႃးပဵၼ်ၸဝ်ႈသွၼ်ဝႃႈႁိုဝ် ဝႃႈ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ။ ႁဝ်းၶႃႈလူဝ်ႇမီးသတိၶႃႈၼေႃႈ၊ ႁဝ်းၶႃႈလူဝ်ႇမီးသတိ၊ မီးသတိပိၺ်ႇၺႃႇ၊ မီးသတိဝီႇရိယ။ ပေႃးႁဝ်းၶႃႈမီးသတိ ပိူၼ်ႈလၢတ်ႈသင်ၵေႃႈ ႁဝ်းၵေႃႈၸႂ်ႉသတိ ၸႂ်ႉၺၢၼ်ႇပိၺ်ႇၺႃႇႁဝ်း ထတ်းသၢင်တူၺ်း ဝူၼ်ႉတူၺ်း ဢၼ်လႂ်မီးၽွၼ်းလီ ဢၼ်လႂ်မီးဢၵျူဝ်းၵေႃႈ ႁဝ်းၵေႃႈဢဝ်မႃးၸႂ်ႉ၊ ဢၼ်လႂ်ဢမ်ႇမီးဢၵျူဝ်း ဢၼ်လႂ်ဢမ်ႇမီးၽွၼ်းလီ ႁဝ်းၵေႃႈထွမ်ႇႁူသၢႆႉ ဢွၵ်ႇႁူၶႂႃ ၼႆၼေႃႈ။ ထွမ်ႇပဵၼ်တၢင်းႁူႉၵႂႃႇ ၵူၺ်းၵႃႈ ႁဝ်းၶႃႈဢမ်ႇလႆႈၵဵပ်းဝႆႉ။ ၵူၺ်းၵႃႈ ပေႃးဝႃႈဢၼ်ထွမ်ႇႁႅဝ်လႄႈ မီးဢၵျူဝ်း မီးၽွၼ်းလီ ပေႃးၼႆၵေႃႈ ၵဵပ်းတွင်းဝႆႉ။ ပေႃးဝၼ်းၼိုင်ႈ ပေႃးႁဝ်းလူဝ်ႇၸႂ်ႉမႃးၼႆၵေႃႈ တေလႆႈၸႂ်ႉၶႃႈၼေႃႈ။ မိူၼ်ၼင်ႇ ၽုၺ်ႇလၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ ယဝ်ႉၵေႃႈ ႁဵတ်းႁိူၼ်းႁဵတ်းယေးမႂ်ႇ ႁဵတ်းႁေႃမႂ်ႇ ႁဵတ်းသဝ်လၵ်းမိူင်း ႁဵတ်းၵၢတ်ႇႁဵတ်းသႃး ၸိူဝ်းၼႆႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် လွင်ႈဝႃႈ တေဝၢၼ်ႈ မၼ်းၼင်ႇ တေႁဝ်းတေၵႂႃႇယူႇ တေမူႇဝၢၼ်ႈမႂ်ႇၼႆႉ ႁဝ်းတေတၢင်ႇၸိုဝ်ႈဝႃႈၸိူင်ႉႁိုဝ်၊ မူႇဝၢၼ်ႈမႂ်ႇၼႆႉ ႁဝ်းတေတႄႇၵႃႈလႂ် ႁႂ်ႈၵူၼ်းၵိုၼ်း ႁႂ်ႈဝၢၼ်ႈၵူၼ်းၵိုၼ်း ႁႂ်ႈမၢၵ်ႈႁႂ်ႈမီး ႁႂ်ႈၵၢၼ်ပၢႆးမၢၵ်ႈမီးလီ ၸိူဝ်းၼႆႉ။ ၵေႃႈၼႆႉၵေႃႈ တူၺ်းၼမ်ႉလိၼ်ႁိၼ်ၽႃ မိူၼ်ၼင်ႇဝႃႈ ႁူင်ၸုၺ်ႉၼႆႉၶႃႈၼေႃႈ။ လွႆမီးတၢင်းလႂ် မႄႈၼမ်ႉလုၵ်ႉတၢင်းလႂ်မႃး ဝၢႆႇၼႃႈဝၢၼ်ႈၵႂႃႇတၢင်းလႂ် တီႈလႂ်လူဝ်ႇႁဵတ်းၵျွင်းမုၼ်ၸဝ်ႈ တီႈလႂ်လူဝ်ႇႁဵတ်းႁူင်းႁဵၼ်း တီႈလႂ်လူဝ်ႇႁဵတ်း ၵႂၢင်းလဵၼ်ႈႁႅင်း ဝၢင်းပူဝ်ႇလုင်း တီႈလႂ်လူဝ်ႇၸတ်း ႁႂ်ႈမႅၼ်ႈၸွမ်း ပရိဝႃႇရ ဢႃႇယု ၼၵရ ၽူႇမိ ၵႁပတိ တေႇၸ ထႃႇၼ သီႇရိ ၸိူဝ်းၼၼ်ႉ။ ၼၼ်ႉၵေႃႈပဵၼ်ပေႇတၢင်ႇဢၼ်ၼိုင်ႈၼင်ႇၵဝ်ႇၶႃႈ ၼႂ်းမိူင်းတႆးႁဝ်းၶႃႈၼေႃႈ။ ၵူၺ်းၵႃႈ ပေႇတၢင်ႇၸိူဝ်းၼၼ်ႉၵေႃႈ မီးယူႇတင်းၼမ်ၶႃႈၼေႃႈ။ ပေႇတၢင်ႇလွင်ႈလႂ်ၵေႃႈလီ တင်းပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလႄႈသင် တင်းတူဝ်သြႃႇလႄႈသင် ပဵၼ်တႆးၵေႃႉၵၼ်ၶႃႈ။ ပဵၼ်တီႈၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၶႃႈ။ ဢိင်ပိုင်ႈၵၼ် ဢိင်ပိုင်ႈၵၼ် ပိုင်ႈဢိင်ၵၼ်ၶႃႈၼေႃႈ။ ႁဝ်းၶႃႈဝႃႈ ႁဝ်းၶႃႈႁူႉမႃး မေႃမႃး ပေႃးႁဝ်းၶႃႈဢမ်ႇမႃးလၢတ်ႈၸိူင်ႉၼႆၸိုင် ဢၼ်ႁဝ်းၶႃႈႁူႉမႃး မေႃမႃးၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ တေဢမ်ႇလႆႈႁူႉဝႃႈ ႁဝ်းမေႃ ႁဝ်းႁူႉၼႃႇ။ ႁူႉၼႃႇတႄႉဢမ်ႇၸႂ်ႈ မေႃၼႃႇတႄႉဢမ်ႇၸႂ်ႈၶႃႈၼႃႇ။ ႁူႉၼႃႇဢမ်ႇၸႂ်ႈ မေႃၼႃႇဢမ်ႇၸႂ်ႈ။ တေႃႈတႄႉႁူႉ တေႃႈတႄႉမေႃ ၵူၺ်းၵႃႈ မိူၼ်ၼင်ႇၵႂၢမ်းပီႈၼွင်ႉတႆးႁဝ်းဝႃႈ ပေႃးမီးတၢင်းၵိၼ်ဝၢၼ် ၶုၵ်းၸႂ်လႆႈၵေႃႉႁၵ်ႉ၊ ပေႃးမီးပိင်ႇၺႃႇလီ ၶုၵ်းၸႂ်လႆႈၸိူဝ်ႉၶိူဝ်းၸဝ်ႈၵဝ်ႇ။ ၵွပ်ႈဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇ ၸိူဝ်ႉၸၢတ်ႈၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈပႅင်းႁၵ်ႉ။ ထုင်းၸၢမ်ႇ ၵႂၢမ်းမီးဝႆႉၸိူင်ႉၼၼ်လႄႈ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ။ ပေႃးႁဝ်းၶႃႈ မီးတၢင်းႁူႉ ပေႃးႁဝ်းၶႃႈ သိူင်ႇဝႆႉ သိမ်းဝႆႉ ၸႂ်ႉယူႇၵေႃႉလဵဝ်ၼႆၸိုင် တေမိူၼ်ၼင်ႇ ၵူၼ်းထဝ်ႈၵူႈပွၵ်ႈ ဢၼ်ႁဝ်းၶႃႈလႆႈငိၼ်းဝႃႈ ၶဝ်ၸဝ်ႈၼႆႉ မီးၵႃႇထႃႇၵျႃႉၼႃႇ ၵႃႇထႃႇၶဝ်ၼႆႉ ၵတ်ႉၼႃႇ ပေႃးပဝ်ႇယွတ်ႈမႆႉ ပၵ်းၵေႃႈႁူဝ်ၼႆႉ တူဝ်ႁၢႆၵႂႃႇၵမ်းလဵဝ် ၼႆ ၵႆႉငိၼ်းယူႇ။ ၵူၺ်းၵႃႈ ပေႃးၵႂႃႇယွၼ်းႁပ်ႉၶူး ပေႃးၵႂႃႇယွၼ်းသွၼ်ဢဝ်ပိင်ႇၺႃႇၼၼ်ႉၼႆ သြႃႇၵေႃႉၼၼ်ႉဝႃႈႁိုဝ်ၼႆ ဢမ်ႇပၼ်ၽႂ် ၶႃႈလႆႈမီးၵတိသဵတ်ႈၸႃႇ တေႃႇသြႃႇၶႃႈယဝ်ႉ ၶႃႈဢမ်ႇပၼ်ၽႂ်။ ပေႃးၶႃႈတၢႆယဝ်ႉၵေႃႈ ႁႂ်ႈယဝ်ႉႁေ ၵႃႇထႃႇၼႆႉ ၶႃႈဢမ်ႇပၼ်ၽႂ်။ ၵွပ်ႈပိူဝ်ႈဝႃႈ ပေႃးပၼ် ၵူဝ်သူၵႂႃႇႁဵတ်းၸူၼ် ၵူဝ်သူၵႂႃႇႁဵတ်းၽူႈလၵ်ႉ ၵူဝ်ပဵၼ်ၵူၼ်းဢမ်ႇမီးၵတိသဵတ်ႈၸႃႇၼႆ။ ၵႃႇထႃႇၼႆႉၵေႃႈ ပေႃးသြႃႇၵေႃႉၼၼ်ႉတၢႆၼႆ လႆႈႁၢႆၵႂႃႇ၊ ပေႃးတၢႆၼႆ လႆႈႁၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိင်ႇၺႃႇတႆးႁဝ်း ၵူႈပွၵ်ႈတႄႉ ထွမ်ႇၵူၼ်းထဝ်ႈၶႆႈၼႆႉ ၵႃႇထႃႇၵတ်ႉၵေႃႈၼမ် လၢႆးၵတ်ႉၵေႃႈၼမ် လွင်ႈလီမီးတင်းၼမ်။ ၵူၺ်းၵႃႈ မီးၵႂၢမ်းၶေႃႈၼိုင်ႈ ၵႆႉဝႃႈ ပေႃးၶႃႈတၢႆၵေႃႈ ႁႂ်ႈယဝ်ႉလႃႈ၊ ၶႃႈဢမ်ႇၶႂ်ႈပၼ်သူ ဢမ်ႇၶႂ်ႈပၼ်ၽႂ်၊ ၵူဝ်ပိူၼ်ႈဢဝ်ၵႂႃႇႁဵတ်းၸူၼ် ၵူဝ်ပိူၼ်ႈဢဝ်ၵႂႃႇႁဵတ်းၽူႈလၵ်ႉၼႆ ၵႆႉပဵၼ်ၸိူင်ႉၼႆလႄႈ။ မိူၼ်ၼင်ႇသြႃႇသွၼ်လၢႆးၵေႃႈမိူၼ်ၵၼ်၊ ပေႃးသွၼ်ၼႆ တပႄးၵူဝ်မႃးပေႉသြႃႇၶိုၼ်းၼႆ ပႆၵိုတ်းၼိုင်ႈလွၵ်း ၼိုင်ႈလွၵ်း ၼိုင်ႈလွၵ်း ပေႃးႁိုင်မႃး လၢႆး 12 လွၵ်း ၵေႃႈၵိုတ်းမႃးလၢႆလွၵ်း ၸိူင်ႉၼႆၼႃႇ တေယွမ်းၵႂႃႇ ယွမ်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိင်ႇၺႃႇတၢင်းႁူႉၵူႈပွၵ်ႈ လႆႈငိၼ်းဝႃႈ ဢမ်ႇလၢတ်ႈၼႄၵၼ်သဵင်ႈ မီးလွင်ႈသိူင်ႇသိမ်းၵၼ်ၼႆၵေႃႈ လႆႈငိၼ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ ႁဝ်းၶႃႈၼႆႉ မေႃဢိတ်းၵူၺ်း ႁူႉဢိတ်းၵူၺ်း ၵူၺ်းသမ်ႉၶႂ်ႈလၢတ်ႈၼႃႇ သမ်ႉၶႂ်ႈလၢတ်ႈ သမ်ႉၶႂ်ႈလၢတ်ႈ သမ်ႉၶႂ်ႈဢုပ်ႇ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉၸွမ်း။ ၵူၼ်းဢၼ်ႁူႉလိူဝ်ႁဝ်းၶႃႈၵေႃႈ တေမီးယူႇၼႃႇ၊ ၵူၼ်းဢၼ်မေႃၼမ်လိူဝ်ႁဝ်းၶႃႈၵေႃႈ တေမီးတင်းၼမ်၊ ၵူၼ်းဢၼ်ႁူႉလိူဝ်ႁဝ်းၵေႃႈ မီးတင်းၼမ်ၶႃႈ။ ၵူၼ်းၼႆႉၼႃႇ ၵွပ်ႈပိူဝ်ႈဝႃႈ မၼ်းႁူႉၵူႈဝၼ်း မၼ်းလႆႈႁဵၼ်းၵူႈဝၼ်း မၼ်းႁႃၵူႈဝၼ်း ႁႃတၢင်းႁူႉၵူႈဝၼ်း လႆႈႁဵၼ်းၵူႈဝၼ်း လႆႈတၢင်းႁူႉၵူႈဝၼ်းလႄႈ ႁဝ်းၶႃႈၵေႃႈ ယုမ်ႇယမ် ၽူႈထွမ်ႇငိၼ်းႁဝ်းၶဝ်ယူႇ ဝႃႈသူၸဝ်ႈၵေႃႈ မီးၼမ်ႉၵတ်ႉလိူဝ်ႁဝ်းၶႃႈ၊ သူၸဝ်ႈၵေႃႈ ႁူႉလိူဝ်ႁဝ်းၶႃႈ။ ႁဝ်းၶႃႈ ႁဵတ်းၵေႃႉၵၼ်ၶႃႈၼေႃႈ၊ ထွမ်ႇၸွမ်းၵၼ် လႅၵ်ႈလၢႆႈတၢင်းႁူႉၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် ၶႃႈတေဢၢၼ်ႇၼႄလၢႆးၵၢၼ် ဢၼ်ႁဝ်းၶႃႈတေထၢမ် ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ လၢႆးၵၢၼ် ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ် ၸိၼ်းသႄ မိူဝ်ႈၼႆႉပဵၼ်ဝၼ်းထီႉ 4 9 လိူၼ် 2019 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇ ပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း တွင်ႈထၢမ်ဢုပ်ႇမႃးလႆႈၶႃႈၼေႃႈ။ ႁူဝ်ၶေႃႈၵႂၢမ်းထၢမ် တႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၼိုင်ႈ ၶေႃႈထီႉၼိုင်ႈၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင် လၢႆလၢႆ ဢၼ်ဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ ၶေႃႈထီႉသွင် မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်။ ၶေႃႈထီႉသၢမ် မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၵူၼ်းႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ထၢတ်ႈၸႂ်တူၵ်း ပၢႆးယူႇလီယုပ်ႈယွမ်း တေလႆႈသႂ်ႇသိူဝ်ႈၶူဝ်းဢီႈသင် ႁႂ်ႈပေႃးၶိုၼ်းမီးႁႅင်းၸႂ် လႄႈ ၶိုၼ်းယူႇလီၶိုၼ်းၼႆၶႃႈၼေႃႈ။ ၶေႃႈထီႉသီႇ ႁဝ်းၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ႁႂ်ႈၽီသၢင်သတ်းၵူၼ်း ႁႂ်ႈၵူၼ်းတင်းလၢႆ ပေႃးမီးမဵတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉႁူၵ်း မိူဝ်ႈၽုၵ်ႈႁဝ်းၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ႁႂ်ႈပိူၼ်ႈပေႃးမီးမဵတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉၸဵတ်း မိူဝ်ႈၽုၵ်ႈႁဝ်းၶႃႈ ထုၵ်ႇလီဢွၵ်ႇၶၢဝ်းတၢင်း ၵႂႃႇၽၢႆႇတၢင်းလႂ် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် ၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ မီးသုၼ်ႇမီးလၢပ်ႈ ႁဵတ်းသင်ၵေႃႈ ႁႂ်ႈမီးၼမ်ႉမျၢတ်ႈၼမ်ႉတွၼ်း။ ၶေႃႈထီႉပႅတ်ႇ မိူဝ်ႈၽုၵ်ႈထုၵ်ႇလီၵေႃႇၸႃႉပထမ တႄႇတင်ႈႁဵတ်းၵၢၼ်ဢီႈသင်လၢႆလၢႆ ပုၼ်ႈတႃႇတေပဵၼ်မင်ႇၵလႃႇ မီးၽွၼ်းလီပုၼ်ႈတႃႇႁဝ်းၶႃႈ။ ၶေႃႈထီႉၵဝ်ႈ မိူဝ်ႈၽုၵ်ႈဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ ၶေႃႈထီႉ 10 ၼၢင်းယိင်းပႃးတွင်ႉ ၽူႈယိင်းပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇဝႆႉသတိ မီးလွင်ႈသင်လၢႆလၢႆၶႃႈ။ မီးယူႇ 10 ၶေႃႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈထွမ်ႇၸွမ်းၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၶႃႈလႆႈဢၢၼ်ႇမႃးၼႆႉ ပဵၼ်ႁဝ်းၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ထၢမ်ၸိၼ်းသႄႇၶႃႈ။ ၼၼ်ႉၵေႃႈ ပေႃးၸိၼ်းသႄႇၵေႃႈ တၼ်းၵေႃႈ မႃးၶႃႈ မႃးလႄႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တူဝ်သြႃႇႁဝ်း ၸိုဝ်ႈဝႃႈ သိၼ်းသႄၶႃႈ။ တူဝ်သြႃႇႁဝ်း သိၼ်းသႄၵေႃႈ ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉ ၶိူဝ်းတႆးႁဝ်းၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈ တူဝ်သြႃႇႁဝ်း သိၼ်းသႄၵေႃႈ တၢင်းႁူႉတၢင်းႁၼ်ၵေႃႈ ဢယွႆႇတိုၼ်းလဵၵ်ႉၶႃႈ။ တၢင်းႁူႉၵေႃႈ ပေႃးၼမ် တၢင်းႁၼ်ၵေႃႈ ပေႃးၵႂၢင်ႈ လႆႈလၢတ်ႈၽိတ်းလၢတ်ႈထုၵ်ႇၵေႃႈ ၶႂၢင်းပၼ်ၼိတ်ႉၼိုင်ႈၶႃႈ။ ယဝ်ႉၵေႃႈ တူဝ်ႁဝ်း သိၼ်းသႄ လႆႈၵႂႃႇႁၢင်ႈၵႂႃႇႁဵၼ်းမႃး ၵေႃႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ၵေႃႈ လိုမ်းပေႃႈမႄႈပီႈၼွင်ႉတႆးႁဝ်း ၶုၵ်းၸႂ်လႆႈ ၶႂ်ႈၸႂ်ထိုင် ႁၼ်ပိူၼ်ႈဢၼ်ပဵၼ်တၢင်ႇၽႃႇသႃႇ ဢၼ်ၸၢဝ်းၶိူဝ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင် ၵေႃႈ ပဵၼ်ဢၼ်ႁဵတ်းႁႂ်ႈသိၼ်းသႄလႆႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်လႄႈ ၶႂ်ႈဢဝ် ၼမ်ႉႁူႉ ပွတ်းဢွၼ်ႇဢိတ်းၼိုင်ႈ တီႈသိၼ်းသႄလႆႈၵႂႃႇႁၢင်ႈၵႂႃႇႁဵၼ်းမႃး လႆႈသဵင်မႆး လႆႈသဵင်မႆးထူဝ်းရသပ်း လႆႈသဵင်မႆးထူဝ်းရသပ်း။ ယိၼ်းယဝ်ႉၶႃႈၼေႃႈ၊ မိူဝ်ႈၵႆႈသဵင်တေလွႆးၵႂႃႇ။ တူဝ်သိၼ်းသႄၵေႃႈ ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉတႆး ၸၢဝ်းၶိူဝ်းတႆးၼႃႇႁႃႉ၊ ၵေႃႈ ၵႂႃႇႁၢင်ႈၵႂႃႇႁဵၼ်းမိူင်းပိူၼ်ႈ ၵေႃႈလႆႈႁၼ်ၸၢဝ်းၶိူဝ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင် ၵေႃႈဝၢႆႇမႃးတူၺ်းတၢင်းလင် ၵေႃႈၶုၵ်းၸႂ်လႆႈ ၶႂ်ႈၸႂ်ထိုင် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတႆးႁဝ်း လႄႈ လႆႈဢဝ်ၼမ်ႉႁူႉ ဢၼ်တီႈသိၼ်းသႄလႆႈၵႂႃႇႁၢင်ႈၵႂႃႇႁဵၼ်းမႃး ၼမ်ႉၵႄႈ မွၵ်ႈဢမ်ႇယႃႉသေလႄႈ ၵူၼ်းလၢတ်ႈၼႆႉၶႃႈၵႃႈ မႃးတွၼ်ႈပၼ် ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈ ႁႂ်ႈပေႃးၼင်ႇႁိုဝ်လႄႈ တေၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇ ပီႈၼွင်ႉတၢင်ႇၽႃႇသႃႇ ၸၢဝ်းၶိူဝ်းပိူၼ်ႈၼၼ်ႉ ႁဝ်းသိၼ်သေ ႁူႉဢိတ်းၵေႃႈတေလၢတ်ႈဢိတ်း ႁူႉၼမ်ၵေႃႈတေလၢတ်ႈၼမ်။ ၵူၺ်းၵႃႈ မၢင်ပွၵ်ႈၵေႃႈ ၵွပ်ႈပိူဝ်ႈပဵၼ် သြႃႇၼုမ်ႇ သြႃႇဢွၼ်ႇ ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉႁဝ်းၶဝ်ၶွင်ၵဝ် ၵူၺ်းၵႃႈသမ်ႉ မၢင်ပွၵ်ႈၵေႃႈ ၵွပ်ႈပိူဝ်ႈဝႃႈ တူၺ်းပေႇတၢင်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ၼမ်ၼႃႇႁေလႄႈ ႁိူဝ်ႈႁိူဝ်ႈမွႆႈမွႆႈၵေႃႈလီ ဢမ်ႇၼၼ်ၵေႃႈ လႆႈၵႂႃႇၸတ်းႁူင်းၸုၺ်ႉလႄႈ ဢွၼ်ႇဢွၼ်ႇၽေးၽေးၵေႃႈလီၼႆ ၸၢင်ႈလၢတ်ႈသဵင်လင်ၵႂႃႇ ၸၢင်ႈလၢတ်ႈဝႆးၵႂႃႇ ဢၼ်ၼၼ်ႉၵေႃႈ ပဵၼ်ၵႂႃႇလႆႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၶႂၢင်ႉပၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၶဝ် ဢၼ်ပဵၼ်သိၼ်သေၼႆႉ ဢိတ်းၼိုင်ႈၶႃႈ။ ဢဝ်ၶူးမိူင်းလီႁဝ်း လဵၼ်းၶျိူၼ်း ႁႂ်ႈထၢမ်ၵႂၢမ်းထၢမ်လႆႈၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၵႆႈတႄႉ ပေႃးလႆႈယိၼ်းလီ ၵမ်းၼႆႉ ယိၼ်းလီၶႃႈၼေႃႈ။ ႁူဝ်ၶေႃႈၼႄႉၼမ်းၶႃႈ ပေႃႈမႄႈပီႈၼွင်ႉၶဝ် ဢူၺ်းၵေႃႉလီၶဝ် ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်သေ မိူဝ်ႈၼႆႉ ဝၼ်းထီႉ 4 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈၵႂၢမ်းထၢမ် ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင် ဢၼ်ဢမ်ႇမႅၼ်ႈၶၼ်ၼၼ်ႉၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းထီႉ 5 လိူၼ် ၵရၵ်ႈတႃႇ 2562 တၢင်းၶႄႇ ပိူၼ်ႈႁွင်ႉဝႃႈ ဝၼ်းငူး ၼႃႇႁႃႉ။ ငူးၼႆႉ ဢမ်ႇမႅၼ်ႈၵၼ်တင်းမူၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် ၽူႈလႂ်သမ်ႉဝႃႈ သင်ဝႃႈၵိူတ်ႇပီငူး ၵိူတ်ႇပီမူ ၸိူင်ႉၼႆၸိုင် လူဝ်ႇလႆႈမီးသတိၶႃႈ။ ဢမ်ႇဝႃႈတေၵႂႃႇတႃႈပႆတၢင်း ႁဵတ်းၵၢၼ်သင် ၵူႈလွင်ႈလွင်ႈ ၵူႈသမ်ႇသႅၼ်းပိူင် ၵူႈလၢၵ်ႇလၢႆလၢႆး ႁႂ်ႈလႆႈမီးသတိ ယႂ်ႇယႂ်ႇၼမ်ၼမ်ႁေလႄႈ ႁဵတ်းၵႂႃႇၶႃႈ။ ၸွင်ႇၵေႃႈတေပူၼ်ႉၽေးၵႂႃႇလႆႈၶႃႈ။ ဢၼ်ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ မီးၸိူင်ႉၼင်ႇၼႆၶႃႈ။ ႁူဝ်ၶေႃႈထတ်းၵႂႃႇၶႃႈ။ ဢေႃႈၶႃႈ ၶေႃႈထီႉသွင်ၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈမႆႉၼင်ႇၵဝ်ႇၶႃႈ။ ၵူၺ်းၵႃႈ ပဵၼ်ဝၼ်းထၢတ်ႈမႆႉ ဢၼ်ပဵၼ်မႆႉလဵၵ်းၶႃႈ။ မႆႉလဵၵ်း တီႈသိၼ်သေလၢတ်ႈထိုင်ၼႆႉ ပဵၼ်မႆႉၶိူဝ်း ပဵၼ်မႆႉတႆႇၶႃႈ။ ဢၼ်ဝႃႈမႆႉတႆႇ မႆႉၶိူဝ်း ဢၼ်ဝႃႈၼႆႉ မၼ်းၵဵဝ်ႇၸွမ်းတူၼ်ႈမႆႉၶႃႈ။ မၼ်းၵဵဝ်ႇၸွမ်းႁူဝ်ၸွမ်းႁၢဝ်ၶႃႈ။ ပဵၼ်ယုမ်ႇၸိူင်ႉၼႆၼေႃႈ။ ဢေႃႈၶႃႈ မႆႉပဵၼ်ယုမ်ႇၼေႃႈ။ မႆႉပဵၼ်ယုမ်ႇ မႆႉပေႃးယႂ်ႇ မႆႉလဵၵ်ႉ မႆႉတႅမ်ႇ ၼႃႇႁႃႉ။ ယဝ်ႉၵေႃႈ ပဵၼ်မႆႉဢၼ်တီႈပၼ်းၸွမ်းႁူဝ်ၸွမ်းႁၢဝ် ပၼ်းၸွမ်းတူၼ်ႈမႆႉယႂ်ႇ ဢၼ်ပဵၼ်ၶိူဝ်းၸွမ်းၼႆႉၶႃႈၵႃႈ။ ၵွပ်ႈၼၼ် မိူဝ်ႈၽုၵ်ႈပဵၼ်ဝၼ်းထၢတ်ႈမႆႉၶႃႈဢေႃႈ ၶူးမိူင်းလီ။ ဢေႃႈၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈမႆႉၶႃႈ။ ၶေႃႈထီႉသၢမ် မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ၵူၼ်းထၢတ်ႈၸႂ်တူၵ်းလႄႈ ၵူၼ်းပၢႆးယူႇလီယုပ်ႈယွမ်းၶဝ် ႁႂ်ႈပေႃးလီမႃးၼၼ်ႉၶႃႈ။ ႁဝ်းတူၺ်းလႆႈငၢႆႈငၢႆႈဝႃႈ မႆႉၶိူဝ်း မႆႉဢၼ်ပဵၼ်ၶိူဝ်းပဵၼ်သၢႆၸွမ်းၼႆႉၼႆႉ ပၢႆးလၢႆၵေႃႈ ၵဵဝ်ႇၸွမ်းတူၼ်ႈမႆႉယႂ်ႇ တင်းၼမ်ၶႃႈ။ သင်ၶဝ်ထိူၼ်ႇၶဝ်ၶိူဝ်း ၵႂႃႇတၢင်းၼိူဝ်မိူဝ်းတၢင်းတႂ်ႈၵေႃႈ တေယၢမ်ႈႁၼ်ယူႇၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ ၼႂ်းၵၢၼ်တီႈတေသႂ်ႇသိူဝ်ႈၶူဝ်း ပုၼ်ႈတႃႇ ဢူၺ်းၵေႃႉလီႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ဢၼ်ပၢႆးယူႇလီယုပ်ႈယွမ်းဝႆႉ ယဝ်ႉၵေႃႈ ထၢတ်ႈၸႂ်ႁႅင်းၸႂ်တူၵ်းဝႆႉၸွမ်းၼၼ်ႉ ဢၼ်ႁႅင်းထၢတ်ႈၸႂ်ဢူၼ်ႈဢွၼ်ႇၸွမ်းၼၼ်ႉ ထုၵ်ႇလီတႃႇတေသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်။ သီၶဵဝ်ၼႆႉ ၶဵဝ်ဢွၼ်ႇၵေႃႈလႆႈ ၶဵဝ်ၵႄႇၵေႃႈလီ ၶဵဝ်ဢမ်ႇပေႃးဢွၼ်ႇပေႃးလီၵေႃႈ ၶဵဝ်ဢမ်ႇပေႃးဢွၼ်ႇပေႃးၵႄႇၵေႃႈၶႅမ်ႉ။ ၵွပ်ႈၼၼ် သီၶဵဝ်ၼၼ်ႉ ထုၵ်ႇလီသႂ်ႇလိူဝ်ပိူၼ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ႁူဝ်ၶေႃႈထတ်းၵႂႃႇၶႃႈ။ ဢေႃႈၶႃႈ ၶေႃႈထီႉသီႇၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢီႈသင် ပေႃးၶႂ်ႈၽီသၢင်သတ်းၵူၼ်း ႁႂ်ႈၵူၼ်းတင်းၼမ်မီးမဵတ်ႉတႃႇၼႆၶႃႈ။ မိူဝ်ႈၽုၵ်ႈၼႆႉ ဢၼ်သိူဝ်ႈၶူဝ်းထုၵ်ႇလီသႂ်ႇ ပေႃးသႂ်ႇယဝ်ႉ ၵႂႃႇတၢင်းလႂ်သေဢမ်ႇဝႃႈ ယူႇႁိူၼ်းလၢႆလၢႆၵေႃႈယဝ်ႉ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် ဢမ်ႇၼၼ် ၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၼႆၸိုင် ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ် သီလႅင် သီၶွင်ႇ ဢၼ်ထႆးႁွင်ႉဝႃႈ สีชมพู ယဝ်ႉၵေႃႈ สีม่วง ဢၼ်တႆးႁဝ်းႁွင်ႉဝႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၶႃႈ။ မီးၸိူင်ႉၼၼ်ၼၼ်ႉၶႃႈ။ ဢေႃႈ မီးၸိူင်ႉၼၼ်ၼၼ်ႉၶႃႈ။ ဢေႃႈၶႃႈ ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၼႃႇၶႃႈ။ မိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းထၢတ်ႈမႆႉ သီဢၼ်ပေႃးႁဝ်းသႂ်ႇယဝ်ႉ တေၵႂႃႇတႃႈပႆတၢင်း တေၵႂႃႇၵႃႉၵႂႃႇၶၢႆ တေပိုတ်ႇသႅင်ႇၶၢႆ ဢေႃးၸႃႇဢႃႇႁႃႇရတၢင်းၵိၼ် ပိုတ်ႇသႅင်ႇၵႃႉၶၢႆသေ မဵဝ်းမဵဝ်း ဢမ်ႇဝႃႈ ဢမ်ႇၼၼ် ၵႂႃႇထူင်ၼီႈထူင်သိၼ် ယွၼ်းငိုၼ်းယွၼ်းၶမ်းလႄႈသင် ဢမ်ႇၼၼ်ၵေႃႈ ၶႂ်ႈမီးသုၼ်ႇမီးမၢၼ်လႄႈသင် မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇပၼ် ဢၼ်ပဵၼ်သီၶၢဝ် သီၶမ်း သီငိုၼ်း ႁိူဝ်ႈႁိူဝ်ႈ ၸွမ်းၼၼ်ႉၶႃႈ။ ႁူဝ်ၶေႃႈထတ်းၵႂႃႇၶႃႈ။ ဢေႃႈၶႃႈ ၶေႃႈထီႉႁူၵ်းၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၼႃႈတၢင်းလႂ် ၵႂႃႇၸူးၽၢႆႇၸဵင်ႇလႂ် ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႆႁဝ်းၶႃႈ။ ၶႃႈ။ မိူဝ်ႈၽုၵ်ႈၼႆႉ ၵမ်းၼႃႈၶႃႈ ၶႃႈတွၵ်ႇၵမ်း။ မိူဝ်ႈၽုၵ်ႈၼႆႉ သင်ၶႂ်ႈႁႂ်ႈ ၶႂ်ႈဢွၵ်ႇတႃႈဢွၵ်ႇတၢင်းလႄႈ ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၼႆၸိုင် ၵႂႃႇၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၶႃႈ။ ပေႃးၵႂႃႇၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၼႆၸိုင် ၽီသၢင်သတ်းၵူၼ်း ၽူႈထူပ်းႁၼ်ႁဝ်းၼၼ်ႉ တေမီးမဵတ်ႉတႃႇၼိူဝ်ႁဝ်းၶႃႈ။ မီးၸိူင်ႉၼၼ်ၼၼ်ႉၶႃႈ ၵူႈမိူင်းလီၶႃႈ။ ဢေႃႈၶႃႈ ၶေႃႈထီႉၸဵတ်းၶႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတူဝ်မႃးၶႃႈ။ မိူဝ်ႈၵႆႈပဵၼ် မဵတ်ႉတႃႇ မိူဝ်ႈၵႆႈပဵၼ် ၸဵင်ႇႁွင်ႇဝၼ်းတူၵ်းၼေႃႈ။ ဢေႃႈ ၵမ်းၼႆႉ ပေႃးသင်ဝႃႈ ၶႂ်ႈလႆႈငိုၼ်းလႆႈၶမ်း ၵႂႃႇၵႃႉၵႂႃႇၶၢႆ ဢွၵ်ႇႁႃငိုၼ်းႁႃၶမ်း လႄႇယွၼ်းၼီႈယွၼ်းသိၼ် ဢမ်ႇၼၼ်ၵေႃႈ ဢွၵ်ႇၵႂႃႇလႄႈ ၶႂ်ႈမီးသုၼ်ႇမီးမၢၼ်ၼႆၸိုင် မိူဝ်ႈၽုၵ်ႈၼႆႉ ႁႂ်ႈလႆႈဢွၵ်ႇၵႂႃႇတၢင်း ၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၶႃႈ။ ယဝ်ႉၵေႃႈ တေလႆႈႁပ်ႉၼမ်ႉတွၼ်းၽွၼ်းလီ တဵမ်တဵမ်ထူၼ်ႈထူၼ်ႈ မိူၼ်ၵၼ်ၵူႈၵေႃႉၵေႃႉၶႃႈ။ ဢေႃႈၶႃႈ ၶေႃႈထီႉပႅတ်ႇၶႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ ႁဵတ်းၵၢၼ်လွင်ႈဢီႈသင်လၢႆလၢႆ ႁႂ်ႈပေႃးမီးမင်ႇၵလႃႇပုၼ်ႈတႃႇ ႁႂ်ႈပေႃးမီးမင်ႇၵလႃႇပၼ်ၽွၼ်းလီပုၼ်ႈတႃႇတူဝ်ၶႃႈၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းသိဝ်း။ ဝၼ်းသိဝ်းဢၼ်ဝႃႈၼႆႉ မိူၼ်ၼင်ႇႁဝ်း ၼင်ႈႁေ ၵဝ်ႉမႆႉ ၵဝ်ႉတွၵ်ႇႁေလႄႈ မီးလူမ်းပတ်ႉမႃးဢူၼ်ႈဢူၼ်ႈၸိူင်ႉၼၼ်ၶႃႈ။ ဢေႃႈ ပိူၼ်ႈႁွင်ႉဝၼ်းသိဝ်း။ ၵွပ်ႈၼၼ် ၼႂ်းမိူဝ်ႈၽုၵ်ႈၼႆႉ ပွင်ႇဝႃႈသင် ၵႂၢမ်းဝႃႈဝၼ်းသိဝ်း ပွင်ႇဝႃႈ ၼႂ်းၵၢၼ်တီႈႁဝ်းတေ ၵဵပ်းၽၵ်းၵဵပ်းယိူဝ်ႈ ဢမ်ႇၼၼ်ၵေႃႈ ၵဵပ်းၶူဝ်းၵႃႉၶူဝ်းၶၢႆ မိူၼ်ၼင်ႇႁဝ်းၵႂႃႇၵဵပ်းဢဝ်ၼႂ်းႁူၺ်ႈၼႂ်းလွႆ ၼႂ်းသူၼ်ဢၼ်ႁဝ်းလႆႈပုၵ်ႇလႆႈသွမ်ႈဝႆႉ ယဝ်ႉၵေႃႈ ဢဝ်မႃးၶၢႆၸွမ်းၼၼ်ႉလႄႈသင် ဢမ်ႇၼၼ်ၵေႃႈ ႁဝ်းတေပိုတ်ႇသႅင်ႇၵႃႉသႅင်ႇၶၢႆ ပိုတ်ႇလၢၼ်ႉၶၢႆၶူဝ်းႁဝ်း ဢမ်ႇၼၼ်ၵေႃႈ ပိုတ်ႇ ၼႆၶႃႈၼေႃႈ။ ဢေႃႈ ပိုတ်ႇၵေႃႈၸႂ်ႈ ပိုတ်ႇၵေႃႈပဵၼ်ၶႃႈၼေႃႈ။ ၽုၺ်ႇလၢၼ်ႉၼႃႇ ၽုၺ်ႇလၢၼ်ႉ ၼႃႇႁႃႉ ၽုၺ်ႇသႅင်ႇ ၽုၺ်ႇတီႈႁဝ်းယူႇ ၼႃႇႁႃႉ တႃႇတီႈႁဝ်းတေႁဵတ်းပၢႆးမၢၵ်ႈမီးႁဝ်းၼၼ်ႉ ၵေႃႈပဵၼ်ဝၼ်းလီ တႃႇတေတႄႇၸႃႉပထမ ၼႂ်းလွင်ႈၸိူင်ႉၼင်ႇၼၼ်။ ယဝ်ႉၵေႃႈ ပဵၼ်ဝၼ်းလီ ဢၼ်တႃႇႁဝ်းတေႁဵတ်းၵၢၼ်ၵႃႉၵၢၼ်ၶၢႆ ၼႂ်းၵၢၼ်တႄႇၸႃႉႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ ပဵၼ်ဝၼ်းလီဝၼ်းၼိုင်ႈ။ ယဝ်ႉၵေႃႈ ယင်းပွင်ႇဝႃႈ ၼႂ်းၵၢၼ်ဢွၵ်ႇတႃႈဢွၵ်ႇတၢင်း လႄႇႁႃငိုၼ်းႁႃၶမ်း ဢွၵ်ႇၵႃႉဢွၵ်ႇၶၢႆ ၸွမ်းၼႆႉၵေႃႈ ပဵၼ်ဝၼ်းလီတႃႇဝၼ်းၼိုင်ႈ။ ယင်းပွင်ႇဝႃႈ မိူဝ်ႈၽုၵ်ႈၼႆႉၵေႃႈ ပိူဝ်ႈမၼ်းပဵၼ်ဝၼ်းလီ မဵဝ်းႁႃသုၼ်ႇႁႃမၢၼ် ႁႃၸူၵ်ႈႁႃလၢပ်ႈ ၵွပ်ႈၼၼ်လႄႈ မိူဝ်ႈၽုၵ်ႈၼႆႉ သိုဝ်ႉႁေႃသိုဝ်ႉႁိူၼ်း ဢၼ်ပဵၼ်ႁိူၼ်းၵဝ်ႇၵေႃႈလီ ႁိူၼ်းမႂ်ႇၵေႃႈလီၶႃႈၼေႃႈ။ ပေႃးၼၼ် မိူဝ်ႈၽုၵ်ႈၼႆႉ သိုဝ်ႉႁေႃသိုဝ်ႉႁိူၼ်း ပေႃးတၢင်းထႆးၵေႃႈ တေမီးဝႃႈ သိုဝ်ႉၶွၼ်ႇတူဝ်ႇ ဢႃႇႁႃႉ ၸွမ်းၼႆႉ သိုဝ်ႉတီႈယူႇတီႈၵိၼ်ႁဝ်းၸွမ်းၼႆႉ ၼႃႇ သိုဝ်ႉၼင်လိၼ်ၸွမ်းၼႆႉ ၵေႃႈပဵၼ်ၵၢၼ်လီၶႃႈ မိူဝ်ႈၽုၵ်ႈ။ ယဝ်ႉၵေႃႈ ယင်းပဵၼ်ဝၼ်းၼိုင်ႈၶႃႈ။ ၵူၺ်းၵႃႈ ပေႃးတႆးႁဝ်းတႄႉ တေဢမ်ႇမီးၶႃႈ တႅင်ႇငၢၼ်းၼႂ်းဝႃႇတႄႉ။ ၵူၺ်းၵႃႈ ပေႃးၸႃႉဢၼ်ပိူၼ်ႈႁွင်ႉဝႃႈ ပိူၼ်ႈ သႃႇသၼႃႇတၢင်ႇမဵဝ်းၼႃႇ။ သႃႇသၼႃႇတၢင်ႇမဵဝ်းၶႃႈ ၵေႃႈတေမီး။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီၶႃႈ ၼႂ်းၵၢၼ်တီႈတေတႅင်ႇငၢၼ်း တေၵိၼ်ၶႅၵ်ႇ တေမၼ်ႈၵၼ်ၼႃႇႁႃႉ တေမၼ်ႈၵၼ် တေမၢႆၵၼ် ၸွမ်းၼႆႉၼႃႇ ဢမ်ႇၸႂ်ႈမႆၵၼ်ၼႃႇ မၼ်ႈမၢႆၵၼ် ၸွမ်းၼႆႉၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်း မိူဝ်ႈၽုၵ်ႈၼႆႉ သွၼ်ဝႃႈ ပဵၼ်ဝၼ်းလီ မီးမင်ႇၵလႃႇ ဢၼ်တဵမ်တဵမ်ထူၼ်ႈထူၼ်ႈ ဝႃႈၼႂ်းၵၢၼ်တီႈတေၸူဝ်း ဢၼ်မုၵ်ႉၸုမ်းႁဝ်း မူႇၸုမ်းႁဝ်း ၵူၼ်းႁူႉၸၵ်းႁဝ်း ၼႃႇႁႃႉ ဢဝ်မႃး ၸူဝ်းၵၼ်မႃးႁဵတ်းပၢင်ၵုမ် ၸူဝ်းၵၼ်မႃးႁဵတ်းသၼ်ယႃး ပိူၼ်ႈႁွင်ႉဝႃႈ မၵ်းမၼ်ႈ ၼႃႇ လူင်းလိၵ်ႈၶေႃႈမၢႆ ၼႂ်းၵၢၼ်ႁဵတ်းထုရၵိတ်ႉ ၵၢၼ်ၵႃႉၶၢႆ ပၢႆးမၢၵ်ႈမီးၶိုၼ်ႈယႂ်ႇ ၸွမ်းၼႆႉၵေႃႈ ပဵၼ်ဝၼ်းလီဝၼ်းၼိုင်ႈ။ ယဝ်ႉၵေႃႈ ပဵၼ်ဝၼ်းတီႈႁဝ်း မၼ်းပဵၼ်ဝၼ်း မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵဵပ်းငိုၼ်းၶႃႈ။ သင်ဝႃႈ ၽႂ်တီႈယူႇမႃး ပီယၢဝ်းၶၢဝ်းႁိုင် ၵဵပ်းငိုၼ်းၵဵပ်းၶမ်းၵေႃႈ ဢမ်ႇယူႇ၊ ႁႃငိုၼ်းႁႃၶမ်းလႆႈၵူၺ်း မၼ်းဢမ်ႇလိူဝ် ဢဝ်ၵဵပ်းဝႆႉ။ မိူဝ်ႈၽုၵ်ႈ ပဵၼ်ဝၼ်းလီတႃႇဝၼ်းၼိုင်ႈၶႃႈ ၼႂ်းၵၢၼ်တီႈတေ ပႅင်ႇဢဝ်ငိုၼ်းႁဝ်းပုၼ်ႈၼိုင်ႈ ဢွၼ်ႇဢိတ်းၼိုင်ႈ ဢၼ်ႁဝ်းၸႅၵ်ႇၽႄဢွၵ်ႇမႃးလႆႈၼၼ်ႉ ယဝ်ႉၵေႃႈ ဢဝ်တွတ်ႇသႂ်ႇၼႂ်းဢုမ်ငိုၼ်းႁဝ်း တွတ်ႇသႂ်ႇၼႂ်းတူႈသဵပ်ႉႁဝ်း တွတ်ႇသႂ်ႇၼႂ်းဢွမ်သိၼ်ႁဝ်း ၵဵပ်းဝႆႉ။ ငိုၼ်းၵွၼ်ႈၼၼ်ႉၼၼ်ႉ တေႁဵတ်းႁႂ်ႈမၼ်းပဵၼ်ၸိူဝ်ႉပဵၼ်ၽၼ်း တေႁဵတ်းႁႂ်ႈငိုၼ်းၼႆႉ ပေႃႇၶိုၼ်ႈ ဢွၵ်ႇမွၵ်ႇဢွၵ်ႇမၢၵ်ႇမႃး တေႁဵတ်းႁႂ်ႈငိုၼ်းႁဝ်းၼႆႉ တိူဝ်းတွၼ်းၶိုၼ်ႈမႃး။ ဢဝ်ၼႆႉၵႂႃႇၼႃႈ သင်ဝႃႈလႆႈႁဵတ်းၸိူင်ႉၼႆ ငိုၼ်းၶမ်းၼႆႉ တေမီးၵဵပ်းၼမ်လိူဝ်သေၸၢႆႇ။ ၵွပ်ႈၼၼ် သင်ၽႂ်ၵဵပ်းငိုၼ်းၶမ်းဢမ်ႇယူႇ ႁႃငိုၼ်းမႃးတင်းႁိုင် ငိုၼ်းၶမ်းၵေႃႈ ဢမ်ႇမီးဝႆႉ ဢမ်ႇလိူဝ်ဝႆႉ။ ၸွမ်းၼၼ်ႉ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ။ လုၵ်ႉၸဝ်ႉမႃး ၸႅၵ်ႇၽႄငိုၼ်း ဢၼ်ႁဝ်းတေဢွၵ်ႇၵႂႃႇသိုဝ်ႉ ဢႃႇႁႃႇရတၢင်းၵိၼ် ဢွၵ်ႇၵႂႃႇၸႂ်ႉၵႂႃႇၸၢႆႇၼၼ်ႉ ဝႅင်ႇႁေပွတ်းၼိုင်ႈ ယဝ်ႉၵေႃႈ ဢဝ်ၵဵပ်းဝႆႉၶႃႈလႄႈ။ ငိုၼ်းဢၼ်ၼၼ်ႉၼႆႉ ဢဝ်ပဵၼ်ငိုၼ်းၽၼ်ထူင်ၶႃႈလႄႈ တေလီၶႃႈ။ ငိုၼ်းဝႂ်ၵေႃႈယဝ်ႉ ငိုၼ်းလဵၼ်ၵေႃႈယဝ်ႉၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ ဢၼ်သင်ၸၢႆႇငိုၼ်းလႆႈၼႆႉ တေၶႅမ်ႉၶႃႈ။ ၵူၺ်းၵႃႈ ဢၼ်ၸၢႆႇတႄႉ တေဢမ်ႇပဵၼ်ၵႃႈလႂ်ၶႃႈၼေႃႈ။ ၵွပ်ႈၼၼ်ၼႆႉ ႁႂ်ႈၵဵပ်းဢွၼ်တၢင်းႁေ တေၸၢႆႇၶႃႈၼႃႇ။ ငိုၼ်းဢၼ်ၵဵပ်းၼၼ်ႉ ယႃႇပေဢဝ်ဢွၵ်ႇၵႂႃႇၸၢႆႇၶႃႈ။ ႁႂ်ႈမၼ်းပဵၼ်ငိုၼ်းဢၼ်ၽင်ဝႆႉ လိုမ်းဝႆႉ ၵဵပ်းဝႆႉ တေလီၶႃႈ။ တေၵဵပ်းငိုၼ်းယူႇမႃးၶႃႈ။ ယဝ်ႉၵေႃႈ ပဵၼ်ဝၼ်းလီၶႃႈ ၼႂ်းၵၢၼ်တီႈတေယွၼ်းလုၵ်ႈယွၼ်းတဝ်ႈ ၸႃႉဢၼ်ပဵၼ် ၽူဝ်မႂ်ႇမေးမႂ်ႇ သၢဝ်မႂ်ႇမၢဝ်ႇမႂ်ႇ ၽူဝ်ၵဝ်ႇမေးၵဝ်ႇ ဢဝ်ၵၼ်မႃးႁိုင်ယဝ်ႉ ၶႂ်ႈမီးလုၵ်ႈၵူၺ်းဢမ်ႇမီး။ ၸွမ်းၼႆႉ ပဵၼ်ဝၼ်းလီၶႃႈ။ မိူဝ်ႈၽုၵ်ႈၼႆႉ တႃႇတီႈႁဝ်းတေၵႂႃႇ တီႈဢၼ်ႁဝ်းယုမ်ႇယမ်ၼပ်ႉထိုဝ် ဢမ်ႇဝႃႈတေပဵၼ် ထၢတ်ႈထမ်း တီႈထွတ်ႈတီႈမျၢတ်ႈ ဢမ်ႇၼၼ်ၵေႃႈ ၽူႈလႂ်သေဢမ်ႇဝႃႈ ဢၼ်ႁဝ်းသတ်ႉထႃႇ ယုမ်ႇယမ်ၼပ်ႉထိုဝ်ၼၼ်ႉ ၵႂႃႇဝႆႈၵႂႃႇသႃၶဝ်ၸဝ်ႈ ၵႂႃႇသူးတွင်းပထၼႃႇဢဝ် ယွၼ်းဢဝ် ၵေႃႈတေမီးတူၼ်ထွတ်ႈတူၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၽူႈဝိသဵတ်ႇ ၽူႈဢၼ်တိုၵ်ႉတေမႃးတႄႇတင်ႈသၢင်ႈပႃႇရမီႇ ၼႂ်းၵမ်ႇၽႃႇႁဝ်း ၼေႃႇဢလွင်းၶဝ်ၸဝ်ႈ ၵေႃႈၸၢင်ႈမႃးတႄႇ ပႃးသၼ်ႇထေႇ ၼႂ်းတွင်ႉၼႂ်းပုမ်ႁဝ်း ၸၢင်ႈလႆႈလုၵ်ႈလီ လုၵ်ႈလၵ်း လုၵ်ႈလႅတ်း လုၵ်ႈသႅဝ်း လုၵ်ႈဝႃႈငၢႆႈထွမ်ႇၵႂၢမ်း လုၵ်ႈဢၼ်ႁူႉၵုင်ႇမုၼ်ပေႃႈမႄႈ ထွမ်ႇၵႂၢမ်းပေႃႈမႄႈ ၸွမ်းၼၼ်ႉၶႃႈဢေႃႈ။ ယဝ်ႉၵေႃႈ ယင်းပဵၼ်ဝၼ်းလီ တႃႇတီႈႁဝ်းတေၶဝ်ႈႁပ်ႉတမ်ႇၼႅင်ႇ။ ၶဝ်ႈႁပ်ႉတမ်ႇၼႅင်ႇ ဢၼ်ဝႃႈၼႆႉ မိူၼ်ၼင်ႇပိူၼ်ႈတေမွပ်ႈပၼ်ပွႆႉႁဝ်း ပၼ်သူးႁဝ်း ပၼ်ရၢင်းဝၼ်းႁဝ်း ၶိုၼ်ႈၸၼ်ႉၶိုၼ်ႈယႃႇထူး ၼႃႇႁႃႉ ၶိုၼ်ႈၸၼ်ႉၶိုၼ်ႈယႃႇထူး ၸွမ်းၼႆႉ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ တႃႇတီႈတေၶဝ်ႈႁပ်ႉ။ ယဝ်ႉၵေႃႈ ပဵၼ်ဝၼ်းလီ တႃႇတီႈႁဝ်းတေ ၼႃႇႁႃႉ ဝၢင်းတဵင်းမႂ်ႇ ပိၼ်ႇၽႃႈၵွပ်ႇ ပိၼ်ႇၽႃႈႁူမ်ႇၶူဝ်းၼွၼ်းႁဝ်း ႁႂ်ႈမၼ်းပဵၼ်ဢၼ်မႂ်ႇမႂ်ႇ ၼႃႇႁႃႉ။ သၵ်ႉၽႃႈႁူမ်ႇၶူဝ်းၼွၼ်းဢၼ်ၵဝ်ႇ ဢဝ်ဢၼ်မႂ်ႇမႃးသႂ်ႇ ၼႃႇႁႃႉ။ ပွင်ႇဝႃႈ လႅၵ်ႈလၢႆႈဢၼ်လီဢွၵ်ႇၵႂႃႇ ဢၼ်လီၼႆႉႁႂ်ႈ ပဵၼ်ၽွၼ်းမင်ႇၵလႃႇၼႆႉ ႁႂ်ႈမီးၶဝ်ႈမႃး ၼႂ်းႁေႃၼႂ်းႁိူၼ်း ၼႂ်းၽဝၸၢတ်ႈပၢၼ်ႁဝ်းၼႆႉ မီးဝႆႉဝႃႈ ၸိူင်ႉၼၼ်ၼႃႇ ၼႂ်းၵျၢမ်းႁေႃး။ ယင်းပဵၼ်ၵႃႈလႆႈထႅင်ႈဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းတီႈ မႄးႁေႃမႄးႁိူၼ်း မႄးၶဝ်ႈမႄးၶွင် မႄးၶူဝ်း ဢၼ်တီႈမၼ်းယွၵ်း မႄးၵုပ်း မၼ်းလႅဝ် မႄးပိၼ်ႇမႄးႁေ ၵေႃႈမၼ်းလီမႃး။ ၵေႃႈပဵၼ်ဝၼ်းလီ ယဝ်ႉပဵၼ်ဝၼ်းလီထႅင်ႈ တႃႇတီႈတေပူၵ်းတင်ႈသဝ် ပူၵ်းတင်ႈသဝ်ၼၼ်ႉၼႆႉ ပူၵ်းတင်ႈသဝ်ႁေႃ သဝ်ႁိူၼ်း သဝ်ထဵင် သဝ်ၼႃး သဝ်ၵေႃႈလီၶႃႈ သဝ်သႅင်ႇၵႃႉသႅင်ႇၶၢႆ ဢၼ်ပဵၼ်သဝ်တင်းသဵင်ႈ ယဝ်ႉၵေႃႈပဵၼ်ဝၼ်းလီ ၼႂ်းၵၢၼ်တီႈတေ ၶုတ်းလိၼ် ပိုတ်ႇၼႃႈလိၼ် ၼႃႇႁႃႉ ဝႃႈတေပဵၼ် ၽင်သူပ်း ၽင်သူပ်း ဢၼ်ပိူၼ်ႈဝႃႈၼႆႉ တႆးႁဝ်းတႄႉ တေဢမ်ႇမီး။ ၵူၺ်းၵႃႈ ပီႈၼွင်ႉၸဝ်ႈတၢင်ႇၶိူဝ်း တၢင်ႇၽႃႇသႃႇ တၢင်ႇသႃႇသၼႃႇ ၶဝ်ၸဝ်ႈၵေႃႈတေမီး။ ၵွပ်ႈၼၼ်ၼႆႉ ၼႂ်းၵၢၼ်တီႈႁဝ်းတေၽင်သူပ်း ၽင်ႁူၵ်ႈ ၽင်ႁႄႇ ၵေႃႈပဵၼ်ဝၼ်းလီဝၼ်းၼိုင်ႈ တီႈႁဝ်းတေတႄႇၸႃႉပထမ ႁဵတ်းၵႂႃႇၶႃႈ။ ဢဝ်ႁူဝ်ၶေႃႈထတ်းၵႂႃႇၶႃႈ။ မႂ်ႇသုင်ၶႃႈ။ မီးၸိူင်ႉၼႆ ဢၼ်လွင်ႈဢၼ်တေႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢဝ်ၶႃႈ ၶေႃႈထီႉ 9 ၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ မိူဝ်ႈၽုၵ်ႈၼၼ်ႉ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးယူႇသွင်လွင်ႈ ၼႃႇႁႃႉ။ လွင်ႈထီႉၼိုင်ႈၵေႃႈ လွင်ႈၵၢၼ် ၵႂႃႇ ၶိုၼ်ႈလုမ်းၶိုၼ်ႈသၢၼ် ပိူၼ်ႈႁွင်ႉဝႃႈ ၵၢၼ်ၾွင်ႉလွင်ႉ။ ဢေႃႈ ၵႂႃႇ တႆးႁဝ်းၼႆႉ လုမ်းတြႃး လုမ်းဢမုတြႃးၼႆႉၶႃႈ။ ၸိူင်ႉၼၼ်ၶႃႈ။ မိူဝ်ႈၽုၵ်ႈၼႆႉ ဢမ်ႇလီၵႂႃႇလုမ်းတြႃး ဢမ်ႇလီပိုတ်ႇႁူဝ်ၶေႃႈဢမု ဢမ်ႇလီပိုတ်ႇဢမု။ ပေႃးႁဝ်းပဵၼ်ၵေႃႉပထမ ဢွၼ်ႁူဝ်ပိုတ်ႇဢမုၼႆႉ ဢမုၼၼ်ႉ ႁဝ်းတေၸၢင်ႈသုမ်း ၸၢင်ႈၵၢၼ်ႉ ၼႃႇႁႃႉ။ ၵွပ်ႈၼၼ်ၼႆႉ ဢမ်ႇလီၶႃႈ။ ၼႆႉၶေႃႈထူၼ်ႈၼိုင်ႈ။ ၶေႃႈထူၼ်ႈသွင် ဢၼ်ဝႃႈၼႆႉ ဢမ်ႇလီႁဵတ်းႁူင်းၾႆးၶႃႈ။ ႁူင်းၾႆးဢၼ်ဝႃႈၼႆႉ ပဵၼ်ႁူင်းႁဵတ်းၶဝ်ႈႁဵတ်းၽၵ်း ပေႃးထႆးပိူၼ်ႈႁွင်ႉႁွင်ႈၶူဝ်း ဢမ်ႇၼၼ်ၵေႃႈ ႁွင်ႈဢႃႇႁၢၼ် ဢမ်ႇလီႁဵတ်းတဝ်ၾႆး မုၵ်ႉၽိုၼ်း မုၵ်ႉၾႆး သွင်ႇၾႆး သွင်ႇၾႆး ဢမ်ႇလီႁဵတ်းသွင်ႇၾႆးၶႃႈ မိူဝ်ႈၽုၵ်ႈၼႆႉ ၼႃႇႁႃႉ။ ဢၼ်မီးသွင်ၶေႃႈၼႆႉၶႃႈ ဢၼ်ဢမ်ႇလီႁဵတ်းၼႂ်းဝၼ်းၽုၵ်ႈၼၼ်ႉၶႃႈ ၶူးမိူင်းလီႁဝ်းၶဝ် ၼႃႇႁႃႉ။ ပေႃးသင်ႁဝ်းႁဵတ်းၵၢၼ်ၼႆၸိုင် ၵေႃႈတေပဵၼ် ပေႃးပဵၼ်မင်ႇၵလႃႇၼႃႇႁႃႉ။ ပေႃးပဵၼ်လႆႈၵေႃႈ ယင်ႉဝႆႉတႃႇဝၼ်းၼိုင်ႈၼႃႇႁႃႉ။ ႁူဝ်ၶေႃႈထတ်းၵႂႃႇၶႃႈ။ ဢဝ်ၶႃႈ ဢဝ်ၶႃႈ။ ၶေႃႈထီႉ 10 ၶႃႈ။ မိူဝ်ႈၽုၵ်ႈၼႆႉ ပုၼ်ႈတႃႇၼၢင်းယိင်းၶဝ် ဢၼ်ပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇဝႆႉသတိၼၼ်ႉ မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈဢၼ်ပဵၼ်မႄႈမၢၼ်းၶဝ် လူဝ်ႇလႆႈဝႆႉသတိၼႆႉ တမ်ၼမ်ႉၽိၵ်ႉ ဢေႃႈ တမ်ၶူၵ်ႉ တမ်ၶူၵ်ႉ ၵူၵ်ႉ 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 ၸွမ်းၼႆၼႆႉ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈ ပုၼ်ႈတႃႇမႄႈယိင်းဢၼ် ၼၢင်းယိင်း မႄႈယႃႈၼၢင်းယိင်းဢၼ်ၸပ်းတွင်ႉပႃးမၢၼ်း ပႃးသၼ်ႇထေႇၸဝ်ႈၼၼ်ႉ ဢမ်ႇလီတမ်ၶူၵ်ႉၶႃႈ။ ၶူၵ်ႉမႆႉၵေႃႈယဝ်ႉ ၶူၵ်ႉႁိၼ်ၵေႃႈယဝ်ႉၶႃႈၼႃႇ ဢမ်ႇလီတမ်ၶႃႈ မိူဝ်ႈၽုၵ်ႈၼႆႉ ၼႃႇႁႃႉ။ တီႈႁိုဝ်ၽႂ်တမ်ၵေႃႈတမ် ၵူၺ်းၵႃႈႁဝ်းဢၼ်ပႃးတွင်ႉပႃးမၢၼ်းၼၼ်ႉ ပႃးသႆႈပႃးပုမ်ၼၼ်ႉ ႁဝ်းတေဢမ်ႇတမ်။ ယဝ်ႉၵေႃႈ ယင်းပဵၼ်ဝၼ်းဢၼ်တီႈဢမ်ႇလီၶဝ်ႈၶဝ်ႈဢွၵ်ႇဢွၵ်ႇ ၽၵ်းတူၼႅၼ်ႈ လူဝ်ႇယူႇၼိမ်ၼိမ် ၼႃႇႁႃႉ။ ယဝ်ႉၵေႃႈ ဢၼ်ဢမ်ႇလီထႅင်ႈၶေႃႈၼႆႉ ဢမ်ႇလီ ပေႃးထႆးၼႆႉ တေႁွင်ႉဝႃႈ ၶိူင်ႈမူဝ်ႇ၊ ပေႃးထႆးၵေႃႈ တေႁွင်ႉဝႃႈ ၶိူင်ႈပၼ်ႇ၊ ဢၼ်ပိူၼ်ႈပၼ်ႇမၢၵ်ႇမႆႉ လုၵ်ႈတွၵ်ႇမၢၵ်ႇမွၵ်ႇ လုၵ်ႈမၼ်းၼႆႉ ဢၼ်ပၼ်ႇ ၽလႄႈ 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 မႃးၵိၼ်ၼမ်ႉၼႆႉၶႃႈၼႃႇ။ ၵွပ်ႈၼၼ်ၼႆႉ မႄႈမၢၼ်းၶဝ် ဢမ်ႇလီၸႂ်ႉၶႃႈ ၶိူင်ႈၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႃႇႁႃႉ။ ၶႂ်ႈၵိၼ်ၵေႃႈ ႁႂ်ႈလုၵ်ႈလၢၼ်ႁဝ်းႁဵတ်းပၼ်လႄႈ ႁႂ်ႈၸဝ်ႈၽူဝ်ႁဵတ်းပၼ်လႄႈ ၼႃႇ။ ၵွပ်ႈၼၼ် ဢၼ်မႄႈမၢၼ်းဢမ်ႇလီႁဵတ်းတႄႉ မီးသၢမ်မဵဝ်းၸိူင်ႉၼၼ်ၶႃႈ။ ဢၼ်ဝႃႈတေပဵၼ်တမ်ၶူၵ်ႉၵေႃႈလီ ၵႆႉၶဝ်ႈၵႆႉဢွၵ်ႇ ၽၵ်းတူၵေႃႈလီ ပၼ်ႇၶိူင်ႈမူဝ်ႇၸိူင်ႉၼၼ်ၵေႃႈလီၼႆႉ ဢၼ်ၼႆႉၼႆႉ ပဵၼ်ၵၢၼ်ဢၼ်ဢမ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ၶူးမိူင်းလီႁဝ်းၶဝ်ၶႃႈ။ ဢေႃႈၶႃႈ ၵေႃႈ ၵႂၢမ်းထၢမ်ၵေႃႈ ယဝ်ႉၵႂႃႇၶႃႈ။ ၵမ်းၼႆႉ ပေႃးၽိတ်ႈပၢင်းၸိုဝ်ႈသဵဝ်ႇ ပၼ်တၢင်းႁူႉၼမ်တၢင်းၵႂၢင်ႈၶႃႈ။ ယဝ်ႉၵေႃႈ ပေႃးမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း ပိူဝ်းထူဝ်းရသပ်းၼေႃႈ ထၢမ်တူၺ်းၼမ်ႇပၢတ်ႈၽူင်း မၢႆၽူင်းၼႆၵေႃႈ တႅမ်ႈၶဝ်ႈမႃးၶႃႈၼေႃႈ။ ယဝ်ႉၵေႃႈ ၶႂ်ႈထၢမ်ဝႃႈ ၶႃႈၵိူတ်ႇပီၼႆႉ ၶႃႈပဵၼ်ပီသင်ၶႃႈ ၸိၼ်းသေ ၶႃႈၵိူတ်ႇပီၼႆႉ ယဝ်ႉၵေႃႈ ပဵၼ်ထၢတ်ႈဢီႈသင်ၶႃႈ၊ ႁဝ်းၶႂ်ႈႁူႉထၢတ်ႈသင် ႁဝ်းၶႂ်ႈႁူႉဝႃႈ ၵိူတ်ႇပီသင်ၼႆၼေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ တႅမ်ႈၶဝ်ႈမႃးၶႃႈ။ ပေႃးႁဝ်းၵိူတ်ႇ 1300 ၵႃႈႁိုဝ်ၼႃႇ ပီမိူင်းတႆးၵေႃႈလႆႈ ပီထႆးၵေႃႈလႆႈ ပီဢင်းၵိတ်ႉၵေႃႈလႆႈၶႃႈၼေႃႈ။ ႁဝ်းၶႃႈၶႂ်ႈႁူႉဝႃႈ ၵိူတ်ႇပီသင်ၶႃႈ ပဵၼ်ထၢတ်ႈသင်ၶႃႈ ၸိူင်ႉၼႆၶႃႈၼေႃႈ။ ထၢမ်ၶဝ်ႈမႃးလႆႈၶႃႈ။ ၵမ်းၼႆႉ ႁဝ်းၶႃႈတေႁႂ်ႈၸိၼ်းသေႁဝ်းတွပ်ႇပၼ် တူၺ်းမၢႆၽူင်းၵေႃႈလႆႈ တူၺ်းပီၵိူတ်ႇဝၼ်းၵိူတ်ႇ ၶႂ်ႈႁူႉဝႃႈၵိူတ်ႇပီသင်ၼႆၵေႃႈလႆႈၶႃႈၼေႃႈ။ ၶႃႈ ယိၼ်းလီၶႃႈ ထၢမ်ၶဝ်ႈမႃးၶႃႈ။ ဢွၼ်တၢင်းတီႈပေႃႈမႄႈပီႈၼွင်ႉၶဝ် ယင်းပႆႇမီးၶေႃႈၵႂၢမ်းထၢမ် ဢၼ် ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ဢူၺ်းၵေႃႉလီႁဝ်းၶဝ် ၸွႆႈၵူတ်းလၢႆႉ ၵူတ်းသျႄးပၼ်ဢိတ်းၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ်ဢိတ်းၶႃႈ။ ပေႃးၵူတ်းလၢႆႉ ၵူတ်းသျႄးႁႂ်ႈဢိတ်းၼႆၼႆႉ မိူၼ်ၵၼ်တင်းၵၢၼ်တၢင်ႇၵုင်ႇသယႃႇ ၼႃႇႁႃႉ၊ မိူၼ်ၵၼ်တင်းပၼ်ႁႅင်းၸႂ် သိၼ်သႄ ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတႆးႁဝ်းၶဝ် ၼႃႇႁႃႉ၊ ႁႂ်ႈပေႃးမီးႁႅင်းၸႂ် တႃႇတီႈတေသိုပ်ႇႁဵတ်းလၢႆးၵၢၼ်သိၼ်သႄၼႆႉ တေႃႇၵႂႃႇထႅင်ႈ ဢဝ်တၢင်းႁူႉ မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ် ၵူႈဝၼ်းဝၼ်း ၸိူင်ႉၼႆၵႂႃႇ ၼႃႇႁႃႉ။ မၼ်းပဵၼ်ၵၢၼ်လီမဵဝ်းၼိုင်ႈ။ ႁဝ်းသိၼ်သႄၵေႃႈ ၵႂႃႇၵဵပ်းႁွမ်ဢဝ်ၼမ်ႉႁူႉ မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ် ယဝ်ႉၵေႃႈ ႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် ၸွႆႈပၼ်ႁႅင်းၸႂ်သိၼ်သႄ လူၺ်ႈၵၢၼ်ၵူတ်းလၢႆႉ ယဝ်ႉၵေႃႈ ၵူတ်းသျႄးပၼ်ဢိတ်းၼိုင်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းဢမ်ႇထၢမ်လူင် ႁဝ်းဢမ်ႇၵူတ်းလၢႆႉၵေႃႈလႆႈ ႁဝ်းဢမ်ႇၵူတ်းသျႄးၵေႃႈလႆႈယူႇ။ ဢမ်ႇၸႂ်ႈၸိူင်ႉၼၼ်ၶႃႈ။ မၼ်းပဵၼ်ၵၢၼ်ပၼ်ႁႅင်းၸႂ် ႁႂ်ႈသိၼ်သႄႁဝ်း မီးႁႅင်းၸႂ် မီးထၢတ်ႈၸႂ်ႁႅင်း။ ၵွပ်ႈပိူဝ်ႈဝႃႈ သိၼ်သႄၼႆႉ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉတႆးႁေ သမ်ႉႁၼ်ပိူၼ်ႈ ဢၼ်ပဵၼ်ၸၢဝ်းတၢင်ႇၶိူဝ်းတၢင်ႇၽႃႇသႃႇ ၶိုၼ်ႈယႂ်ႇမႂ်ႇသုင်ၼႆႉ တူဝ်ႁဝ်းသိၼ်သႄၵေႃႈ ၶွႆပိူၼ်ႈၼႃႇၶႃႈ ၶွႆပိူၼ်ႈၼႃႇ ၼႆလႄႈ ၶုၵ်းၸႂ်လႆႈ ၶႆႈၸႂ်ထိုင် မီးၼမ်ႉႁူႉဢိတ်းၵေႃႈ ၶႂ်ႈလၢတ်ႈဢိတ်း မီးၼမ်ႉႁူႉၼမ်ၵေႃႈ ၶႂ်ႈလၢတ်ႈၼမ်။ ဢၼ်ၽူႈမီးၼမ်ႉႁူႉၼမ်ၶဝ်တႄႉ တေဢမ်ႇမႃးလၢတ်ႈသေတႃႉၵေႃႈ ဢၼ်ႁဝ်းတႄႉ မီးၼမ်ႉႁူႉၵႄႇၵေႃႈ သမ်ႉၶႂ်ႈလၢတ်ႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉတႆးႁဝ်းၶဝ် ၸၢဝ်းၶိူဝ်းတႆးႁဝ်းၶဝ် ၼင်ႇၵၼ်ၼႆႉ ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇဢၼ်ပဵၼ်ၸၢဝ်းတၢင်ႇၶိူဝ်းတၢင်ႇၽႃႇသႃႇၼၼ်ႉ ၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉၼႆႉ ပဵၼ်ၼမ်ႉၸႂ်တီႈႁဝ်းသိၼ်သႄ ဢၼ်ပဵၼ်သုၼ်ႇၼိုင်ႈၶွင်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉတႆးႁဝ်းၶဝ် ႁၵ်ႉၶိူဝ်းတႆး ႁဝ်းႁၵ်ႉၸိူင်ႉၼၼ် ၼင်ႇၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႆႉ ဢၼ်သိၼ်သႄၶႂ်ႈမႃးလၢတ်ႈထိုင်တႄႉ မိူဝ်ႈပေႃႈမႄႈပီႈၼွင်ႉပႆႇထၢမ်ၼႆႉၶႃႈၼႃႇ သိၼ်သႄၶႂ်ႈမႃးလၢတ်ႈထိုင်တႄႉ မၢင်ၵေႃႉၵေႃႈ ၶႂ်ႈထၢမ်ၶဝ်ႈမႃးဝႃႈ သိၼ်သႄဢိူၺ်း မိူဝ်ႈလႂ်ၶႃႈလႃႇ ဢၼ်ႁဝ်းထုၵ်ႇလီ တေလႆႈတူၺ်း ပေႇတၢင်ႇၵလႃး ၸွမ်းသိၼ်သႄၼႆႉ။ သိၼ်သႄၵေႃႈလႆႈလၢတ်ႈဝႃႈ မီးၸိူင်ႉၼင်ႇၼႆၶႃႈ။ သင်ဝႃႈမီးမိူၼ်ၼင်ႇဢၼ်သိၼ်သႄတိုၵ်ႉတေလၢတ်ႈသိုပ်ႇၵႂႃႇၼႆႉ ၶေႃႈလႂ်ၶေႃႈၼိုင်ႈ သွၼ်ႇဝႃႈလူဝ်ႇလႆႈ မႃးၸူးသိၼ်သႄတူၺ်းပေႇတၢင်ႇၵလႃးႁႃႈထၢတ်ႈယဝ်ႉၶႃႈ။ ပိူဝ်ႈတီႈတေႁဵတ်းႁႂ်ႈ ဝၼ်းပၢႆးၼႃႈႁဝ်းၼၼ်ႉ တေဢမ်ႇထူပ်းလွင်ႈဢၼ်မိူၼ်သိၼ်သႄလၢတ်ႈၼႆႉ ယဝ်ႉၵေႃႈႁႂ်ႈမၼ်းပဵၼ်မင်ႇၵလႃႇၽွၼ်းလီ တႃႇတူဝ်ၶိင်းႁဝ်း ၵူႈၵေႃႉၵေႃႉ။ ၽူႈလႂ်သေဢမ်ႇဝႃႈ ဢဝ်လုၵ်ႉတင်ႈတႄႇ ၵိူတ်ႇတႄႇမႃး ႁၼ်ၼႃႈၽႃႉမိူင်းၵူၼ်းမႃး တေႃႇထိုင်တေႃႈလဵဝ်ၼႆႉ ယဝ်ႉၵေႃႈမီးပၼ်ႁႃၵဝ်ႇၵဝ်ႇ မိူၼ်ၵဝ်ႇ ပိၼ်ႇမႄး ဝူၼ်ႉၵႄႈ ၵႄႈၶႆ ၵႃႈႁိုဝ်ၵေႃႈဢမ်ႇႁၢႆ။ ဢမ်ႇၼၼ်ၵေႃႈ ပၼ်ႁႃ ၵိူတ်ႇၶိုၼ်ႈယဝ်ႉ ၵိူတ်ႇၶိုၼ်ႈထႅင်ႈ ပေႃႇမႃးယဝ်ႉ မီးမႃးထႅင်ႈ မီးပၼ်ႁႃလၢႆလၢႆၼႆ ဢမ်ႇဝႃႈတေပဵၼ် ႁဝ်းလၢတ်ႈယူႇ ၵူၺ်းၵႃႈ ႁဝ်းဢမ်ႇမေႃလၢတ်ႈလီ၊ ႁဝ်းၶႂ်ႈလၢတ်ႈလီယူႇ ၵူၺ်းၵႃႈ ၼႂ်းယၢမ်းဢၼ်ႁဝ်းလၢတ်ႈၵႂႃႇၼၼ်ႉ ႁဝ်းလၢတ်ႈဢွၵ်ႇၵႂႃႇ ၵႂၢမ်းဢၼ်ဢမ်ႇၸိုဝ်ႈၸႂ်ႈ ၵႂၢမ်းဢၼ်ဢမ်ႇလီ။ ဢမ်ႇၼၼ် ႁဝ်းလႆႈဝူၼ်ႉပိၼ်ႇမႄး တူဝ်ၸႂ်ၸဝ်ႈၵဝ်ႇယဝ်ႉ လႆႈလၢတ်ႈဢွၵ်ႇၵႂႃႇ သေတႃႉၵေႃႈ ၽူႈဢၼ်ယၢမ်ႈထွမ်ႇငိၼ်းႁဝ်းၸွမ်းၼၼ်ႉ ထွမ်ႇၵႂႃႇဢဝ်ၵေႃႈ ၵႂၢမ်းၼႆႉပဵၼ်ၵႂၢမ်းထုၵ်ႇ ၶေႃႈၵႂၢမ်းၵေႃႈပဵၼ်ၶေႃႈၵႂၢမ်းထုၵ်ႇ ၵူၺ်းၵႃႈၽူႈထွမ်ႇငိၼ်းၵႂႃႇသမ်ႉ ထွမ်ႇၵႂႃႇပဵၼ်ဢၼ်ပႅၵ်ႇပိူင်ႈ ၽိတ်းလွၵ်းလၢႆးမၼ်းၵႂႃႇႁေၼႆၵေႃႈ ၸၢင်ႈပဵၼ်မႃး။ ၼႆႉပွင်ႇဝႃႈ လူဝ်ႇလႆႈတူၺ်းပေႇတၢင်ႇ။ ယဝ်ႉမီးထႅင်ႈ ဢမ်ႇဝႃႈတေပဵၼ် ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇပူၼ်ႉၵႂႃႇ ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇပူၼ်ႉတီႈႁေ မၢင်ပွၵ်ႈၵေႃႈ မၢင်ၽဝ်ႇမၢင်လႂ်ၵေႃႈ လိုမ်းႁေ သေၶေႃႈၶေႃႈ သေလွင်ႈလွင်ႈ လႆႈႁဵတ်းၵႂႃႇ။ ယဝ်ႉၼႃႈၵၢၼ်ဢၼ်ၼၼ်ႉ ပၢႆးမၢၵ်ႈမီးလွင်ႈၼၼ်ႉ ယုပ်ႈယွမ်း ၵွပ်ႈပိူဝ်ႈဝႃႈ ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇႁေ ဢမ်ႇထွမ်ႇၽႂ် ဢမ်ႇထွမ်ႇသီႇထွမ်ႇႁႃႈ ဢမ်ႇထွမ်ႇသၢႆႉထွမ်ႇၶႂႃ ႁဵတ်းၵႂႃႇလႄႈ ၽိတ်းၽၢတ်ႇၵႂႃႇၸွမ်းၼၼ်ႉ ဢၼ်ၼႆႉၼႆႉ ပွင်ႇဝႃႈ လူဝ်ႇလႆႈတူၺ်းပႄႇတၢင်ႇဢဝ်ၶႃႈ။ ယဝ်ႉမႃးတူၺ်းထႅင်ႈ ဝႃႈၼႂ်းၵၢၼ်တႅပ်းတတ်းၸႂ် ပွၵ်ႈလႂ်သေဢမ်ႇဝႃႈ ႁဝ်းဝူၼ်ႉ ႁဝ်းတႅပ်းတတ်းၸႂ် ၽိတ်းၽၢတ်ႇ ၼႃႇႁႃႉ ၵႅဝ်ႈသႅင်ပတမျႃး ၶူဝ်းၶွင်လီ ပိူၼ်ႈႁွင်ႉဝႃႈ ဢူဝ်းၵၢတ်ႇ မီးယူႇတၢင်းၼႃႈ ၵူၺ်းတတ်းသိၼ်ၸႂ်ၽိတ်းၽၢတ်ႇ ဢမ်ႇၸၢင်ႈဢဝ်မၼ်း ဢမ်ႇမေႃဢဝ်မၼ်း ဢမ်ႇႁူႉလွင်ႈတၢင်းတိုဝ်ႉတၢင်းတႃႇတေဢဝ်မၼ်း လႄႈ လုတ်ႇမိုဝ်းႁဝ်းၵႂႃႇ ပူၼ်ႉပႅတ်ႈႁဝ်းၵႂႃႇ ဢၼ်ၼႆႉ လူဝ်ႇလႆႈတူၺ်းၶႃႈ လူဝ်ႇလႆႈတူၺ်း ပႄႇတၢင်ႇၵလႁႃႇထၢတ်ႈ။ ယဝ်ႉမီးမႃးထႅင်ႈ လိူင်ႈၸႃႉလိူင်ႈၶီ လွင်ႈၼိုင်ႈပူၼ်ႉၵႂႃႇ မီးလွင်ႈၸႃႉလွင်ႈၶီ လွင်ႈဢၼ်ဢမ်ႇလီ လွင်ႈမႂ်ႇ ၽုတ်းပေႃႇၶိုၼ်ႈမႃးထႅင်ႈ။ ဢၼ်ၼႆႉပွင်ႇဝႃႈ လူဝ်ႇလႆႈတူၺ်းထႅင်ႈၶႃႈ ၼႃႇ တူၺ်းပႄႇတၢင်ႇၵလႁႃႇထၢတ်ႈ။ ၵမ်းၼႆႉ ၸိုဝ်ႈထႅင်ႈၶႃႈလႃႈ။ မၢင်ၵေႃႉၼႃႇ ႁဵတ်းၵေႃႈတိုၼ်း ဢမ်ႇပေႃးၶႅမ်ႉ ဢမ်ႇၶႅမ်ႉလႅပ်ႈ၊ လၢတ်ႈၵေႃႈ ဢမ်ႇၶႅမ်ႉလႅပ်ႈ။ ဢၼ်ပိူၼ်ႈႁွင်ႉဝႃႈ ၼိသႆၸႂ်ၶေႃး ၵၢၼ်ႁဵတ်းၵၢၼ်လၢတ်ႈ ဢိင်ႇတရေႇ ဢမ်ႇလီ ၵူၺ်းသမ်ႉဢမ်ႇႁူႉတူဝ် ၸွမ်းၼႆၶႃႈ။ လူဝ်ႇလႆႈတူၺ်းပႄႇတၢင်ႇဢဝ်ၶႃႈ။ ယဝ်ႉၵေႃႈ မီးငိုၼ်းမႃး မီးၶမ်းမႃး ပွၵ်ႈလႂ် တိုၼ်းတေမီးလွင်ႈႁႂ်ႈၸႂ်ႉႁႂ်ႈၸၢႆႇ ဢွၵ်ႇၵႂႃႇပွၵ်ႈၼၼ်ႉ။ ႁဝ်းမီးငိုၼ်းမီးၶမ်းၶဝ်ႈမႃးပွၵ်ႈလႂ် တိုၼ်းမီးလွင်ႈႁႂ်ႈငိုၼ်းၶမ်းၼႆႉဢွၵ်ႇၵႂႃႇပွၵ်ႈၼၼ်ႉ။ မၼ်းမီးလွင်ႈၸႂ်ႉလွင်ႈၸၢႆႇၶွင်မၼ်း။ မိူဝ်ႈဢမ်ႇမီးငိုၼ်းၶမ်းၶဝ်ႈမႃး လွင်ႈၸႂ်ႉၸၢႆႇၵေႃႈဢမ်ႇမီး။ ပေႃးဝႃႈလွင်ႈငိုၼ်းၶမ်းၽုတ်းပေႃႇမီးမႃး လွင်ႈၸၢႆႇၵေႃႈမီးမႃးပႂ်ႉၵမ်းလဵဝ် ၸိူင်ႉၼႆၼႆႉ လူဝ်ႇလႆႈတူၺ်းၶႃႈ ပႄႇတၢင်ႇ။ ယဝ်ႉၸိုဝ်ႈထႅင်ႈၶႃႈ ဢမ်ႇၼၼ်ၵေႃႈ ၵေႃႉႁၵ်ႉၵၼ် ၸူႉႁၵ်ႉၵၼ် ၽူဝ်ႁၵ်ႉမေးႁၵ်ႉၵၼ် ႁွင်ႉငၢႆႈငၢႆႈဝႃႈ မၢဝ်ႇသၢဝ် ဢမ်ႇၼၼ်ၵေႃႈ ၽူဝ်မေးၵၼ် ၼႃႇႁႃႉ။ ပိူၼ်ႈႁွင်ႉဝႃႈ မၼ်းမီးပၼ်ႁႃယူႇသေႇသေႇ။ ပၼ်ႁႃၸိူင်ႉၽွင်ႈၶႃႈ ပၼ်ႁႃဢၼ်တီႈမၼ်းမီးပေႃႇၶိုၼ်ႈမႃးယဝ်ႉ ၵူၺ်းမၼ်းဢမ်ႇႁၢႆ မၼ်းမီးယဝ်ႉ ယဵၼ်ၵႂႃႇ မီးမႃးထႅင်ႈ၊ မီးယဝ်ႉ ယဵၼ်ၵႂႃႇ မီးမႃးထႅင်ႈ။ ဢၢတ်ႇတေပဵၼ်ပၼ်ႁႃမႂ်ႇ ဢမ်ႇၼၼ်ၵေႃႈ ပၼ်ႁႃၵဝ်ႇႁိုဝ် ၵေႃႈပဵၼ်ၵႂႃႇလႆႈ။ ပၼ်ႁႃမိူၼ်ၼင်ႇဝႃႈ ဢမ်ႇပဵင်းပေႃးၸႂ်တီႈၵၼ်၊ ဢမ်ႇပဵင်းပေႃးၸႂ်ၼိူဝ်ၵၼ်၊ ပဵၼ်ၵေႃႉႁၵ်ႉၵၼ်သေတႃႉ ပဵၼ်ၽူဝ်မေးၵၼ်သေတႃႉ ဢမ်ႇပဵင်းပေႃးၸႂ်ၵၼ် ၼႃႇႁႃႉ။ ဢမ်ႇၼၼ်ၵေႃႈ ဢၼ်ၶဝ်ဝူၼ်ႉလႄႈ ဢၼ်ႁဝ်းဝူၼ်ႉၼႆႉ မၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဢမ်ႇမိူၼ်ၵၼ်လႄႈ ၶတ်းၵၼ်၊ ၵွပ်ႈပိူဝ်ႈၶတ်းၵၼ်လႄႈ ယႃႉတေႃးသၵၼ်၊ ၵွပ်ႈပိူဝ်ႈယႃႉတေႃးသၵၼ်လႄႈ မိူၼ်မႆႉသွင်ပွတ်း မႆႉႁႅင်ႈသွင်ပွတ်းလႄႈ မႃးထူၵၼ်ၼၼ်ႉၼေႃႈ။ ပေႃးမႆႉႁႅင်ႈသွင်ပွတ်း မႃးထူၵၼ်ၵေႃႈ လူဝ်ႇပဵၼ်သင်ၶႃႈ၊ ပဵၼ်ၵၼ်းၼေႃႈၼႃႇ။ ပဵၼ်ၵၼ်းယဝ်ႉၵေႃႈ တေပဵၼ်ၾႆးၶႃႈ။ ၵၼ်းၼၼ်ႉၵေႃႈ မိူၼ်လူမ်းဢွၵ်ႇႁူဢွၵ်ႇတႃၼၼ်ႉ တေႃးသပေႃႇၶႃႈၼႃႇ။ လူဝ်ႇၽိတ်းလူဝ်ႇထဵင်ၵၼ်ၵူၺ်းယဝ်ႉၶႃႈ။ ၵွပ်ႈၼၼ်သမ်ႉ ပဵၼ်ၸိူင်ႉၼင်ႇၼႆယဝ်ႉ၊ ၵေႃႉႁၵ်ႉၵၼ် မၢဝ်ႇသၢဝ် ၽူဝ်မေး ၼႃႇႁႃႉ ၽိတ်းထဵင်ၵၼ် ၽိတ်းၵၼ် ယူႇသေႇသေႇ။ ဢၼ်ၼႆႉပွင်ႇဝႃႈ လူဝ်ႇလႆႈတူၺ်းပႄႇတၢင်ႇၶႃႈ။ ယဝ်ႉမီးမႃးထႅင်ႈ ၼႃႈၵၢၼ်ဢၼ်ႁဝ်းႁဵတ်းၼႆႉ တႄႇၸႃႉႁဵတ်းၼႆႉသမ်ႉလီ၊ လွင်ႈၶီတႄႉ တိုၼ်းဝႃႈမိူၼ်တေဢမ်ႇမီး။ ၵူၺ်းၵႃႈ ယူႇမႃးမိုဝ်ႉၼိုင်ႈဝၼ်းၼိုင်ႈ ၼႃႈၵၢၼ်ၼၼ်ႉ ပၢႆးမၢၵ်ႈမီးဢၼ်ႁဝ်းႁဵတ်းယူႇၼၼ်ႉ မီးပၼ်ႁႃၼမ်၊ ဢမ်ႇၼၼ်ၵေႃႈ ဢၼ်ပဵၼ်ပိူၼ်ႈၼၼ်ႉ မူႇၸုမ်းပိူၼ်ႈႁႃႉ မုၵ်ႉၸုမ်းပိူၼ်ႈႁႃႉ ဢမ်ႇၼၼ်ၵေႃႈ ၵူၼ်းႁဝ်းၼင်ႇၵၼ်ႁိုဝ် ယႃႉၵဝ်းၵၼ် ႁဵတ်းပၼ်ႁႃသႂ်ႇတီႈၵၼ် ၸွမ်းၼႆႉၼႆႉ လူဝ်ႇလႆႈတူၺ်းပေႇတႃႇႁဝ်းၶႃႈ။ ယဝ်ႉၵေႃႈ ယူႇမႃးမိုဝ်ႉၼိုင်ႈဝၼ်းၼိုင်ႈ ဢမ်ႇၼၼ်ပဵၼ်မႃးတဵမ်လဵၵ်းလႅင်ႁိုဝ် ၵေႃႈပဵၼ်ၵႂႃႇလႆႈမိူၼ်ၵၼ်။ ပိူၼ်ႈႁွင်ႉဝႃႈ ပၢႆးယူႇလီယုပ်ႈယွမ်း ၼႃႇႁႃႉ။ မၢင်ပွၵ်ႈၵေႃႈ ပၢႆးယူႇလီယုပ်ႈယွမ်းတႄႉ မၼ်းပေႃးပဵၼ်မႃးတီႈႁဝ်း ဢမ်ႇလူမ်းလႃးတူဝ်ႁဝ်း။ ၵွပ်ႈၼၼ်ၼႆႉ လူမ်းလႃးတူဝ်ၵေႃႈလီ ဢမ်ႇလူမ်းလႃးတူဝ်ၵေႃႈလီ သင်ဝႃႈပၢႆးယူႇလီယုပ်ႈယွမ်းၼႆၸိုင် ယႃၵေႃႈဢမ်ႇႁၢႆဢမ်ႇၶႅၼ်းၸွမ်းၼႆ လွင်းမႃးၸၢမ်းတူၺ်းပေႇတၢင်ႇၶႃႈလႄႈ ၼႃႇႁႃႉ။ ဢမ်ႇၼၼ်ၵေႃႈ မီးၽေးၵိုင်ႉၵၢင်ႉ ဢၼ်ပိူၼ်ႈႁွင်ႉဝႃႈ ၵိူတ်ႇဢုပတ်ႉတိႁဵတ်ႇ ဢမ်ႇဝႃႈတေပဵၼ်လွင်ႈႁၢႆႉ ထိုင်ပေႃးတီႈ ၶႅၼ်ႁွႆႈၶႃႁၵ်း ဢမ်ႇၼၼ်ၵေႃႈ တၢႆၽၢၵ်ႇ ထိုင်ပေႃးသဵင်ႈဢသၢၵ်ႈၸွမ်းၼၼ်ႉ ဢၼ်ၼႆႉၼႆႉ တူၺ်းပေႇတၢင်ႇၶႃႈလႄႈ တေလီမႃးၶႃႈဢေႃႈ။ ယဝ်ႉမီးထႅင်ႈ ႁဝ်းယူႇမႃးတင်းႁိုင်ၵေႃႈ ဢမ်ႇတွၼ်ႉပဵၼ်သင်၊ ၵူၺ်းၵႃႈ ယူႇမႃးမိူဝ်ႈၼိုင်ႈဝၼ်းၼိုင်ႈ မီးယေႃးၵႃႇၼႆႉ လုၵ်ႉတီႈလႂ်ၵေႃႈဢမ်ႇႁူႉ ၽုတ်းပေႃႇမီးမႃး။ မိူၼ်ၼင်ႇဝႃႈ ႁဝ်းဢမ်ႇတွၼ်ႉပဵၼ်ယေႃးၵႃႇ ၸိူင်ႉၼင်ႇၼႆသေပွၵ်ႈ ၵေႃႈပဵၼ်မႃး။ ယေႃးၵႃႇမိူၼ်ၼင်ႇဝႃႈ ပဵၼ်တုမ်ႇမၢၵ်ႇလႅင် ဢမ်ႇတွၼ်ႉပဵၼ် ပဵၼ်မႃး။ ယေႃးၵႃႇဢၼ်ပိူၼ်ႈႁွင်ႉမၢၵ်ႇႁႅင်း ဢမ်ႇတွၼ်ႉပဵၼ် ပဵၼ်မႃး။ ယေႃးၵႃႇဢၼ် တႃမူဝ်း တႃၽၢင်း သၢႆတႃပွတ်း တႃလၢႆး တႃၵႅၼ်း ၸဵပ်းတႃ ၸွမ်းၼႆႉ ဢမ်ႇတွၼ်ႉပဵၼ် ပဵၼ်မႃး။ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇမိူၼ်ၼင်ႇ ဢၼ်ပိူၼ်ႈႁွင်ႉယဵဝ်ႈဝၢၼ် ၼႃႇႁႃႉ လိူတ်ႈသုင်ႁိုဝ် ဢမ်ႇၼၼ်ၵေႃႈ ပဵၼ်ဢေတ်ႉႁိုဝ် ပဵၼ်မရဵင်းႁိုဝ် ယေႃးၵႃႇၸွမ်းၼႆႉၼႆႉ ဢမ်ႇၼၼ်ၵေႃႈ ၶႆႈလိူတ်ႈဢွၵ်ႇႁိုဝ် ၶႆႈဝတ်းယႂ်ႇသၢႆၽၼ်းမႂ်ႇႁိုဝ် ယေႃးၵႃႇဢၼ်ပႅၵ်ႇပႅၵ်ႇပိူင်ႈပိူင်ႈ ဢၼ်ၽုတ်းပေႃႇမီးမႃး ၵႃႈပၢၼ်တေႃႈလဵဝ်ၼႆႉ ႁဝ်းဢမ်ႇတွၼ်ႉႁူႉ ဢမ်ႇတွၼ်ႉႁၼ် ဢမ်ႇတွၼ်ႉပဵၼ် ၵေႃႈပဵၼ်မႃး။ ဢမ်ႇၼၼ် ၵူဝ်ပဵၼ် ၵေႃႈမႃးတူၺ်းပေႇတၢင်ႇၶႃႈလႄႈ။ ယဝ်ႉၵေႃႈ ဢမ်ႇၼၼ်ႁိုဝ် မီးလွင်ႈႁႂ်ႈသဵင်ႈငိုၼ်းသဵင်ႈၶမ်း မီးဢူၺ်းၵေႃႉ မီးၽူႈႁူႉၸၵ်း ၵူၼ်းမိုတ်ႈၵိုဝ်းၵၼ် ပီႈၼွင်ႉၵၼ် မိတ်ႉသူၺ်ႇၵၼ် မႃးယွၼ်းငိုၼ်းယွၼ်းၶမ်း ယိမ်ငိုၼ်းယိမ်ၶမ်း လႆႈပၼ်ယိမ်ၵႂႃႇႁိုဝ် ဢမ်ႇမႃးသူင်ႇသၢႆၶိုၼ်းႁိုဝ် ဢမ်ႇၼၼ် မီးၵူၼ်းမႃးၸူဝ်းၵႂႃႇ လူင်းတိုၼ်းႁိုဝ် လႄႈလႆႈလိုမ်းတူဝ် လိုမ်းၶိင်း လူမ်ၵႂႃႇလူင်းတိုၼ်းၸွမ်းပိူၼ်ႈႁိုဝ် ၺႃးပိူၼ်ႈၵူင်းၵႂႃႇႁိုဝ် ထိုင်ပေႃးမီးပၼ်ႁႃၾွင်ႉလွင်ႉၵၼ်ႁိုဝ် မီးပေႃႇပဵၼ်ၵၢၼ်ပလိၵ်ႈမႃးႁိုဝ် ပိူၼ်ႈႁွင်ႉဝႃႈမီးၶတီႇၶႂၢမ်းမႃးႁိုဝ် ဢမ်ႇၼၼ်ၼႃႇၵေႃႈ လွင်ႈဢၼ်တီႈႁဝ်းလၢတ်ႈမႃးၼႆႉ မၼ်းပဵၼ်လွင်ႈဢၼ်တီႈ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈ ၼႂ်းၶၢဝ်းတၢင်း 1 လိူၼ်ႁိုဝ် ၼႂ်းၶၢဝ်းတၢင်း 1 ပီႁိုဝ် ဢမ်ႇၼၼ်ၵေႃႈ ပီၸမ်ၸမ်ၼႆႉႁိုဝ် ပေႃႇပဵၼ်မႃးလွင်ႈၸိူင်ႉၼင်ႇၼႆ မႃးတူၺ်းပေႇတၢင်ႇၶႃႈလႄႈ။ ဢမ်ႇၼၼ်ၵေႃႈ မၢင်မဵဝ်း ႁဝ်းႁဵတ်းၵႂႃႇ မိူၼ်ၸိုဝ်ႈၸႂ်ႈ ၵူၺ်းၵႃႈသမ်ႉဢမ်ႇၸႂ်ႈ ၽိတ်းၽၢတ်ႇ လူႉလႅဝ်ပင်း ဢမ်ႇဢွင်ႇမိၼ်ႇၼႆၸိုင် သမ်ႉမီးမႃးထႅင်ႈ။ ၵွပ်ႈပိူဝ်ႈမၼ်းၽိတ်းၽၢတ်ႇ လူႉလႅဝ်ပင်း ဢမ်ႇဢွင်ႇမိၼ်ႇလႄႈ ပၼ်ႁႃတေၼမ်ၶိုၼ်ႈမႃးႁိုဝ် ဢမ်ႇၼၼ်ၵေႃႈ ၽယႃးယၢမ်း ၼႂ်းၵၢၼ်တီႈတေ ဝူၼ်ႉပိၼ်ႇမႄး ၵႄႈၶႆပၼ်ႁႃလွင်ႈၼၼ်ႉ ႁႂ်ႈမၼ်းလီၶိုၼ်ႈမႃးၵေႃႈ ႁႃၵဝ်ႉႁႃပၢႆဢမ်ႇႁၼ် ႁႃတီႈမၼ်းဢမ်ႇႁၼ် ႁႃသႃႁဵတ်ႇမၼ်းဢမ်ႇႁၼ် လႄႈ ယႃဢမ်ႇႁၢႆ ၵႄႈဢမ်ႇလႆႈၸွမ်းၼၼ်ႉ တူၺ်းပေႇတၢင်ႇၶႃႈလႄႈ။ ယဝ်ႉၵေႃႈ မီးမႃးထႅင်ႈ တေႃးသယႂ်ႇ ၸႂ်ပွတ်း ၸႂ်လမ်ငၢႆႈ ယူႇၵေႃႈ မိူၼ်ၼင်ႇၵႆႇတိတ်းႁႃႈ ပိူၼ်ႈႁွင်ႉဝႃႈ ၶီၶီငဝ်ငဝ် ၶေႃးၶူမ်လူင်းဝႆႉ မၢင်ပွၵ်ႈၵေႃႈ ၼမ်ႉတႃယွတ်ႇတူၵ်းႁင်းၵွႆးၵေႃႈမီး။ ပိူၼ်ႈႁွင်ႉဝႃႈ ၼမ်ႉတႃတူၵ်းၼႂ်း ထိုင်ပေႃးတူၵ်းတၢင်းၼွၵ်ႈ။ ဢမ်ႇၼၼ်ၵေႃႈ ႁဵတ်းသင်ၵေႃႈယဝ်ႉ ဢမ်ႇဝႃႈတေပဵၼ်လွင်ႈၼႃႈၵၢၼ် လွင်ႈတၢင်းႁၵ်ႉ ဢမ်ႇမိူၼ်ၸႂ်ႁဝ်း ႁဵတ်းႁႂ်ႈၸဵပ်းၸႂ် ၽိတ်းဝၢင်း သေၸႂ် ၸွမ်းၼႆႉ တူၺ်းပေႇတၢင်ႇၶႃႈလႄႈ။ ထိုင်ပေႃးတီႈမၢင်ပွၵ်ႈၵေႃႈ ၸႂ်လိူတ်ႇၸႂ်မႆႈ ဢမ်ႇႁူႉတီႈၵႂႃႇတီႈမႃး ၵွပ်ႈသင်ၵေႃႈဢမ်ႇႁူႉ ၵေႃႈဢမ်ႇတွၼ်ႉပဵၼ်ႁေပွၵ်ႈ ယူႇယူႇၵေႃႈမႃးပဵၼ်ၵူၼ်းၸႂ်ႁွၼ်ႉၸႂ်မႆႈ ၸႂ်လိူတ်ႇၸႂ်မႆႈ တူၺ်းပေႇတၢင်ႇၶႃႈလႄႈ။ ယဝ်ႉမီးမႃး ဢမ်ႇၼၼ်ၵေႃႈ ယူႇယူႇၵေႃႈ မိူၼ်ၼင်ႇ ႁိူဝ်ႉတူဝ် ႁိူဝ်ႉၸႂ် ဢိမ်ႇပိူဝ်ႇ ဢၼ်ဝႃႈ ႁိူဝ်ႉတူဝ်ႁိူဝ်ႉၸႂ်ဢိမ်ႇပိူဝ်ႇၼႆႉ တေပဵၼ်ႁိူဝ်ႉတူဝ်ႁိူဝ်ႉၸႂ်ၸွမ်း ဢၼ်ပဵၼ် ၵူၼ်းႁိမ်းႁွမ်းတူဝ်ႁဝ်းႁိုဝ် ၵူၼ်းၸမ်တူဝ်ႁဝ်းႁိုဝ် ၵူၼ်းၼႂ်းႁေႃၼႂ်းႁိူၼ်းႁဝ်းႁိုဝ် ဢမ်ႇၼၼ်ၵေႃႈ တေပဵၼ် ဢိမ်ႇဢိမ်ႇမိူဝ်ႇမိူဝ်ႇ ဢၼ်ပဵၼ် ၵူၼ်းၸမ်တူဝ်ႁဝ်းႁိုဝ် ၵူၼ်းႁိမ်းႁွမ်းႁဝ်းႁိုဝ် ပေႃႈမႄႈပီႈၼွင်ႉႁဝ်းႁိုဝ် မိတ်ႉသူၺ်ႇႁဝ်းလႂ်ၵေႃႈ ၸၢင်ႈပဵၼ်ၵႂႃႇလႆႈ။ ၸွမ်းၼႆႉၼႆႉ ဢၼ်တီႈမၼ်းႁဵတ်းႁႂ်ႈႁဝ်းႁိူဝ်ႉတူဝ်ႁိူဝ်ႉၸႂ် ဢိမ်ႇဢိမ်ႇမိူဝ်ႇမိူဝ်ႇ ၸၢၼ်ႈၸၢၼ်ႈ ၸွမ်းၼႆႉၼႆႉ ဢၼ်မၼ်းႁဵတ်းႁႂ်ႈႁဝ်းပေႃႇမႃးပဵၼ် လွင်ႈတၢင်းၸိူဝ်းၼႆႉၼႆႉ တူၺ်းႁူင်းၸုၺ်ႉၶႃႈလႄႈ။ ယဝ်ႉၵေႃႈမီးမႃးထႅင်ႈ ႁဵတ်းသင်ၵေႃႈယဝ်ႉ ဢမ်ႇပေႃးမီးတၢင်းယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ တေၵိၼ်သင်ၼိုင်ႈလွင်ႈ တေလူဝ်ႇလႆႈထၢမ်၊ တေသိုဝ်ႉသင်ၼိုင်ႈမဵဝ်း တေလူဝ်ႇလႆႈထၢမ်၊ တေႁဵတ်းသင်ၼိုင်ႈမဵဝ်း ၵေႃႈတေလူဝ်ႇလႆႈထၢမ်၊ တေၵႂႃႇလႂ်ၼိုင်ႈတီႈ ၵေႃႈတေလူဝ်ႇလႆႈထၢမ်၊ တေပိၼ်ႇႁၢင်ႈၼိုင်ႈမဵဝ်း ၵေႃႈယင်းလူဝ်ႇလႆႈထၢမ်၊ ၵိၼ်ၵႂႃႇၶီႈယဵဝ်ႈၼင်ႈၼွၼ်း ၸွမ်းၼႆႉ တေလႆႈထၢမ်တင်းသဵင်ႈ။ ထၢမ်ၼႆႉ တေထၢမ်တူဝ်ၸဝ်ႈၵဝ်ႇၵွႆးႁိုဝ် ၵေႃႈၸၢင်ႈပဵၼ်ၵႂႃႇလႆႈ။ သိုဝ်ႉလီ ဢမ်ႇသိုဝ်ႉလီ၊ ၵႂႃႇလီ ဢမ်ႇၵႂႃႇလီ၊ ႁဵတ်းလီ ဢမ်ႇႁဵတ်းလီမႃး မဵဝ်းၼႆႉ ပိူၼ်ႈႁွင်ႉဝႃႈ ထၢမ်ၸဝ်ႈၵဝ်ႇ။ ဢမ်ႇၼၼ်ၵေႃႈ ထၢမ်ဢူၺ်းၵေႃႉႁိုဝ်၊ ထၢမ်ဢူႈမႄႈႁိုဝ်၊ ထၢမ်လုၵ်ႈလၢင်းႁိုဝ်၊ ထၢမ်ၸဝ်ႈၽူဝ်ၸဝ်ႈမေးႁိုဝ်၊ ထၢမ်ပီႈၼွင်ႉႁိုဝ် ၵေႃႈပဵၼ်ၵႂႃႇလႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇဢမ်ႇမီး။ ပိူၼ်ႈႁွင်ႉဝႃႈ ၶၢတ်ႇၶႂၢမ်းမၼ်ႈၸႂ်တူဝ်ၸဝ်ႈၵဝ်ႇ၊ ဢမ်ႇမီးတၢင်းယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ တႃႇတီႈတေတႅပ်းတတ်းၸႂ်ႁဵတ်းသင်ၼိုင်ႈလွင်ႈ။ ၸွမ်းၼႆႉၼႆႉ တူၺ်းပေႇတၢင်ႇၶႃႈလႄႈ။ ဢမ်ႇၼၼ်ၵေႃႈ ယူႇယူႇၵေႃႈ ယူႇမႃးဝၼ်း ယူႇမႃးၶိုၼ်း တူၵ်းၵႂႃႇယူႇၼႂ်းသၽႃႇဝ ဢၼ်တီႈ သၽႃႇဝလွင်ႈတၢင်း ဢၼ်တီႈႁဵတ်းသင်ၵေႃႈယဝ်ႉ ပဵၼ်ဢၼ်လူႉပင်းလူႉလႅဝ်ၵႂႃႇတင်းသဵင်ႈ။ ဢမ်ႇဝႃႈတေပိၼ်ႇၵၢၼ်မႂ်ႇ ပိၼ်ႇငၢၼ်းမႂ်ႇ ၵႂႃႇယူႇတီႈမႂ်ႇ ၵေႃႈယင်းမီးပၼ်ႁႃ ဢမ်ႇၵႄႈလႆႈ။ ပိၼ်ႇၵၢၼ်ၵေႃႈ ဢမ်ႇၵႄႈပၼ်ႁႃလႆႈ၊ ပိၼ်ႇတီႈယူႇၵေႃႈ ဢမ်ႇၵႄႈပၼ်ႁႃလႆႈ။ ပၼ်ႁႃၼႆႉ ၵွပ်ႈသင်လႄႈ သမ်ႉမႃးၽုတ်းပေႃႇမီးမႃးယူႇတီႈႁဝ်း။ ပိူၼ်ႈသမ်ႉပဵၼ် ႁဝ်းသမ်ႉမႃးၺႃး တူၺ်းပေႇတၢင်ႇၶႃႈလႄႈ။ ယဝ်ႉၵေႃႈ ၶီႈလိုမ်း ပိူၼ်ႈႁွင်ႉဝႃႈ ၶၢတ်ႇသတိပွႆႇပွႆႇ၊ ၶီႈလူင်ၶီႈလိုမ်း၊ ၵမ်းၵေႃႈလိုမ်းဢႃႈ၊ တူၺ်း ၵမ်းၵေႃႈလိုမ်းဢႃႈ၊ ဢၢၼ်ႇ ၵမ်းၵေႃႈလိုမ်းဢႃႈ၊ လူ ၵမ်းၵေႃႈလိုမ်းဢႃႈ၊ လၢတ်ႈ ၵမ်းၵေႃႈလိုမ်းဢႃႈ။ ၵၢပ်ႈသေႃးၼႆႉ ဢဝ်ဝၢင်းဝႆႉၼႆ ၵႂႃႇတၢင်ႇတီႈႁေ သွၵ်ႈၵႂႃႇသွၵ်ႈမႃး သွၵ်ႈပၼ်ႇတူင်ႇ ပေႃးတၼ်း တႆးပၢၼ်ၵဝ်ႇ ၵႃႈလမ်းဝူင်း ၵႃႈပၼ်ႇၵွင်ၼၼ်ႉၼႃႇ။ ထိုင်ပေႃးလႆႈထၢမ်ဝႃႈ ႁႃသင်လႃႇ ၵေႃႈဢမ်ႇႁူႉဝႃႈႁႃသင်၊ ႁႃႁိုဝ်ပေႃးၸိုမ်း ၽိူဝ်ႇမႃးႁၼ် ဢေႃႈ လိုမ်းတမ်းဝႆႉၼႆ တီႈတႄႉႁႃၵၢပ်ႇသွမ်း ဢမ်ႇၸႂ်ႈၵႃႈလွင်ႈလဵဝ်ၶႃႈ။ ဢၼ်ပဵၼ်လွင်ႈဢၼ်တေႁဵတ်းႁႂ်ႈႁဝ်း ၶီႈလူင်ၶီႈလိုမ်း လမ်ႇလွင်ႈလိူဝ်ပိူၼ်ႈၼႆႉ လိုမ်းၼႂ်းလွင်ႈၵၢၼ်သမ်ၶၼ်းသမ်ၶၼ်း လိုမ်းဝႃႈတူဝ်ၸဝ်ႈၵဝ်ႇထုၵ်ႇလီႁဵတ်းသင် တူဝ်ၸဝ်ႈၵဝ်ႇၼတ်ႉၽႂ်ဝႆႉ တူဝ်ၸဝ်ႈၵဝ်ႇလူဝ်ႇၵႂႃႇတၢင်းလႂ် တူဝ်ၸဝ်ႈၵဝ်ႇလူဝ်ႇၵႂႃႇၸူးၽႂ် တူဝ်ၸဝ်ႈၵဝ်ႇထုၵ်ႇလီႁဵတ်းသင် ဢၼ်တႃႇတေႁဵတ်းႁႂ်ႈၸၢတ်ႈပၢၼ်ၼႂ်းၽဝၸဝ်ႈၵဝ်ႇၼၼ်ႉ မီးၵႃႈၶၼ်။ ဢမ်ႇၼၼ်ၵေႃႈ ပၼ်ၵတိသၸ်ႉၸႃႇၽႂ်ဝႆႉ ပၼ်ၵႂၢမ်းမၼ်ႈၵႅၼ်ႇၽႂ်ဝႆႉ ယဝ်ႉၵေႃႈလိုမ်းၵႂႃႇ ဢမ်ႇၶုၵ်းၸႂ်လႆႈ။ ထိုင်ပေႃးၶုၵ်းၸႂ်လႆႈ ၶႆႈၸႂ်ထိုင် ပၢင်ၵုမ်ပေႃးယဝ်ႉ။ ၵွပ်ႈၼၼ် ၸွမ်းၼႆႉ တူၺ်းပေႇတၢင်ႇၶႃႈလႄႈ ပွင်ႇဝႃႈ ၵူၼ်းဢၼ်ၸူဝ်ႈယၢမ်းၼႆႉ ယင်းမီးထႅင်ႈ မိူၼ်ၼင်ႇဝႃႈ ႁဝ်းဢမ်ႇၶႂ်ႈႁဵတ်း ႁဝ်းဢမ်ႇၶႂ်ႈၵႂႃႇ ႁဝ်းဢမ်ႇၶႂ်ႈလၢတ်ႈ ၵူၺ်းၵႃႈ ၵွပ်ႈပိူဝ်ႈ ၼႃႈတီႈ ၵွပ်ႈပိူဝ်ႈ ၼႃႈၵၢၼ် ဢၼ်ႁဝ်းပဵၼ် လုၵ်ႈသိတ်းတပႄးပိူၼ်ႈႁိုဝ် ပဵၼ်လုၵ်ႈၼွင်ႉပိူၼ်ႈႁိုဝ် ပဵၼ်ၶႃႈၸႂ်ႉပိူၼ်ႈႁိုဝ် ပိူၼ်ႈၸႂ်ႉတၢပ်ႇၵေႃႈ လူဝ်ႇလႆႈတၢပ်ႇ၊ ပိူၼ်ႈၸႂ်ႉႁႅမ်ၵေႃႈ လူဝ်ႇလႆႈႁႅမ်၊ ပိူၼ်ႈၸႂ်ႉလၢတ်ႈ ပိူၼ်ႈၸႂ်ႉလႅၼ်ၵေႃႈ လူဝ်ႇလႆႈလၢတ်ႈ ၵေႃႈလူဝ်ႇလႆႈလႅၼ်၊ ပိူၼ်ႈၸႂ်ႉၵႂႃႇ ပိူၼ်ႈၸႂ်ႉလႅၼ်ႈ ပိူၼ်ႈၸႂ်ႉၼင်ႈ ပေႃးႁဝ်းပဵၼ်ၶႃႈၸႂ်ႉပိူၼ်ႈတႄႉ ဢမ်ႇၼၼ်ပဵၼ်လုၵ်ႈၼွင်ႉပိူၼ်ႈတႄႉ ၸိူင်ႉႁိုဝ်ၵေႃႈ ဢၼ်ပိူၼ်ႈၸႂ်ႉႁဝ်းၼၼ်ႉ တိုၼ်းထုၵ်ႇလူဝ်ႇလႆႈႁဵတ်းယဝ်ႉ။ ၵွပ်ႈပိူဝ်ႈႁဝ်းၵိၼ်ၼႃႈလိူၼ်ပိူၼ်ႈ။ ၵွပ်ႈၼၼ် ဢၼ်ၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်တီႈ ႁဝ်းဢမ်ႇၶႂ်ႈႁဵတ်း၊ မွင်မဵဝ်းႁဝ်းဢမ်ႇၶႂ်ႈလၢတ်ႈ ႁဝ်းဢမ်ႇၶႂ်ႈလႅၼ် ႁဝ်းဢမ်ႇၶႂ်ႈဢုပ်ႇ၊ ၵူၺ်းၵႃႈ လူဝ်ႇလႆႈဢုပ်ႇ လူဝ်ႇလႆႈလၢတ်ႈ လူဝ်ႇလႆႈလႅၼ် လူဝ်ႇလႆႈႁဵတ်း။ ၸွမ်းၼႆႉၼႆႉ လႆႈႁဵတ်းဢၼ်ႁဝ်းဢမ်ႇၶႂ်ႈႁဵတ်း ၸွမ်းၼႆႉၼႆႉ တူၺ်းပေႇတၢင်ႇၶႃႈလႄႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ မီးၼီႈမီးသိၼ်။ ၵႂၢမ်းဝႃႈၼီႈသိၼ်ၼႆႉ ဢမ်ႇၸမ်ပဵၼ်တွင်ႈပဵၼ်ၼီႈဢၼ်ႁူဝ်သႅၼ်ႁူဝ်လၢၼ်ႉ 1 ဝၢတ်ႇ 2 ဝၢတ်ႇ 5 ဝၢတ်ႇ 10 ဝၢတ်ႇ ပေႃးႁဝ်းထုၵ်ႇလီပၼ်ပိူၼ်ႈၼႆ ၼႆႉႁဝ်းပဵၼ်ၼီႈပိူၼ်ႈယဝ်ႉ။ ဢမ်ႇၼၼ်ၵေႃႈ ဝႃႈလွင်ႈငိုၼ်းၶမ်းၵူၺ်း မိူၼ်ဝႃႈ ႁဝ်းပဵၼ်ၼီႈသူပ်းၼီႈၵႂၢမ်းပိူၼ်ႈ မိူၼ်ဢဝ်မႃႇဢဝ်ႁႅင်းၵၼ် ပိူၼ်ႈမႃးဢဝ်ႁႅင်းႁဝ်းယဝ်ႉ ႁဝ်းထုၵ်ႇလီၵႂႃႇတွပ်ႇပိူၼ်ႈ ဢမ်ႇလႆႈၵႂႃႇတွပ်ႇ ၶၢင်ႉဝႆႉ ပီယၢဝ်းၶၢဝ်းႁိုင်ၵေႃႈ ဢမ်ႇလႆႈတွပ်ႇ။ ဢမ်ႇၼၼ် ပဵၼ်ၼီႈပိူၼ်ႈမႃးတင်းႁိုင် ႁဝ်းၵေႃႈၶႂ်ႈသၢႆပေႇၸႂ် ၵူၺ်းဢမ်ႇႁူႉသဵၼ်ႈတၢင်းဝႃႈ တေၵႂႃႇႁႃငိုၼ်းႁႃၶမ်းတၢင်းလႂ် မႃးသၢႆႈ။ ပိူၼ်ႈႁွင်ႉဝႃႈ ပဵၼ်ၼီႈသိၼ်ဢၼ်ၵႄႈဢမ်ႇႁၢႆ ထိုင်ပေႃးတၢႆၵေႃႈ မီးမၢင်ၵေႃႉ ဢမ်ႇၸၢင်ႈသၢႆႈၶိုၼ်း ၵွပ်ႈပိူဝ်ႈလွင်ႈငိုၼ်းၶမ်းၼႆႉယဝ်ႉ။ တူၺ်းပေႇတၢင်ႇၶႃႈလႄႈ ပေႃးပဵၼ်ၸိူင်ႉၼႆ ယဝ်ႉမီးထႅင်ႈ ႁဝ်းဝူၼ်ႉလီယဝ်ႉ ဝူၼ်ႉလၢႆပႅၼ်ႇယဝ်ႉ ဝူၼ်ႉၶႅမ်ႉၶႅပ်ႈ တႅပ်းတႅပ်းတေႃးတေႃးယဝ်ႉ ႁူႉဝႃႈထုၵ်ႇလီႁဵတ်းသင် ႁဵတ်းမိူၼ်ၼင်ႇပၵ်းပိူင်တီႈႁဝ်းမၵ်းမၼ်ႈဝႆႉယဝ်ႉ ႁဵတ်းလီႁဵတ်းၶႅမ်ႉထူၼ်ႈယဝ်ႉ။ ဢၼ်ႁဝ်းဝူၼ်ႉဝႆႉတႄႉ မၼ်းတေဢမ်ႇပဵၼ်ပျႅတ်ႉသၼႃႇပၼ်ႁႃသင် ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်။ ဝၢႆးသေႁဵတ်းၵႂႃႇယဝ်ႉ သမ်ႉမီး ၵွပ်ႈပိူဝ်ႈၼႅတ်ႈႁိုဝ် ၵွပ်ႈပိူဝ်ႈႁိပ်ႈႁိပ်ႈၼႅတ်ႈၼႅတ်ႈႁိုဝ် ၵေႃႈဢမ်ႇႁူႉလႆႈ။ သမ်ႉမီးလွင်ႈတၢင်းဢၼ်လူဝ်ႇလႆႈမႄးၶိုၼ်း တေလႆႈယႃႉၶိုၼ်း ၵပ်းၶိုၼ်း တေလႆႈႁဵတ်းၶိုၼ်းမႂ်ႇမႂ်ႇ။ ၸွမ်းၼႆႉပွင်ႇဝႃႈသင်၊ ၸွမ်းၼႆႉပွင်ႇဝႃႈ လူဝ်ႇလႆႈတူၺ်းပေႇတၢင်ႇ ၸူဝ်ႈယၢမ်းဢဝ် ၼႃႇ။ ယဝ်ႉၵေႃႈ ၵူၼ်းၵႃႈပၢၼ်ၵဝ်ႇ ဢၼ်ပဵၼ် သြႃႇသမႃး လႆႈသင်ႇသွၼ်ႁဝ်းမႃးတႄႉ ဢၼ်လႆႈလၢတ်ႈတီႈသိၼ်သႄႇႁဝ်းမႃးၼႆႉ ၵူၼ်းႁဝ်းၼႆႉ မၼ်းမီးယူႇ ႁူၵ်းမဵဝ်းသၢမ်တွၼ်ႈ ႁူၵ်းမဵဝ်းသွင်တွၼ်ႈ။ ၵမ်းဝႃႈ ႁူၵ်းမဵဝ်းသွင်တွၼ်ႈၼႆႉ ႁူၵ်းမဵဝ်းႁေ တွၼ်ႈလႂ်သမ်ႉမီးသၢမ်မဵဝ်း။ မဵဝ်းၼိုင်ႈ လၢတ်ႈလွင်ႈၵူၼ်းငိူဝ်ႈ၊ မဵဝ်းၼိုင်ႈ လၢတ်ႈလွင်ႈၵူၼ်းလႅတ်း။ တွၼ်ႈၼိုင်ႈၼႆႉ လၢတ်ႈလွင်ႈၵူၼ်းငိူဝ်ႈ၊ တွၼ်ႈၼိုင်ႈၼႆႉ လၢတ်ႈလွင်ႈၵူၼ်းလႅတ်း။ တွၼ်ႈၵူၼ်းငိူဝ်ႈၵေႃႈ မီးသၢမ်ႁူဝ်ၶေႃႈ၊ တွၼ်ႈၵူၼ်းလႅတ်းၵေႃႈ မီးသၢမ်ႁူဝ်ၶေႃႈ။ ႁဝ်းတေလၢတ်ႈတွၼ်ႈၵူၼ်းငိူဝ်ႈတင်း ၵူၼ်းငိူဝ်ႈ ၸူဝ်ႈၺၢမ်ႉ တူဝ်ၵဝ်ႇငိူဝ်ႈႁေ တူဝ်ၵူၼ်းငိူဝ်ႈဢဝ်ၼႃႇ ၸူဝ်ႈၵေႃႈသမ်ႉၺၢမ်ႉထႅင်ႈ။ ၵူၼ်းၵေႃႉၼႆႉၼႆႉ ၼႂ်းၸၢတ်ႈပၢၼ်မၼ်းၼႆႉတႄႉ လွင်ႈလီတိုၼ်းဢမ်ႇၺႃး မီးၵႃႈလွင်ႈၶီ။ ပိူၼ်ႈႁွင်ႉဝႃႈ ၵူၼ်းယွၵ်း ၼႆၶႃႈၼႃႇ ၼႃႇ။ ၵွပ်ႈသင်လႄႈ ႁွင်ႉဝႃႈ ၵူၼ်းယွၵ်း။ ငိူဝ်ႈၵေႃႈငိူဝ်ႈႁေ ၸူဝ်ႈသမ်ႉၺၢမ်ႉႁေ မၼ်းလူဝ်ႇႁဵတ်းၵၢၼ်မိူဝ်ႈၵႆႈၶႃႈၼႃႇ ၼႃႇ။ ၵေႃႈၼၼ်ႉ ပိူၼ်ႈႁွင်ႉၵူၼ်းယွၵ်း။ ဢၼ်ၼႆႉ ၶေႃႈထူၼ်ႈသွင်၊ ၶေႃႈထူၼ်ႈသွင်သမ်ႉ ၵႆႉ ပဵၼ်ၵူၼ်းၵႆႉ ၵူၺ်းသမ်ႉ ၸူဝ်ႈၺၢမ်ႉ ၵႃႈမၼ်းလီ။ မိူဝ်ႈၵႆႈ ၵူၼ်းငိူဝ်ႈလႄႈ ၸူဝ်ႈၺၢမ်ႉ ပဵၼ်ၵူၼ်းယွၵ်း။ ၵမ်းၼႆႉသမ်ႉ ၵူၼ်းၵႆႉ ၸူဝ်ႈသမ်ႉၺၢမ်ႉ ၵႆႉၵေႃႈၵႆႉၼႃႇ ပဵၼ်ၵူၼ်းၵႆႉထူၼ်ႈၼႃႇ ၸူဝ်ႈၺၢမ်ႉ။ ၵူၼ်းၵႆႉလႄႈ ၸူဝ်ႈၺၢမ်ႉၼႆႉ ႁိူဝ်ႉလၢႆၶႃႈ။ မၼ်းၵႆႉဝႆႉ မၼ်းယူႇၼႂ်းတွၼ်ႈသင် တွၼ်ႈၵူၼ်းငိူဝ်ႈၼႆႉၶႃႈလႃႈ။ တွၼ်ႈၵူၼ်းငိူဝ်ႈ မီးသၢမ်တွၼ်ႈၶႃႈလူး။ ၼႂ်းတွၼ်ႈထီႉသွင် ၶွင်တွၼ်ႈၵူၼ်းငိူဝ်ႈ မၼ်းၵႆႉလၢႆလၢႆ ၸူဝ်ႈသမ်ႉၺၢမ်ႉ ႁိူဝ်ႉလၢႆၶႃႈ ႁိူဝ်ႉလၢႆ။ ၵမ်းၼႆႉ တွၼ်ႈၵူၼ်းငိူဝ်ႈ သွႆးထီႉသၢမ် ၼမ်ႇပၢတ်ႈ 3 မိူဝ်ႈၵႆႈၼၼ်ႉ ၵႆႉလၢႆလၢႆၵူၺ်းၼႃႇ။ ၵမ်းၼႆႉသမ်ႉ ပဵၼ်ၵူၼ်းႁူႉ ၵူၼ်းႁူႉ မၼ်းပဵၼ်ၵူၼ်းငိူဝ်ႈ ၵူၺ်းၵႃႈမၼ်းႁူႉ။ ဢၼ်ဝႃႈႁူႉၼႆႉ ပဵၼ်ၸိူင်ႉႁိုဝ် မၼ်းယူႇၼႂ်းတွၼ်ႈၵူၼ်းငိူဝ်ႈ ပဵၼ်ၵူၼ်း ႁဝ်းဝႃႈ ဢမ်ႇၸႂ်ႈၵူၼ်းငိူဝ်ႈ ၶေႃႈထူၼ်ႈၼိုင်ႈၼႆႉ ပဵၼ်ၵူၼ်းငိူဝ်ႈႁေ ၸူဝ်ႈၺၢမ်ႉ ဢၼ်ၼႆႉၼႆႉ ပဵၼ်ၵူၼ်းယွၵ်း။ ၵမ်းၼႆႉမႃး ၵူၼ်းၵႆႉႁေ သမ်ႉၸူဝ်ႈၺၢမ်ႉ ဢၼ်ၼႆႉႁိူဝ်ႉလၢႆ။ ၼမ်ႇပၢတ်ႈ 3 သမ်ႉ ပိူၼ်ႈႁွင်ႉဝႃႈ ၵူၼ်းလႅတ်း ၼႃႇ ၶေႃႈထူၼ်ႈသၢမ် ၼႃႇႁႃႉ။ မၼ်းၵေႃႈ ၵၢၼ်ယူႇၼႂ်းတွၼ်ႈၵူၼ်းငိူဝ်ႈၶဝ် ၵေႃႈ ဢၼ်ၼႆႉသမ်ႉ ပဵၼ်ၵူၼ်းလႅတ်း ၵူၼ်းလႅတ်း သမ်ႉၸူဝ်ႈၺၢမ်ႉ ၼႃႇႁႃႉ ထွမ်ႇတူၺ်းလီၶႃႈၼႃႇ။ ပဵၼ်ၵူၼ်းလႅတ်း သမ်ႉၸူဝ်ႈၺၢမ်ႉ ပွင်ႇဝႃႈသင် ၵွပ်ႈပိူဝ်ႈမၼ်းလႅတ်းလႄႈ ပၢႆးမၢၵ်ႈမီးတႄႉ ၼင်ႇႁိုဝ်တေမီးငိုၼ်းမီးၶမ်းတႄႉ မၼ်းၵေႃႈ မေႃဝူၼ်ႉ မေႃၶိုင်ပွင် ၵွပ်ႈပိူဝ်ႈပဵၼ်ၵူၼ်းလႅတ်းမၼ်းၶႃႈၼႃႇ။ ၵူၺ်းၵႃႈ ၸူဝ်ႈသမ်ႉၺၢမ်ႉ ၼၼ်ႉပွင်ႇဝႃႈ ၵႃႈၸူဝ်ႈပၢႆးမၢၵ်ႈမီးမၼ်းတေတဵမ်ထူၼ်ႈၼၼ်ႉ မၼ်းတေလႆႈႁိူဝ်ႉသၢႆဢဵၼ် သၢႆလိူတ်ႈ သၢႆၼင် ပေႃးတေၶၢတ်ႇၶႃႈ။ ၵႃႈၸူဝ်ႈတေလႆႈမႃးၼိုင်ႈမဵဝ်း ဢွင်ႇမိၼ်ၼိုင်ႈမဵဝ်း ၼႃႇႁႃႉ။ ဢၼ်ၼႆႉပဵၼ်ၵူၼ်းႁူႉ ၵူၼ်းလႅတ်း ၵူၼ်းၵျႃႉ ၵူၺ်းၵႃႈၸူဝ်ႈၺၢမ်ႉ ၵႃႈၸူဝ်ႈမၼ်းတေဢွင်ႇမိၼ်ၼိုင်ႈမဵဝ်းၼႆႉ သၢႆဢဵၼ် သၢႆလိူတ်ႈ ပေႃးၶႂ်ႈၶၢတ်ႇ တေလႆႈႁိူဝ်ႉတႄႉတႄႉ။ ၵမ်းၼႆႉမႃးတူၺ်းထႅင်ႈၼေႃႈ ၶေႃႈထီႉသီႇ ၼပ်ႉပဵၼ်ႁူဝ်ၶေႃႈငၢႆႈ ၶေႃႈထီႉသီႇ ၶေႃႈထီႉသီႇၼႆႉ ပဵၼ်ၵူၼ်းငိူဝ်ႈၶႃႈ ၵူၺ်းသမ်ႉၵၢမ်ႇလီ။ ၵူၼ်းငိူဝ်ႈၵၢမ်ႇလီၵေႃႈမီးၶႃႈၼေႃႈ။ ပဵၼ်ၵူၼ်းငိူဝ်ႈ ၵူၺ်းသမ်ႉၵၢမ်ႇလီ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉၼႆၶႃႈ။ ပုင်ႇတႅင် ႁၼ်ပိူၼ်ႈသိုဝ်ႉထီႇ ၵေႃႈသိုဝ်ႉၸွမ်းပိူၼ်ႈၶႃႈ။ ထီႇဢွၵ်ႇႁၢင်ႈၵေႃႈဢမ်ႇႁူႉ ဢမ်ႇဢွၵ်ႇႁၢင်ႈၵေႃႈဢမ်ႇႁူႉ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းငိူဝ်ႈလႄႈၵၢမ်ႇလီ ၵႂႃႇသိုဝ်ႉထီႇ ႁၼ်ပိူၼ်ႈသိုဝ်ႉၵေႃႈသိုဝ်ႉၸွမ်းပိူၼ်ႈၵူၺ်း။ ၵူၺ်းသမ်ႉတိူဝ်ႉရၢင်းဝၼ်းထီႉၼိုင်ႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ရူၺ်း မီးငိုၼ်းမီးၶမ်း ဢိူဝ်ႈဢိူဝ်ႈဢႃဢႃ ၸိူင်ႉၼႆၶႃႈ။ ပိူၼ်ႈႁွင်ႉဝႃႈ ထုၵ်ႇရၢင်းဝၼ်းထီႉၼိုင်ႈ ယင်းတိုင်ႉၵၢင်ယူႇ။ ႁႃႉ တိုၵ်ႉရၢင်းဝၼ်းထီႉ 1 ႁၼ်ႉၼႆႉ ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈမၼ်းငိူဝ်ႈၼႃႇ ၵူၺ်းၵႃႈမၼ်းသမ်ႉၵၢမ်ႇလီ။ ၵူၼ်းငိူဝ်ႈလႄႈၵၢမ်ႇလီၼႆႉ မိူၼ်ဝႃႈပဵၼ်လုၵ်ႈသထေး သမ်ႉငိူဝ်ႈ ပေႃႈမႄႈသမ်ႉတၢႆပႅတ်ႈ ဢၢပ်ႈပၼ်ၶႃႈၵုၼ် ၼႃႇ လႆႈမႃး ဢမ်ႇႁူႉလွင်ႈပွင်ႇတၢင်းဢိတ်းၼႃႇ။ ၵူၺ်းၵႃႈ ၵၢမ်ႇလီၶႃႈ မၼ်းလႆႈ ပၢႆးမၢၵ်ႈမီးမၼ်းမီး ၵူၺ်းၵႃႈ မၼ်းလႆႈမႃးမိူၼ် ဢမ်ႇႁူႉလွင်ႈ ဢမ်ႇႁူႉလွင်ႈမၼ်း ၼႆၼႃႇ ၵေႃႈလႆႈမႃး ႁိုဝ် လႆႈမႃး ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ၵူၼ်းၵႆႉ ၼႃႇႁႃႉ ၵူၼ်းၵႆႉ ယဝ်ႉသမ်ႉၵၢမ်ႇလီထႅင်ႈ ၵႆႉၵေႃႈၵႆႉ ယဝ်ႉသမ်ႉၵၢမ်ႇလီထႅင်ႈ ၼႆႉပဵၼ်ၸိူင်ႉႁိုဝ်။ ဢၼ်ၼႆႉၼႆႉ ႁဵတ်းၵၢၼ်သင်ၵေႃႈယဝ်ႉ ႁဵတ်းပၢႆးမၢၵ်ႈမီးလွင်ႈလႂ်ၵေႃႈယဝ်ႉ မၼ်းတိုၼ်းတေ မိူၼ်ၸႂ်ဢွင်ႇမိၼ်ယူႇဝၼ်းၼိုင်ႈ ၼႃႇႁႃႉ။ ၵမ်းၼႆႉ ႁဝ်းမႃးတူၺ်း ၵူၼ်းၵျႃႉ ၵူၼ်းၵဵင်ႇ ၵူၼ်းလႅတ်းၶဝ်ၸွမ်းၼၼ်ႉ ဢၼ်ၽူႈမီးၼမ်ႉႁူႉၵတ်ႉၶႅၼ်ႇၶဝ်ၸွမ်းၼၼ်ႉ သမ်ႉၵၢမ်ႇလီ။ ၼမ်ႉႁူႉၵတ်ႉၶႅၼ်ႇၵေႃႈမီးဢႃႉ ပၢႆးၵတ်ႉၶႅၼ်ႇတဵမ်ထူၼ်ႈၼေႃႈ ၵၢမ်ႇၵေႃႈသမ်ႉလီထႅင်ႈ။ ဢၼ်ၼႆႉပွင်ႇဝႃႈ ၼမ်ႇပၢတ်ႈ 1 ၼမ်ႉၵတ်ႉၶႅၼ်ႇမီး ၵၢမ်ႇၵေႃႈသမ်ႉလီထႅင်ႈ။ ၵူၼ်းၵေႃႉၼႆႉၼႆႉ ပဵၼ်ၼိုင်ႈၼႂ်းၵမ်ႇၽႃႇ ၼႃႇႁႃႉ။ ၵမ်းၼႆႉ ႁဝ်းမႃးတႅၵ်ႈလႆႈၸိူင်ႉႁိုဝ်ၼႆ ၵူၼ်းႁဝ်းၼိုင်ႈၵေႃႉၼႆႉ မိူၼ်ၼင်ႇ ၸိူဝ်ႉၽၼ်းၸိူဝ်ႉၼိုင်ႈ ၸိူဝ်ႉၽၼ်းၸိူဝ်ႉၼႆႉၼႆႉ ႁဝ်းမိူၼ်ၼင်ႇ ၸိူဝ်ႉတူၼ်ႈသေမဵဝ်းမဵဝ်း ၸိူဝ်ႉတူၼ်ႈမႆႉၵေႃႈလီ ၸိူဝ်ႉတူၼ်ႈမွၵ်ႇၵေႃႈလီ ၸိူဝ်ႉတူၼ်ႈမၢၵ်ႇၵေႃႈလီ ပေႃးမၼ်းပဵၼ်ၶိင်ႇမၼ်း မၼ်းတေၶိုၼ်ႈယႂ်ႇလႆႈလီ။ ပေႃးမၼ်းပဵၼ်ၶိင်ႇမွၵ်ႇ မၼ်းတေမွၵ်ႇ၊ ပေႃးမၼ်းပဵၼ်ၶိင်ႇမၢၵ်ႇ မၼ်းတေမၢၵ်ႇ။ ၵူၺ်းပေႃးဢမ်ႇၸႂ်ႈၶိင်ႇမၼ်း ထိုင်ဝႃႈတၢင်ႇၸိူဝ်ႉတၢင်ႇၽၼ်း တေမွၵ်ႇတေမၢၵ်ႇသေတႃႉ မၼ်းၵေႃႈဢမ်ႇၸၢင်ႈမွၵ်ႇၸၢင်ႈမၢၵ်ႇ။ ၼႆႉပွင်ႇဝႃႈ ၵူၼ်းႁဝ်းၼိုင်ႈၵေႃႉ ပဵၼ်မိူၼ်ၼင်ႇၸိူဝ်ႉၽၼ်းၸိူဝ်ႉၼိုင်ႈ။ ၵူၺ်းၵႃႈ ၵူၼ်းၵၢမ်ႇလီႁႃႉ ၵၢမ်ႇႁၢႆႉ ဢၼ်ဝႃႈၼၼ်ႉ မိူၼ်တူၼ်ႈမႆႉတူၼ်ႈၼၼ်ႉၼႆလႄႈ ၽၢၼ်ႇၶၢဝ်းယၢမ်းမၼ်းၼၼ်ႉယဝ်ႉ။ ယၢမ်းၽူၼ် ယၢမ်း ပိူၼ်ႈဝႃႈ ၶၢဝ်းၶိင်ႇၽူၼ် ၶၢဝ်းၶိင်ႇၵတ်း ၶၢဝ်းၶိင်ႇမႆႈ ပၼ်ႇတူင်ႇယူႇၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၵူႈၶၢဝ်းၶၢဝ်း ဢၼ်တေၵႂႃႇၺႃးၼၼ်ႉ မိူၼ်ၼင်ႇ ၸူဝ်ႈႁဝ်းလႄႈ တေၵႂႃႇထူပ်း ပီလႂ်ႁိုဝ် လိူၼ်လႂ်ႁိုဝ် ဝၼ်းလႂ်ႁိုဝ် ယၢမ်းလႂ်ႁိုဝ် တေပဵၼ်ဢၶိင်ႇဢၶႃႇၸိူင်ႉႁိုဝ် ပဵၼ်ၼင်ႇၼၼ်ယဝ်ႉ ၸူဝ်ႈၵူၼ်းႁဝ်း။ ၵမ်းၼႆႉသမ်ႉ ႁူင်းၸုၺ်ႉ မိူဝ်ႈၵႆႈၼႆႉ ၵူၼ်းဢၼ်ဝႃႈၼႆႉ ပိူၼ်ႈႁွင်ႉဝႃႈ ၸိူဝ်ႉၽၼ်းဢဝ်ၼႃႇ။ ဢၼ်ႁဝ်းဝႃႈ ဢၼ်ဝႃႈၶိင်ႇ ၶၢဝ်းၶိင်ႇႁၢင်ႈ ဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ ႁိုဝ်တူၵၢၼ် ႁိုဝ်တူၵၢၼ်။ ယဝ်ႉၵေႃႈ ၼမ်ႇပၢတ်ႈ 3 ပိူၼ်ႈႁွင်ႉဝႃႈ ႁူင်းၸုၺ်ႉ။ ႁူင်းၸုၺ်ႉၼႆႉ မိူၼ်သင်ၶႃႈလႃႇ။ ႁူင်းၸုၺ်ႉၼႆႉ မိူၼ်လိၼ်ၶႃႈ။ ပေႃးႁူင်းၸုၺ်ႉလီၵေႃႈ လိၼ်လီ ၼႃႇ။ ႁူင်းၸုၺ်ႉလီၵေႃႈ လိၼ်လီ။ ပေႃးၸတ်းႁူင်းၸုၺ်ႉလီၵေႃႈ မိူၼ်ႁဝ်းသႂ်ႇပုၺ်လီ လိၼ်ၵေႃႈလီ ပုၺ်ၵေႃႈမၢၼ်ႇလီ သမ်ႉ ဢၼ်ႁဝ်းၵိူတ်ႇမႃးၵေႃႈ ၵိူတ်ႇမႃးမႅၼ်ႈတီႈလီ မိူၼ်ၼင်ႇမီးၸိူဝ်ႉၽၼ်းလီ ၶိင်ႇၶၢဝ်းယၢမ်းၵေႃႈ မႅၼ်ႈၶိင်ႇဢၼ်လီတႃႇၸိူဝ်ႉၽၼ်း မၢၵ်ႇၸိူဝ်ႉၽၼ်းၼၼ်ႉ တူၼ်ႈၸိူဝ်ႉၽၼ်းၼၼ်ႉ ပွင်ႇလီသၢမ်လီၼႆႉ ပိူၼ်ႈႁွင်ႉဝႃႈ မၼ်းတေၶိုၼ်ႈယႂ်ႇမႂ်ႇသုင်တဵမ်တီႈ တူဝ်ၸဝ်ႈၵဝ်ႇမၼ်းႁေ ဢၼ်မၼ်းၵိူတ်ႇမႃးတီႈလီႁေ ဢၼ်တီႈသဵၼ်ႈတၢင်းမၼ်းၵႂႃႇၺႃး ဢၼ်ပိူၼ်ႈႁွင်ႉၸူဝ်ႈၸႃႇတႃႇၼၼ်ႉ သမ်ႉပဵၼ်သဵၼ်ႈတၢင်းဢၼ်လီႁေ သမ်ႉတီႈဢၼ်ယူႇၵေႃႈ သမ်ႉပဵၼ်ႁူင်းၸုၺ်ႉဢၼ်လီႁေ ၼႆႉမိူၼ်ၼင်ႇဝႃႈ ၸိူဝ်ႉၽၼ်းၸိူဝ်ႉၼိုင်ႈႁေ ၵႂႃႇမႅၼ်ႈဢၼ်ၶိင်ႇၶၢဝ်းယၢမ်းလီႁေ ပုၵ်ႇၼႂ်းလိၼ်ဢၼ်လီႁေ မီးပုၺ်ဢၼ်လီသႂ်ႇပၼ်ႁေ ဢၼ်ၼႆႉၼႆႉ ၼႂ်းၽဝၸၢတ်ႈပၢၼ်ၼႆႉ တေဢွင်ႇမိၼ် တေႁၼ်ၽွၼ်းလီ တေၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇၸိူဝ်ႉၽၼ်းၼႆႉ ၸိူဝ်ႉၽၼ်းဢၼ်ဝႃႈၼႆႉ မိူၼ်ၼင်ႇတူဝ်ႁဝ်းၼၼ်ႉယဝ်ႉၼႃႇ။ ႁဝ်းသိၼ်သႄလၢတ်ႈသေသေဝႃႈ ၸိူဝ်ႉၽၼ်း တူဝ်ႁဝ်းၵူၼ်းၼိုင်ႈၵေႃႉၼႆႉ မိူၼ်ၸိူဝ်ႉၽၼ်းၸိူဝ်ႉၼိုင်ႈ။ ႁဝ်းလိူၵ်ႈဢမ်ႇလႆႈ ႁဝ်းပဵၼ်ႇမႄးဢမ်ႇလႆႈ။ ၶဝ်ႈတေၵႂႃႇပုၵ်ႇႁိူင်းဢွၵ်ႇတႅင်တဝ်ႈၵေႃႈဢမ်ႇပဵၼ်၊ တႅင်တဝ်ႈတေၵႂႃႇပုၵ်ႇသွမ်းမိူင်း ပေႃးမႃးပဵၼ်မဵတ်ႉၶဝ်ႈၵေႃႈ မၼ်းဢမ်ႇပဵၼ်။ ၵွပ်ႈၼၼ် ၸိူဝ်ႉၽၼ်းလႂ်ၸိူဝ်ႉၽၼ်းၼၼ်ႉ ဢၼ်ၼႆႉႁဝ်းၵႂႃႇပဵၼ်ႇမႄးမၼ်းဢမ်ႇလႆႈ။ တူၼ်ႈမၢၵ်ႇပၢဝ်ႉၵေႃႈ တေပဵၼ်တူၼ်ႈမၢၵ်ႇပၢဝ်ႉ၊ တူၼ်ႈမၢၵ်ႇမူင်ႈၵေႃႈ တေပဵၼ်တူၼ်ႈမၢၵ်ႇမူင်ႈ၊ တူၼ်ႈမၢၵ်ႇဢုၼ်ၼႆၵႃႈ ပေႃးတၢင်းတႆးတၢင်းႁွင်ႇတႄႉ တူၼ်ႈမၢၵ်ႇဢုၼ်ၵေႃႈ တေပဵၼ်တူၼ်ႈမၢၵ်ႇဢုၼ်၊ မၼ်းၵႂႃႇပဵၼ်ႇဢမ်ႇလႆႈ။ တူၼ်ႈၶဝ်ႈၵေႃႈ တေပဵၼ်တူၼ်ႈၶဝ်ႈ။ ၵူၺ်းၵႃႈ ႁဝ်းပဵၼ်ႇမၼ်းဢမ်ႇလႆႈသေတႃႉ ႁဝ်းႁဵတ်းႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်လႆႈဢေႃႈ။ ၸွင်ႇယၢမ်ႈယိၼ်းၶႃႈ ၵႃႈပၢၼ်မႂ်ႇ တူၼ်ႈမႆႉ ၵႃႈပၢၼ်တႃႇလဵဝ်ၼႆႉ ပိူၼ်ႈဢဝ်ၵႂႃႇပုၵ်ႇၼႂ်းႁွင်ႈၶႃႈ၊ ပိူၼ်ႈပုၵ်ႇၼိူဝ်လိၼ် ပိူၼ်ႈၵႂႃႇပုၵ်ႇၼိူဝ်ၼမ်ႉၶႃႈ။ ဢၼ်ႁဝ်းၶႂ်ႈလၢတ်ႈတႄႉ ပွင်ႇဝႃႈ မၼ်းပဵၼ်ႇသၢႆၽၼ်းလႆႈသေတႃႉၵေႃႈ ၵူၺ်းၵႃႈ ႁဝ်းႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ။ မိူၼ်ၵူၼ်းႁဝ်းၼၼ်ႉၼႃႇ၊ ၵူၼ်းႁဝ်းဢမ်ႇလိူၵ်ႈၵိူတ်ႇ၊ ႁဝ်းၶႂ်ႈၵႂႃႇၵိူတ်ႇတီႈၵူၼ်းမီး ၵူၼ်းပဵၼ်သထေး ၵူၼ်းတုၵ်ႉၵူၼ်းၽၢၼ်၊ ႁဝ်းၵႂႃႇလိူၵ်ႈၵိူတ်ႇမိူၼ်ၸႂ်ႁဝ်းဢမ်ႇလႆႈသေတႃႉၵေႃႈ ၵူၺ်းၵႃႈ ၼႂ်းၸၢတ်ႈပၢၼ်ႁဝ်းၼၼ်ႉ ၼႃႇႁႃႉ ႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ်၊ ႁဝ်းၶႂ်ႈႁူႉလွင်ႈလႂ် ႁဝ်းၵႂႃႇလဵပ်ႈႁဵၼ်းလႆႈဢေႃႈ။ ႁဝ်းၵႂႃႇလဵပ်ႈႁဵၼ်းထိုင်ပေႃး ပဵၼ်ၽူႈမီးၼမ်ႉႁူႉယႂ်ႇ တၢင်းႁၼ်ၵႂၢင်ႈ ၼႂ်းသဵၼ်ႈတၢင်းဢၼ်ၼၼ်ႉ ႁႂ်ႈပေႃးပဵၼ်ၽူႈလူင်ႉလႅၼ်ႇ ၼႂ်းလွင်ႈဢၼ်ၼၼ်ႉ တႅပ်းတႅပ်းတေႃးတေႃးလႆႈဢေႃႈ။ ၼႆႉ ပွင်ႇဝႃႈ ၼႃႇႁႃႉ ပွင်ႇဝႃႈ ႁဝ်းပဵၼ်ႇမႄးလႆႈ။ ဢၼ်ၼႆႉ ၸိူဝ်ႉၽၼ်း။ ၵမ်းၼႆႉ မႃးထႅင်ႈ ပိူၼ်ႈႁွင်ႉဝႃႈ ႁိတုၵၢၼ်။ ႁိတုၵၢၼ် ဢၼ်ဝႃႈၼႆႉ မိူၼ်သဵၼ်ႈတၢင်းႁဝ်းၼၼ်ႉ ပိူၼ်ႈႁွင်ႉၸူဝ်ႇ ၼႃႇႁႃႉ။ ၸူဝ်ႇၼႆႉၵေႃႈ ပဵၼ်ႇပႅင်ႇဢမ်ႇလႆႈ။ မိူၼ်ၼင်ႇ ၶိင်ႇၽူၼ်ၵေႃႈ ၽူၼ်ထုၵ်ႇလီလႆႈတူၵ်းဢႃႉ၊ ၶိင်ႇၵတ်းၵေႃႈ မၼ်းထုၵ်ႇလီလႆႈၵတ်းယဝ်ႉ၊ ၶိင်ႇလႅတ်ႇဢွၵ်ႇၵေႃႈ မၼ်းထုၵ်ႇလီလႅတ်ႇဢွၵ်ႇဢႃႉ ၼႃႇႁႃႉ၊ ၶိင်ႇႁိုဝ်ႉၶိင်ႇႁႅင်ႈၵေႃႈ မၼ်းထုၵ်ႇလီႁႅင်ႈဢႃႉ။ ဢၼ်ၼႆႉ ႁဝ်းပဵၼ်ႇမႄးဢမ်ႇလႆႈ၊ ၽူၼ်တေတူၵ်းႁၢမ်ႈဢမ်ႇလႆႈ။ ၵူၺ်းၵႃႈ ႁဝ်းႁူႉတၢင်းၼႃႈလႆႈဝႃႈ မၼ်းတေၵႂႃႇ ယဝ်ႉသေၼႆႉယဝ်ႉ မၼ်းတေၵႂႃႇပဵၼ်သင်၊ ယဝ်ႉသေၶိင်ႇၽူၼ်ဢဝ် တေပဵၼ်ၶိင်ႇၵတ်းႁိုဝ်၊ ယဝ်ႉသေၶိင်ႇၵတ်းဢဝ် တေပဵၼ်ၶိင်ႇမႆႈႁႃႉ။ ၸွမ်းၼႆႉ ႁဝ်းပဵၼ်ႇမႄး ႁဝ်းပဵၼ်ႇပႅင်ႇဢမ်ႇလႆႈ၊ ႁဝ်းႁၢမ်ႈၽူၼ်ယႃႇပေတူၵ်းဢမ်ႇလႆႈသေတႃႉ ႁဝ်းႁူႉလႆႈဝႃႈ တၢင်းၼႃႈတေၺႃးသင်။ ၼႆႉၵေႃႈမိူၼ်ၵၼ် တင်းတူၺ်းၸူဝ်ႇ တူၺ်းပေႇတၢင်ႇၵႃႇလႁႃႈထၢတ်ႈယဝ်ႉဝႃႈ ဢၼ်သဵၼ်ႈတၢင်းႁဝ်းတၢင်းၼႃႈၼႆႉ ပေႃးထဝ်ႈမႃးတေၸေႃႇႁႃႉ၊ လုၵ်ႈလၢၼ်တေတူၺ်းႁဝ်းႁႃႉ ဢမ်ႇတူၺ်းႁဝ်းႁႃႉ၊ ဢမ်ႇၼၼ်ၵေႃႈ ပေႃးထဝ်ႈမႃးၼႆႉ တေပၢႆးယူႇလီတေ တိုၼ်းတေလီယူႇႁႃႉ၊ ဢမ်ႇၼၼ် ၼႂ်းပီၼႆႉၼႆႉ ၸူဝ်ႇႁဝ်းယၢမ်ႈ မၼ်းယၢမ်ႈလွင်ႈလႂ် ယၢမ်ႈၸိူင်ႉႁိုဝ် ႁဝ်းတေလႆႈပဵၼ်ႇမႄးၵႄႈၶႆၸိူင်ႉႁိုဝ်၊ ဢမ်ႇၼၼ်ၵေႃႈ ၸူဝ်ႇႁဝ်းလီ ၼႂ်းပီၼႆႉ မၼ်းလီၸိူင်ႉႁိုဝ် မၼ်းလီလွင်ႈလႂ် ႁဝ်းတေလႆႈႁဵတ်းႁႂ်ႈမၼ်းလီသုတ်းသုတ်းၸိူင်ႉႁိုဝ်။ ၼႂ်းပီၼႆႉၵေႃႈ မီး 12 လိူၼ်၊ ၼႂ်းလိူၼ်လႂ်မၼ်းလီၸိူင်ႉႁိုဝ်၊ 1 2 3 4 5 တေႃႇထိုင် 12 မၼ်းလီၸိူင်ႉႁိုဝ် ၼႂ်းလိူၼ်လႂ် ႁဝ်းတေလႆႈပဵၼ်ႇမႄးၸိူင်ႉႁိုဝ်။ ပေႃးလီမၼ်းလီၸိူင်ႉႁိုဝ် ၼႂ်းလိူၼ်လႂ် ႁဝ်းတေလႆႈပဵၼ်ႇမႄးၸိူင်ႉႁိုဝ် ဝူၼ်ႉမႄးၸိူင်ႉႁိုဝ်။ ၸွမ်းၼႆႉၼႆႉ ႁဝ်းဝၢင်းၽႅၼ်ႁပ်ႉမိုဝ်းလႆႈ၊ ဝၢင်းမၢၵ်ႇ ဝၢင်းၵဵမ်း ဝၢင်းလွၵ်းလၢႆးမၼ်းႁေ ပႆၸွမ်းသဵၼ်ႈတၢင်းၸူဝ်ႇ ဢၼ်တီႈႁဝ်းႁူႉတၢင်းၼႃႈၼၼ်ႉလႆႈ။ မိူၼ်ၶိင်ႇၽူၼ်လူဝ်ႇပႃးၸွင်ႈ ႁဝ်းဝႃႈၼၼ်ႉၼႃႇ၊ ဢမ်ႇၶီႇသင်ႇၵႄႇ ဢမ်ႇၶီႇသပဵင်း ၶီႇၵႃးၵေႃႈ ဢမ်ႇယၢမ်ႈၽူၼ်ဢေႃႈၶႃႈၼႃႇ။ ၵွပ်ႈၼၼ်ၼႆႉ ႁဝ်းဝၢင်းၽႅၼ်ႁပ်ႉမိုဝ်းလႆႈ၊ ၶိင်ႇမႆႈႁိုဝ် သႂ်ႇသိူဝ်ႈပွတ်းၶႅၼ်ပွတ်း၊ ၶိင်ႇၵတ်းႁိုဝ် သႂ်ႇသိူဝ်ႈၼူၼ်း သိူဝ်ႈၼႃ ႁႂ်ႈမၼ်းဢုၼ်ႇ။ ၸွမ်းၼႆႉၼႆႉ ႁဝ်းဢမ်ႇပဵၼ်ႇမႄးလႆႈ ႁဝ်းဢမ်ႇႁၢမ်ႈလႆႈ၊ ၵူၺ်းၵႃႈ ႁဝ်းဝၢင်းၽႅၼ်လႆႈ၊ ႁဝ်းႁူႉတၢင်းၼႃႈလႆႈ ဝႃႈႁဝ်းတေထူပ်းသင် တေၺႃးသင် ႁဝ်းၵႄႈၶႆလႆႈ။ ပုင်ႇၸၢမ်ႇ မိူၼ်ဝႃႈ လိူတ်ႈတေတူၵ်း ယၢင်တေဢွၵ်ႇ၊ ပေႃးလိူတ်ႈတူၵ်းၵေႃႈ ယၢင်တိုၼ်းဢွၵ်ႇၸွမ်းမႃး။ ၵွပ်ႈၼၼ်ၼႆႉ ႁဝ်းၵေႃႈ တႅၼ်းတီႈႁဝ်းတေၺႃး လူတ်ႉတမ် လူတ်ႉၸူၼ်း မိတ်ႈဝၢတ်ႇ လဵၵ်းပၵ်း ၼၢမ်ပၵ်း ၸွမ်းၼႆႉၼႆႉ ႁဝ်းၵေႃႈ ၵႂႃႇတႅင်းဢဝ်လိူတ်ႈႁဝ်း ပေႃးရိၸၢၵ်ႈႁႂ်ႈလႄႈ ပိူၼ်ႈႁွင်ႉၵႂႃႇပေႃးရိၸၢၵ်ႈလိူတ်ႈၼၼ်ႉ ၶဵမ်ပၵ်းၶဝ်ႈၵႂႃႇတႅင်းၵႂႃႇ လိူတ်ႈဢွၵ်ႇၵႂႃႇၵေႃႈ ပေႉဢဝ် ဢွၵ်ႇဢဝ်ၶႃႈလူး။ မၼ်းပဵၼ်ၸိူင်ႉၼႆၶႃႈ ၼႂ်းပုင်ႇၸၢမ်ႇတူဝ်ယၢင်ႇမၼ်း ၵၢၼ်ၵႄႈတူင်ႇ ၼႃႇႁႃႉ ၵၢၼ်ၵႄႈၸူဝ်ႈၸတႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးၽႅဝ်တီႈလိၼ် မိူၼ်ဢၼ်ပိူၼ်ႈႁွင်ႉဝႃႈ ႁူင်းၸုၺ်ႉ တီႈယူႇတီႈၵိၼ်ႁဝ်းၼၼ်ႉ ႁေႃႁိူၼ်းႁဝ်းၼၼ်ႉ ဢၼ်ၼႆႉၼႆႉ လိူၵ်ႈလႆႈၶႃႈ။ ႁဝ်းတေယူႇတီႈလႂ် ႁဝ်းတေၵိၼ်တီႈလႂ် ႁဝ်းတေသိုဝ်ႉတီႈလႂ် ႁဝ်းတေၼွၼ်းတီႈလႂ် ႁဝ်းတေၼင်ႈတီႈလႂ် ၸွမ်းၼႆႉ ႁဝ်းလိူၵ်ႈလႆႈၶႃႈ ၼႃႇႁႃႉ။ ပေႃးသင်ပဵၼ်ထႆးၶဝ်ၼႆႉ ၵႆႉမႃးၶျိူၼ်းသိၼ်းသႄၼႃႇ ၶျိူၼ်းၵႂႃႇဝႃႈ ပေႃးၶႃႈသိုဝ်ႉတီႈလိၼ်တီႈၼႆႈ ၸွင်ႇမၼ်းတေႁဵတ်းႁႂ်ႈပၢႆးမၢၵ်ႈမီးၶႃႈၶိုၼ်ႈယႂ်ႇ ၸွင်ႇတေၵမ်ႈၼမ်ၶႃႈ။ ပေႃးၶႃႈသိုဝ်ႉႁိူၼ်းၵႃႈၼႆႈ ဢမ်ႇၼၼ် ၶႃႈႁဵတ်းႁိူၼ်းတီႈလိၼ် ၼိူဝ်လိၼ်ဢၼ်ၼႆႉ ၸွင်ႇပၢႆးမၢၵ်ႈမီးၶႃႈတေၶိုၼ်ႈယႂ်ႇ။ ၸိူင်ႉၼႆ ၶဝ်ၶျိူၼ်းသိၼ်းသႄၵႂႃႇတူၺ်းတင်းၼမ်ၶႃႈ။ ပိူၼ်ႈသႂ်ႇၸႂ် ပိူၼ်ႈသူၼ်ၸႂ် ဢၼ်ၼႆႉႁဝ်းပိၼ်ႇမႄးလႆႈ။ မိူၼ်ဝႃႈ ပုၵ်ႇၶဝ်ႈၼႃးႁူဝ်ၼႆႉ မၼ်းလီ ယၢႆႉၵႂႃႇထႅင်ႈႁူဝ်လႄႈ ယၢႆႉၵႂႃႇထႅင်ႈႁူဝ် ႁဝ်းယၢႆႉၵႂႃႇပုၵ်ႇႁူဝ်လႂ်ၵေႃႈလႆႈ။ ၸိူဝ်ႉၶဝ်ႈၼႆႉ တိုၼ်းဝႃႈပဵၼ်ၶဝ်ႈ ၶိင်ႇၽူၼ် ၶိင်ႇလႅတ်ႇ ၶိင်ႇလူမ်း ပေႃးမႃးတိုၼ်းထုၵ်ႇလီယႃႇ။ ၵူၺ်းၵႃႈ ဢၼ်ၼင်လိၼ်ၼၼ်ႉ ႁဝ်းၵႂႃႇပိၼ်ႇလႆႈဝႃႈ ႁဝ်းပုၵ်ႇႁူဝ်ၼႆႉ မၼ်းၶိုၼ်ႈသင် ႁဝ်းၵႂႃႇပုၵ်ႇထႅင်ႈႁူဝ်လႄႈ ႁဝ်းၵႂႃႇပုၵ်ႇၼႄမႄႇ ႁဝ်းၵႂႃႇပုၵ်ႇၼင်လိၼ်ထႅင်ႈတီႈလႄႈ ဢၼ်ၼင်လိၼ်မၼ်းလီၼၼ်ႉ။ ဢၼ်ၼႆႉၵေႃႈမိူၼ်ၵၼ် ႁိူၼ်းၼႆႉ ဢမ်ႇပၼ်ဢၵျူဝ်း ႁဝ်းၵေႃႈၵႂႃႇႁိူၼ်းထႅင်ႈလင်လႄႈ တီႈလိၼ်ၼႆႉ ဢမ်ႇပၼ်ဢၵျူဝ်း ၵေႃႈၵႂႃႇတီႈလိၼ်ထႅင်ႈတီႈလႄႈ ၼႃႇႁႃႉ။ ဢမ်ႇၼၼ်ၵေႃႈ ဢမ်ႇမီးတီႈလိၼ် ဢမ်ႇၸၢင်ႈပိၼ်ႇႁိူၼ်း ၵူၺ်းၵႃႈ ၸမ်ပဵၼ်လႆႈပုၵ်ႇတီႈၼႆႈဢႃႉ။ မိူၼ်ၶဝ်ႈၵေႃႈ ႁဝ်းမီးၼႃးႁူဝ်လဵဝ်ၼႆႉ ၵႃႈလႆႈပုၵ်ႇၵၼ်ၼႆႉ ၵေႃႈမႄးသႂ်ႇပုၺ်ၼႃႇ ပိူၼ်ႈႁွင်ႉဝႃႈ ၸတ်းႁူင်းၸုၺ်ႉၼၼ်ႉၶႃႈၼႃႇ သႂ်ႇပုၺ်ႁိုင်လီလႄႈ ၼႃႇႁႃႉ သႂ်ႇပုၺ်ၽိူမ်ႈလႆႈ ဢမ်ႇၼၼ်ၵေႃႈ မႄးထႆၽိုၼ်ႉၼႃႈလိၼ်မၼ်းလႄႈ ၼွၵ်ႈၶီႈလိၼ်ႁိုင်ပေႃးလႅဝ်လႄႈ သႂ်ႇပုၺ်ပၼ်ၸပ်းၸပ်းလႄႈ ၸိူင်ႉၼႆၵေႃႈ လိၼ်ဢၼ်ၼၼ်ႉ ဢၼ်တီႈမၼ်းလီၵေႃႈ တေလီမႃးလႆႈ။ ႁိူၼ်းၵူၼ်းၵေႃႈၼင်ႇၼၼ် သႅင်ႇၶၢႆၶူဝ်းၵႃႉၶၢႆၵေႃႈၼင်ႇၼၼ် တီႈယူႇတီႈၵိၼ်ႁဝ်းၵေႃႈၼင်ႇၼၼ် ၵူဝ်းတၢင်းဢွပ်ႉၾိတ်ႉႁဝ်းၵေႃႈၼင်ႇၼၼ် ဢမ်ႇၼၼ်ၵေႃႈ တပ်ႉသိုၵ်းႁဝ်းၵေႃႈၼင်ႇၼၼ် ႁဝ်းမႄးၸတ်းၶပ်ႉၶိုင်မႂ်ႇလႄႈ ႁူဝ်ပူင်ယူႇလင်ၼႆႉလႄႈ တပႄးယူႇလင်ၼႆႉလႄႈ ပေႃးၶႅၵ်ႇမႃးႁိူင်းမႃးယူႇၵႃႈၼႆႉလႄႈ တီႈႁဵၼ်းလိၵ်ႈဢဝ်ဝႆႉၽၢႆႇၼႆႉလႄႈ တီႈႁူင်းယႃဢဝ်ဝႆႉတၢင်းၼႆႉလႄႈ ၵၢတ်ႇဢဝ်ဝႆႉၵႃႈၼႆႉလႄႈ ၵျွင်းမုၼ်ၸဝ်ႈဢဝ်ဝႆႉၵႃႈၼႆႉလႄႈ ၸိူင်ႉၼႆၶႃႈ။ ပေႃးဢဝ်ဝၢင်းၸပ်းတီႈၸပ်းတၢင်းၼႆႉ မိူၼ်တင်းဢၼ်ႁဝ်းသႂ်ႇပုၺ်ၼႃႈၼင်လိၼ်ၼၼ်ႉၼႆႉ ပုၵ်ႇႁၢင်ၵေႃႈ မၼ်းတိုၼ်းၶိုၼ်ႈယႂ်ႇ ပဵၼ်ၸိူင်ႉၼႆၶႃႈ။ မိူၼ်ႁဝ်းဝႃႈၼၼ်ႉ ႁဝ်းၶႂ်ႈလၢတ်ႈမႃး ဢဝ်ၸမ်ၸမ်ပွတ်းပွတ်းတႄႉၵေႃႈ ႁဝ်းလိူၵ်ႈၵိူတ်ႇဢမ်ႇလႆႈသေတႃႉ ၵူၺ်းၵႃႈ ႁဝ်းႁဵၼ်းႁူႉ တီႈႁဝ်းတေၶႂ်ႈႁူႉႁၢင်ႈၼႂ်းလွင်ႈဢၼ်ၼၼ်ႉ ႁိုင်ပေႃးလူင်ႉလႅၼ်ႇ တႅပ်းတႅပ်းတေႃးတေႃးလႆႈ။ ႁဝ်းပိၼ်ႇမႄးၸူဝ်ႈၸတႃႇၵၢမ်ႇႁဝ်းဢမ်ႇလႆႈသေတႃႉ ၵူၺ်းႁဝ်းဝၢင်းၽႅၼ် ႁပ်ႉမိုဝ်းမၼ်းလႆႈ။ မီးမဵဝ်းၼိုင်ႈ ဢၼ်ႁဝ်းလိူၵ်ႈလႆႈၼၼ်ႉ လိူၵ်ႈတီႈယူႇတီႈၵိၼ်ႁဝ်း လိူၵ်ႈႁေႃလိူၵ်ႈႁိူၼ်းႁဝ်း လိူၵ်ႈၼႃႈၼင်လိၼ်ႁဝ်း ဢမ်ႇၼၼ် ႁဝ်းယူႇႁဝ်းၵိၼ်ယူႇယဝ်ႉ ၵေႃႈမႄးပိၼ်ႇမႄးၵႄႈၶႆ ႁႂ်ႈႁူင်းၸုၺ်ႉမၼ်းလီၵေႃႈလီယဝ်ႉ။ ဢၼ်ၼႆႉပွင်ႇဝႃႈႁင် ႁူႉၶဝ်ႁူႉႁဝ်း ၵေႃႈပႄႉၵႂႃႇယဝ်ႉၵိုင်ႇၼိုင်ႈ ႁူႉၽႃႉႁူႉလိၼ် ပႄႉတင်းသဵင်ႈၼႂ်းၵမ်ႇၽႃႇၼႆႉ။ ၵႃႈပၢၼ်ၵူႈပွၵ်ႈၼႆႉ ပေႃးတေဢွၵ်ႇပၢင်တိုၵ်းၼႆ ပိူၼ်ႈၸႂ်ႉ ႁူဝ်ၼႃႈတပ်ႉသိုၵ်း ဢၼ်တီႈဢမ်ႇမီးဝႃႇသၼႃႇၸွမ်းၼၼ်ႉ ၼႃႇ။ ၵႃႈပၢၼ်ၵူႈပွၵ်ႈၼႆႉ ပိူၼ်ႈတေဢွၵ်ႇတပ်ႉသိုၵ်းၼိုင်ႈပွၵ်ႈၼႆႉ ပိူၼ်ႈလူဝ်ႇႁူႉၵွၼ်ႇဝႃႈ ပေႃးဢွၵ်ႇတပ်ႉသိုၵ်းမိူဝ်ႈၼႆႉ ၶိင်ႇၼႆႉ ၸွင်ႇမၼ်းတေပႄႉပိူၼ်ႈႁႃႉ။ ပေႃးပႄႉပိူၼ်ႈ ၸွင်ႇဢွၵ်ႇဢႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉႁဝ်း ၶဝ် မွင်းၼႃႇၶႃႈ ပီႈၼွင်ႉမွင်းၼႃႇဝႃႈ တူၺ်းပၼ်မၢႆၽူင်းၶဝ်ဢႃႈ။ လႄႈၵေႃႈ ထၢမ်ဝၼ်းၵိူတ်ႇၵေႃႈ မီးၼမ်ၶႃႈ။ ဢဝ်ၼႆႉ ဢုပ်ႇၼႆႉ ထႅင်ႈဢိတ်းၼိုင်ႈ။ တေလႆႈ 10 မူင်းလႄႈ။ ၼႆၼၼ်ႉၼႃႇ။ ဢေႃႈၶႃႈ မႃးၽူၵ်ႇဢုပ်ႇထႅင်ႈ။ ဢေႃႈ လႆႈၶႃႈ လႆႈၶႃႈ။ မႃးၽူၵ်ႇတွတ်ႇထႅင်ႈ မႃးၼႆႉတူၺ်းပၼ်ၼႆႉ။ ဢေႃႈၶႃႈ ဢေႃႈၶႃႈ ပေႃႈမႄႈပီႈၼွင်ႉၵေႃႉလႂ် ၶႂ်ႈထၢမ်လွင်ႈၵေႃႈ ထၢမ်မႃးၶႃႈ။ ဢဝ် သိၼ်ႇသႄႇ တေပႂ်ႉတွပ်ႇပၼ်ၶႃႈ။ သွင်ဢၼ် လိၵ်ႈတႆးလႄႈ။ လိၵ်ႈတႆးတႄႉ ဢမ်ႇဢၢၼ်ႇလႆႈၶႃႈ။ ၵူၺ်းၵႃႈ ၼႆႉလႄႈ ဢဝ်ၼႆႉလႄႈ။ ၵမ်းၶႃႈၼႃႇ။ ဢဝ်ၶူးမိူင်းလီႁဝ်း ၸွႆႈတူၺ်းတူၺ်းၽွင်ႈလူး၊ မီးပီႈၼွင်ႉႁဝ်းထၢမ်မႃး ၸိုဝ်ႈၶဝ်ႈမႃးၽွင်ႈ။ ထၢမ်ဝၼ်းၵိူတ်ႇ ၵိူတ်ႇပီႁင် လႄႈၵေႃႈ ဝၼ်းၵိူတ်ႇ တေလူဝ်ႇႁဵတ်းၵိၼ်ၵၢၼ်သင်ၼႃႇ ၵေႃႈ မၢႆၽူင်းၼႃႇ။ ၵေႃႈလႆႈမၼ်းၸၢင်ႈတွပ်ႇ။ ဢေႃႈ ႁဝ်းဢမ်ႇတွပ်ႇၵေႃႈ ႁဝ်းဢၢၼ်ႇႁႂ်ႈတွပ်ႇသူပ်းတွပ်ႇၵႂၢမ်းၵႂႃႇၵေႃႈလႆႈ ပေႃးၶဵၼ်မၼ်းတဵမ်ၼၼ်ႉ။ ပေႃႈမႄႈပီႈၼွင်ႉၵေႃႉလႂ် ၶႂ်ႈထၢမ်ႁင်ၵေႃႈ ထၢမ်ၶဝ်ႈမႃးၶႃႈၼႃႇ၊ ၸွႆႈသျႄးပၼ်ႁႅင်းၸႂ် ၶူးသိၼ်ႇသႄႇႁဝ်းဢိတ်းၵေႃႈ ၵွႆႈထၢမ်ၶဝ်ႈမႃးၶႃႈၼေႃႈ။ ၸွႆႈသျႄးႁႂ်ႈ တၢင်ႇၵုင်ႇသြႃႇၼၼ်ႉၶႃႈၼႃႇ။ ၸွႆႈသျႄးပၼ်ႁႅင်းၸႂ် ၶူးသိၼ်ႇသႄႇၵေႃႈ ထၢမ်ၶဝ်ႈမႃးၶႃႈ။ သျႄးၶႃႈ ၵေႃႈလႆႈ ႁူဝ်ထီႉၼိုင်ႈ ဢူးသႃႇသႅၼ်ငၢမ်းၶႃႈ သျႄးယဝ်ႉၶႃႈ။ ဢေႃႈၶႃႈ။ တူၺ်းပၼ်ၼိုင်ႈၶႃႈ။ 06262။ 283965 မၢႆၽူင်းၼႆႉတႄႉ လီၼႆႉလီယူႇၶႃႈ။ ၵူၺ်းၵႃႈ ဢၼ်မၼ်းသေႁၢႆမဵဝ်းၼိုင်ႈ သေႁၢႆမဵဝ်းၼိုင်ႈဝႃႈၼႆ ပေႃးသင်ဝႃႈ ၸႂ်ႉမၢႆၽူင်းၼႆႉ ၶၢဝ်းယၢဝ်းၼႆ တေႁဵတ်းႁႂ်ႈႁဝ်းပဵၼ်ၵူၼ်းၸႂ်ႁွၼ်ႉၸႂ်မႆႈ ယဝ်ႉၵေႃႈ ပဵၼ်ၵူၼ်းတီႈ သမႃႇထိပွတ်းၶႃႈဢေႃႈ။ မၢႆၽူင်းၼႆႉၶႃႈၼႃႇ ဢူးသႃႇသႅၼ်ငၢမ်းၶႃႈၼႃႇ။ တေႁဵတ်း ပေႃးၸႂ်ႉမၢႆၽူင်းၼႆႉ ၶၢဝ်းႁိုင် တေႁဵတ်းႁႂ်ႈသမႃႇထိ ၸႂ်လမ်ငၢႆႈၶႃႈ။ ၸႂ်လမ်ငၢႆႈ။ ၸႂ်လမ်ငၢႆႈၶႃႈ။ သမႃႇထိပွတ်းၶႃႈ ၸႂ်ဢမ်ႇယၢဝ်းလႆႈၶႃႈ ၼႃႇႁႃႉ။ ယဝ်ႉၵေႃႈ ၵိူတ်ႇ 1944 ဝၼ်းၽတ်း လူဝ်ႇႁဵတ်းၵိၼ်ၵၢၼ်သင်ၼႃႇၶႃႈ။ ဢၼ်ၼႆႉၼႆႉ ၸွႆႈမႃးတူၺ်းပေႇတၢင်ႇၵေႃႈ တေႁူႉ။ သျႄးၵွၼ်ႇၼေႃႈ။ မႃးတူၺ်းပေႇတၢင်ႇႁႃႉ။ မႃးတူၺ်းပေႇတၢင်ႇၶႃႈ။ ၶႃႈ ၵွပ်ႈပိူဝ်ႈ ထုၵ်ႇႁဵတ်းၵိၼ်ၵၢၼ်သင်ၼႆႉ မၼ်းတေလႆႈၸႂ်ႉၶၢဝ်းယၢမ်းပဵၼ်ၸူဝ်ႈမူင်း။ မႃးတူၺ်းတီႈပေႇတၢင်ႇႁႃႉၼေႃႈ။ ၶႃႈ။ ၸိုင်ႈသႄႈၶႃႈ။ ၼၢင်းၸၢမ် ၼၢင်းၸၢမ်ပွႆးၶႃႈၼေႃႈ။ 46 46 ၼႆႉ တေၵိူတ်ႇပီဝူဝ်းၶႃႈဢေႃႈ။ တေပဵၼ် 1973 ၶႃႈ။ ၼၢင်းၸၢမ်ပွႆးၶႃႈ ၼၢင်းၸၢမ်ပွႆး 1900 ၶႃႈၵေႃႈ တေပဵၼ် 1973 ၶႃႈ။ 1973 ၶႃႈ။ ပီဝူဝ်းၶႃႈ။ ပီႈမွၵ်ႇၵွၼ်တႆး ပဵၼ် 0948853878။ မၼ်းၵေႃႈ 38။ မိူဝ်ႈၼႆႉၼႆႉ ပေႃးၸႂ်ႉၶၢဝ်းယၢဝ်းၼႆႉ ႁဝ်းသိၼ်သေၵေႃႈ ပဵၼ်ႁူင်ႇဢိတ်းၼိုင်ႈ ပဵၼ်ႁူင်ႇလွင်ႈႁၢင်ႈၼႆ ၸၢင်ႈၺႃးပိူၼ်ႈပႅတ်ႉ ဢၼ်ၼႃႇ ၸၢင်ႈၺႃးပိူၼ်ႈပႅတ်ႉ ၵွပ်ႈၼၼ်ၼႆ ပဵၼ်ၵေႃႈလီၶႃႈ။ ဝဵင်းသိပ်းသွင်ၼၢင်းၶႃႈ။ 0850306756။ ပိူဝ်ႇၼႆၼႆႉ ပေႃးၸႂ်ႉၶၢဝ်းယၢဝ်းၼႆႉ ၵမ်းၼႃႇ 5030 ပိူဝ်ႇၼႆ ပေႃးၸႂ်ႉၶၢဝ်းယၢဝ်းၼႆႉ တေႁဵတ်းႁႂ်ႈပဵၼ်ယဵဝ်ႈဝၢၼ်ၶႃႈဢေႃႈ။ ယဝ်ႉၵေႃႈ ပဵၼ်ၶႂၢမ်းတၼ်း ပဵၼ်ရူၵ်ႈႁူဝ်ၸႂ် ပဵၼ်ၼိဝ်ႉၼႂ်းတႂ် ဢမ်ႇၼၼ်ၵေႃႈ ပဵၼ်လီႉၶႃႈ။ ပဵၼ်လီႉ ပဵၼ်လီႉ။ ယဝ်ႉၵေႃႈ တေမိူၼ်ၸိူင်ႉဝႃႈ ၶႃၼဵတ်း ၶႃလၢင်ႈ ၶႃၶျႃး ၶႃပဵၼ်ၵဵဝ်ႇ ၸွမ်းၼႆၶႃႈဢေႃႈ။ ပဵၼ်ၶိုၼ်ႈပဵၼ်ၶႅင်ၶႃႈၼႃႇ။ ႁႃႉ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇတီႈႁၢႆယၢပ်ႇၶႃႈ။ ဢမ်ႇႁူႉမၼ်း ယႃၵိၼ်ယႃၸိုဝ်ႉၵေႃႈ ယႃၸိုဝ်ႉၵေႃႈ မၼ်း ယႃၼၢၼ်းႁၢႆၶႃႈ။ ယႃၼၢၼ်းႁၢႆ ယႃယၢပ်ႇၼႃႇ။ ႁႃႉ ယဝ်ႉၵေႃႈ ယင်းပွင်ႇဝႃႈ ပဵၼ်ၵူၼ်းတီႈတႃၼႆႉၼႃႇ ၸၢင်ႈမူဝ်း ၸၢင်ႈၽင်းဝႆးၶႃႈဢေႃႈ။ သၢႆတႃပွတ်း ၸွမ်းၼႆၶႃႈ။ ဢမ်ႇၼၼ်ၵေႃႈ မဝ်းႁူဝ်လႆႈငၢႆႈ ႁူဝ်မၼ်း ပေႃးလုၵ်ႉၶိုၼ်ႈမႃးလႄႈ ႁၼ်လိူၼ်ႁၼ်လၢဝ် ၸိူင်ႉၼၼ်ၶႃႈဢေႃႈ ၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းၸၢင်ႈၸဵပ်းႁူဝ် ႁူဝ်ၶႆႈႁူဝ်ၶိုၼ်ႈငၢႆႈ ယဝ်ႉၵေႃႈ ၸၢင်ႈပဵၼ်ဝတ်းပဵၼ်ဢႆလႆႈငၢႆႈၶႃႈဢေႃႈ ၼႃႇႁႃႉ။ ၸႂ်ၵေႃႈ ဢသင် မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈ ၶီၶေႃးၶူမ်ဝႆႉ ၸိူင်ႉၼၼ်ၵေႃႈ ပဵၼ်ၵႂႃႇလႆႈၶႃႈ။ ပေႃးၸႂ်ႉမၢႆၽူင်းၼႆႉ ႁိုင်ပေႃးၶႂ်ႈၶႅမ်ႉၶႃႈ ပဵၼ်ၼႆၵေႃႈ တေလီၶႃႈၼႃႇ။ မုၼ်ၸဝ်ႈၶႃႈ။ ဢေႃႈ ႁူမ်ႈငဝ်းသႃႇသၼႃႇ ဢၼ်ၼႆႉ 0937847285။ ဢေႃႈၶႃႈ ဢေႃႈၶႃႈ ပဵၼ်ၸဝ်ႈႁဝ်း တေတူၺ်းၼေႃႈ တေတူၺ်းဝႃႈ 7847။ 47။ 37။ 27။ မၢႆၽူင်းၼႆႉၼႆႉ ႁဝ်းဝႃႈ ပဵၼ်မၢႆၽူင်းဢၼ်တီႈ ႁိူဝ်ႉ ၵဵပ်းငိုၼ်းၶမ်းယူႇၶႃႈ။ ၸဝ်ႈသႃႇ မုၼ်ၸဝ်ႈ ၵဵပ်းငိုၼ်းၶမ်းဢမ်ႇလႆႈၶႃႈ။ ၵဵပ်းငိုၼ်းၶမ်းဢမ်ႇလႆႈ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ဢမ်ႇမီးငိုၼ်းမီးၶမ်း တႄႉဢမ်ႇၸႂ်ႈၵဝ်ႇ။ ၵူၺ်းၵႃႈ ပေႃးႁႃမီးမႃးၵေႃႈ တၢင်းဢွၵ်ႇၵေႃႈ တိုၼ်းပႂ်ႉဝႆႉယူႇၶႃႈ။ ၵွပ်ႈၼၼ်ၼႆ ပဵၼ်ၼႆၶႃႈၼႃႇ။ ၵူၼ်းၵျွင်းၵေႃႈႁိူဝ်ႉၶႃႈ။ ပဵၼ်ၵူၼ်းၵျွင်းၵေႃႈႁိူဝ်ႉၶႃႈ။ 3716 ၼႃႇၶႃႈ။ ဢူဝ်ႇၶေႇ ပိူၼ်ႈႁွင်ႉဝႃႈ ပဵၼ်မုၼ်ၸဝ်ႈမိူဝ်ႈၵႆႈၶႃႈၼႃႇ ပိူၼ်ႈႁွင်ႉဝႃႈ ႁဵတ်း မီးသင် ႁဵတ်းသင်ၵေႃႈ မၼ်းမီးဢၼ်ၶတ်းမၼ်းၼႃႇ ဢၼ်ၶမ်မၼ်း။ ဢၼ်ၼႆႉ ၶျႄးတႄႉၼႆႉ ၼႆႉ ၶိုၼ်ႈလင်။ ဢေႃႈ ဢလိတ်ႉ ဢလိတ်ႉ ဢသင်ၼႆႉ ပိူၼ်ႈႁွင်ႉ ဢလိတ်ႉ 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 မၼ်းၶတ်းလိၼ်ႉၼႃႇ ၽူင်းသၵတ်ႉ ဢေႃႈၶႃႈ 0897584484။ ဢူဝ်ႇၶေႇ ပိူဝ်ႇၼႆႉၼႆႉ ၼႃႇႁႃႉ မၼ်းၺႃးၵူၼ်းသူမ်ၼႃႈၵၢၵ်ႇ သူမ်ၼႃႈၵၢၵ်ႇဝႃႈ တေႃႇၼႃႈႁဝ်းဝႃႈမဵဝ်း လပ်ႉလင်ႁဝ်းမႃးၶၢႆႉၵိၼ်ၸိူဝ်းႁဝ်း၊ တေႃႇၼႃႈႁဝ်းၼႆႉလီ လပ်ႉလင်မႃးပဵၼ်လွင်ႈၶီ။ မၼ်းမႃးပႅတ်ႉဢဝ်ၵႂၢမ်းႁဝ်းဢေႃႈ ၵႂႃႇဢုပ်ႇထႅင်ႈ ၵေႃႈပဵၼ်ၵႂႃႇလႆႈ။ မၼ်းပဵၼ်ပိူဝ်ႇတီႈ ပိူဝ်ႇႁႅင်ႇၵၢၼ်ၵူဝ်ႁူၵ်ႇ ၼႃႇႁႃႉ ပိူဝ်ႇႁႅင်ႇၵၢၼ်ပႅတ်ႉလႅၼ်ၵၼ်။ ၵွပ်ႈၼၼ်ၼႆ ပိူဝ်ႇၼႆႉၼႆႉ ယင်းပူင်ႇပွၵ်ႇဝႃႈ ทำคุณคนไม่ขึ้น ၼႃႇႁႃႉ ပဵၼ်ၸိူင်ႉၼႆၶႃႈ။ ไม่รักเหรอแล้วลืมไป ไม่รักเหรอแล้วลืมไป 0629387852 မၢႆၽူင်းၼႆႉတႄႉ ပေႃးပဵၼ်မႄႈယိင်းၸႂ်ႉတႄႉ တိုၼ်းဝႃႈတေလႆႈယွမ်းၵူၼ်းၸၢႆးၶႃႈၼေႃႈ။ ပေႃးဢမ်ႇယွမ်းၵေႃႈ တေလႆႈၽိတ်းထဵင်ၵၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ သင်ပဵၼ်ၵူၼ်းယိင်းၸႂ်ႉ သင်ပဵၼ်ၵူၼ်းၸၢႆးၸႂ်ႉၼႃႇႁႃႉ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ၵႃႈႁဝ်းဝႃႈ ၸိုဝ်ႈၵေႃႈ ပေႃးၸႂ်ႉမၢႆၽူင်းၸိူဝ်းၼႆႉၼႆ တေႃးသယႂ်ႇၶႃႈ။ ၸႂ်တေႃးသ တိုၼ်းပႃးၸွမ်းဢိတ်းဢိတ်းၶႃႈ တေႁဵတ်းသင် တေလၢတ်ႈသင်ၵေႃႈၶႃႈၼႃႇ။ ၸူဝ်ႈၶမ်းသႂ် ၸူဝ်ႈၶမ်းသႂ် 0951138645။ ဢေႃႈ မၢႆၽူင်းၸိူဝ်းၼႆႉၼႆႉ ၽဝၸၢတ်ႈပၢၼ်ၼႆႉ ၶိုၼ်ႈၶိုၼ်ႈလူင်းလူင်းၶႃႈ။ ပေႃးၶိုၼ်ႈၵေႃႈ မိူၼ်ၼင်ႇ ပူၵ်းၾႆးထၢင်ႇၶိုၼ်ႈၼၼ်ႉၼႃႇ၊ ပေႃးလူင်းၵေႃႈ မိူၼ်ၼင်ႇယၢမ်းသဵင်ၼႆႉ ပုင်ႈလူင်းၶိုၼ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း ႁဵမ်ၵႃႈသမ်ႉ ႁဵတ်းသင်ၵေႃႈၸၢင်ႈ ပိူၼ်ႈႁွင်ႉ ဢႃးထၼ် ၼႃႇႁႃႉ။ ဢႃးထၼ်ၼႆႉ တေဝႃႈႁိုဝ်လႃႇ မီးၽေးၵိုင်ႉၵၢင်ႉ ၼႃႇႁႃႉ။ ၸၢင်ႈမီးဢုပတ်တိႁဵတ်ႇ ပေႃးၼၼ် ပဵၼ်ၼႆၶႃႈ ၼႃႇႁႃႉ။ ၽွမ်ႉၵၼ်လႄႈ ၶိူဝ်းတႆးႁဝ်း တႆးၶိူဝ်းသိူဝ် 062883751 ပိူဝ်ႇၼႆႉၼႆႉ ႁဵတ်းသင်ၵေႃႈ မၼ်းမီးဢုပသၵ်ႉၶႃႈၼႃႇ၊ မၼ်းႁဵတ်းသင်ၵေႃႈ မၼ်းလွတ်ႈ မၼ်းတွတ်ႇ မၼ်းငၢႆႈ။ ပိူၼ်ႈႁွင်ႉဝႃႈ ႁဵတ်းသင်ၵေႃႈ မၼ်းလွတ်ႈလွတ်ႈလႅဝ်းလႅဝ်း မၼ်းတႅပ်းတႅပ်းတေႃးတေႃး ႁဵတ်းသင်ၵေႃႈ မၼ်းတိုၼ်းမီးဢုပသၵ်ႉ။ မၼ်းမိူၼ်ၼင်ႇ ၶပ်းၵႃးၵေႃႈ မၼ်းမိူၼ်ၵႂႃႇၸွမ်းသဵၼ်ႈတၢင်းလီလီ မၼ်းတိုၼ်းတူၵ်းလုမ်တူၵ်းပေႃႇ ၵိုၵ်းၵိုၵ်းၵၵ်းၵၵ်းဢႃႉ။ မၼ်းၼႃႇ ပေႃးၸိူင်ႉၼၼ်ၼႆႉ မၼ်းဢဝ်ၼႄဢဝ်ၼွၼ်းလႆႈ ၼႂ်းၸၢတ်ႈပၢၼ်ၼႆႉ။ သမ်ႉမီးထႅင်ႈပိူဝ်ႇ 0626284959 ပေႃးၸႂ်ႉပိူဝ်ႇၼႆႉၼႆႉ ႁႃၵူၼ်းၸိင်းၸႂ်တေႃႇႁဝ်းၼႆႉ ယၢပ်ႇၼႃႇႁႃႉ၊ ၵႆၵႆမီးၼႃႇႁႃႉ၊ ဝၼ်းၼၼ်ႉပဵၼ်ႁႂ်ႈၶႃႈ။ သၼ်လွႆတႆးသႄႉၵေႃႈ ထၢမ်ၶႃႈၼေႃႈ၊ ၵေႃႈ ႁဝ်းတေသဵင်ႈသႄႉ တေတွပ်ႇပၼ်ၶႃႈ။ 0946389558 ပိူဝ်ႇၼႆႉ ႁဵတ်းသင်ၵေႃႈ ထိူင်းၼႃႇၶႃႈ။ ယဝ်ႉၵေႃႈ ၵဵပ်းငိုၼ်းယူႇၶႃႈ ပိူဝ်ႇၼႆႉၶႃႈၼႃႇ၊ ထူင်ငိုၼ်းႁူဝ်ၶႃႈ။ ဢဝ်ၵႂႃႇထႅင်ႈၶႃႈ။ လူတ်ႉၶိူင်ႈ ၼႃႇၶႃႈ။ မၢႆလူတ်ႉၶိူင်ႈၶႃႈ။ မၢႆလူတ်ႉၶိူင်ႈ မၢႆလူတ်ႉၶိူင်ႈ ဢၼ်ၼႆႉ ထၢမ်ဝႃႈ ၸွင်ႇလီၶႃႈ။ လီၶႃႈဢေႃႈ။ လီသေတႃႉၵေႃႈ ႁႂ်ႈလႆႈတူၺ်း ပေႃးဢၼ်ၼႆႉၼႆႉ ႁႂ်ႈလႆႈတူၺ်းၼမ်ႉမၼ်းၶိူင်ႈဢိတ်းၶႃႈ။ ပေႃး 535 ၸိူင်ႉၼႆ ႁႂ်ႈလႆႈတူၺ်းၼမ်ႉမၼ်းၶိူင်ႈၶႃႈ။ ၼမ်ႉမၼ်းၶိူင်ႈမၼ်း ၵႆႉပိၼ်ႇမၼ်းၼႆႉၶႃႈ တေလီၶႃႈ။ တူၺ်းၶႃႈ တူၺ်းလႆႈၶႃႈ။ ၸၢႆးလဵၵ်ႉ ၸၢႆးလဵၵ်ႉၼႆႉ 09424951775။ ပိူဝ်ႇၼႆႉၼႆႉၶႃႈၼႃႇ ႁႂ်ႈလႆႈထိင်းတေႃးသတူဝ်ၸဝ်ႈၵဝ်ႇဢိတ်းၼိုင်ႈၶႃႈၼႃႇ။ ၵွပ်ႈၽၢင်ၼႆၼႆႉ ၸၢင်ႈပဵၼ်သူပ်းပဵၼ်သဵင်ၵၼ်လႆႈငၢႆႈဢေႃႈ။ ၸၢင်ႈၽိတ်း ၸၢင်ႈထဵင် ၸၢင်ႈပဵၼ်သူပ်းပဵၼ်သဵင်ၵၼ်လႆႈငၢႆႈၶႃႈ။ ပိူဝ်ႇၼႆႉ ပေႃးၸႂ်ႉပိူဝ်ႇၼႆႉၼႃႇ ၼႃႇႁႃႉ ၸၢင်ႈမီးသူပ်းမီးၵႂၢမ်းၵၼ်လႆႈငၢႆႈငၢႆႈၶႃႈ။ ဢဝ်ၶႃႈ ၵမ်းၼႆႉမႃးတူၺ်းထႅင်ႈ။ ႁဝ်းတူၺ်းတၢင်းၼွၵ်ႈလူး တၢင်းၼွၵ်ႈၼႆႉပိူၼ်ႈ ဢမ်ႇၸႂ်ႈ တၢင်းၼွၵ်ႈၼႆႉပဵၼ်ဢၼ်ပိူၼ်ႈထၢမ်မႃး သူတ်းသူတ်း။ မၢႆၽူင်းဢၼ်ပဵၼ်သၢႆၼမ်ႉ တွၼ်ႈလၢႆးၶႃႈ ဢၼ်ၼႆႉ သျႄးပၼ်ၼိုင်ႈၶႃႈၼေႃႈ။ ၵူၺ်းၵႃႈ သိၼ်သႄႇ တိတ်းတေႃႇပၼ်ၶႃႈ 0850710447 ၼႃႇႁႃႉ။ ၵမ်း ယႃႇပေ 10447 ပိူဝ်ႇၼႆၼႆႉ ႁႂ်ႈၼၼ်ႉဢိတ်းၶႃႈ ႁႂ်ႈလႆႈမီးသတိ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၼင်ႈ ၵၢၼ်ၼွၼ်းၼိုင်ႈၶႃႈ။ မၼ်းၸၢင်ႈၼွၼ်းၼႆႉ လုၵ်ႉမၼ်းၼႆႉ ၶၢႆႉတီႈၵႂႃႇလႄႈ ၸၢင်ႈပဵၼ်ၸဵပ်းလင်ၵေႃႈ ပဵၼ်ၵႂႃႇလႆႈၶႃႈ။ ၼွၵ်ႈၼၼ်ႉသေဢမ်ႇၵႃး သမ်ႉၸၢင်ႈၼွၼ်းဢမ်ႇပေႃးလပ်းၶႃႈ။ ဢႃႇႁႃႉ ၼွၼ်းဢမ်ႇပေႃးလပ်းၵေႃႈ ပိူဝ်ႈဝႃႈ မီးလွင်ႈႁႂ်ႈၶဵတ်ႇၼႃႇႁႃႉ။ ယဝ်ႉ ယင်းပွင်ႇဝႃႈ ၼႃႇႁႃႉ ပဵၼ်ရယယၢဝ်းၼႆ သင်ဝႃႈၸႂ်ႉၵႂႃႇၼႆၸိုင် ၸၢင်ႈပဵၼ် ပိူၼ်ႈႁွင်ႉဝႃႈ ၵရတုၵ်ႇထပ်းသဵၼ်ႈပသၢတ်ႇၼႃႇ မွၼ်လွင်ႈၵရတုၵ်ႇၼႃႇ။ ယဝ်ႉၵေႃႈ မီးဢူဝ်းၵၢတ်ႇတီႈတေပဵၼ်ရူၵ်ႈသိုမ်းသဝ်ႈ ပဵၼ်ၵူၼ်းၶီႈငဝ် ပဵၼ်ၵူၼ်းၶဵတ်ႇငၢႆႈ ၶဵတ်ႇသၸုမ် ၼႃႇႁႃႉ ပဵၼ်ၼႆၶႃႈ။ ပူဝ်ႇလူတ်ႉ သဝၢတ်ႇတီႇၶႃႈ 0931477859 ဢူဝ်ႇၶေႇ။ ၵမ်း ပိူဝ်ႇၼႆၼႆ ၵေႃႈပဵၼ်ၵူၼ်းတီႈတေလႆႈႁဵတ်းၵၢၼ်ႁိူဝ်ႉတႄႉတႄႉဝႃႈဝႃႈၵေႃႈ ပေႃးႁိူဝ်ႉဢမ်ႇဢွၵ်ႇ ပေႃးဢမ်ႇႁိူဝ်ႉၼႆ ဢမ်ႇလႆႈငိုၼ်းၶႃႈ။ တေလႆႈမီးတၢင်းဢူတ်းထူၼ်းသုင်ဢိတ်းၼိုင်ႈၼႃႇႁႃႉ။ မီးလွင်ႈတုၵ်ႉၸႂ်ၸိူဝ်ႉ မီးလွင်ႈၼၵ်းၸႂ်ၸိူဝ်ႉၵေႃႈ ဢူတ်းထူၼ်း ယႃႇပေသတႅင်းဢွၵ်ႇၼႃႇႁႃႉ။ ယိူၼ်ႉၵၼ်ၶႃႈၼႃႇ ယိူၼ်ႉၵၼ်လႆႈ။ ၵွပ်ႈပိူဝ်ႈသင်ၼႆ ပဵၼ်ၵူၼ်းသတႅင်းဢွၵ်ႇ ပေႃးၶႂ်ႈၵဵင်ႇၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈယႃႇပေၵႂႃႇႁပ်ႉပၢၵ်ႇၽႂ် ပေႃးဝႃႈမီးဢူဝ်းၵၢတ်ႇတီႈတေပႅၵ်ႇႁပ်ႉၽႃႇရဝႆႉၵေႃႉလဵဝ်ၼႃႇႁႃႉ။ ယဝ်ႉၵေႃႈ ႁႂ်ႈလဝင်း ပေႃးထမ်းငၢၼ်းၼၵ်းလႄႈ ဢၢတ်ႇတေပူတ်ႇပူတ်ႇမွႆႈမွႆႈ ၸွမ်းဢႅဝ် ၸွမ်းလင်လႆႈငၢႆႈ ၸွမ်းၶႅၼ် ၸွမ်းမိုဝ်း ၸွမ်းၵၢမ်ႇၼိူဝ်ႉႁဝ်းၼႆႉလႄႈ မီးဢူဝ်းၵၢတ်ႇတီႈတေၸဵပ်းပူတ်ႇၵၢမ်ႇၼိူဝ်ႉလႆႈငၢႆႈၶႃႈၼေႃႈ။ ဢၼ်ပဵၼ်သၢႆၼမ်ႉ ဢၼ်ပဵၼ်ၵေႃႉလႂ်ၵေႃႈ မၼ်းၵေႃႈ ၼႆႉ ဢူဝ်ႇၶေႇ ပူဝ်ႇလူတ်ႉ ပူဝ်ႇလူတ်ႉ ၼႃႇႁႃႉ။ ပူဝ်ႇလူတ်ႉ ဢႃႇႁႃႉ ၵမ်းၼႆႉ ၶုင်းလူင်ၶႃႈၼႆႉ ၶုင်းလူင်ႁႃႉ ၵေႃႈၼႆႉၼႆႉ ၶုင်းလူင်ၶဝ် ဢဝ်ၶုင်းလူင် ၸွႆႈသျႄးပၼ်ၼႆႉၶႃႈၼေႃႈ။ သျႄးၵေႃႈ ၶဝ်ႈမႃးထၢမ်ၶႃႈ 0824617800 ပိူဝ်ႇၼႆႉၼႆႉ ပေႃးၸႂ်ႉပိူဝ်ႇၼႆႉၼႆႉ မိူၼ်ယူႇၼႂ်းလုမ်လမ်ဢႃႉ လုမ်လမ်ဢႃႉၼေႃႈ ယူႇၼႂ်းထမ်ႈလပ်းသိင်ႇဢႃႉ ယူႇၼႂ်းလုၵ်းလမ် ႁႃတီႈပၢႆႈဢမ်ႇႁၼ် မိုတ်ႈမူဝ်းၵႂႃႇသင်ဝႃႈၼႃႇ။ ပေႃးဝႃႈၸၢတ်ႈပၢၼ် လပ်းသိင်ႇၽိတ်းၽိတ်းၵႂႃႇၼႃႇ လပ်းသိင်ႇၽိတ်း ႁႃတၢင်းဢွၵ်ႇဢမ်ႇႁၼ် ယဝ်ႉၵေႃႈ ပဵၼ်ပိူဝ်ႇတီႈ ပေႃးၶႅမ်ႉၶႃႈ ပဵၼ်ၼႆၶႃႈ ၼႃႇႁႃႉ။ တူၺ်းထႅင်ႈၶႃႈ။ ၼေႃႇတႅၼ်းၶိူဝ်းႁဝ်းပဵၼ်တႆး ဢၼ်ၼႆႉ သျႄးပၼ်ဢိတ်းၶႃႈၼေႃႈ။ ၵေႃႈတေတူၺ်းပၼ်တေႃႈလဵဝ်ၼႆႉၶႃႈ။ 0634042334။ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈ ဝူၼ်ႉတႃႇလဵဝ်ၵေႃႈ တေႁဵတ်းတႃႇလဵဝ်ဢႃႉ။ ပဵၼ်ၵူၼ်းၸႂ်မႆႈ ယဝ်ႉၵေႃႈ ပဵၼ်ၵူၼ်းတီႈလၢတ်ႈ ပေႃးလၢတ်ႈၼႆ ၸဵပ်းၼႃႇ ၼႃႇႁႃႉ။ ပေႃးထွမ်ႇၵေႃႈ ၸဵပ်းၼႃႇ မိူၼ်ၼင်ႇမိတ်ႈထဝ်ႈ မိတ်ႈၶုတ်ႇႁူဝ် မိတ်ႈၶုတ်ႇႁူဝ်ၼႆႉ ထိူဝ်ပၼ်ၸႂ်ဢႃႉၼႃႇ။ ပဵၼ်ၵူၼ်းလၢတ်ႈသိုဝ်ႈ ယဝ်ႉၵေႃႈ ၵွပ်ႈပိူဝ်ႈပဵၼ်ၵူၼ်း ဝူၼ်ႉၵမ်းလဵဝ် ႁဵတ်းၵမ်းလဵဝ်ၼႆ ၸႂ်ႁွၼ်ႉၸႂ်မႆႈဝႆႉဢိတ်းၼိုင်ႈ ႁႂ်ႈပႃးယူႇလီၵေႃႈ ႁႂ်ႈလႆႈၽၵ်းသတိ လွင်ႈၵူတ်းလႆယွၼ်ႉ ယဝ်ႉၵေႃႈ လွင်ႈၸဵပ်းၶေႃး ၸဵပ်းသူပ်း ႁွၼ်ႉၼႂ်း ၸွမ်းၼႆႉ ၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈႁဵတ်းသင်ၵေႃႈ ၸႂ်ႉဝႃႈၸႂ်ႉႁႅင်းၼမ်ၼႃႇၽႅဝ် ၼႃႇႁႃႉ။ ပေႃးၼၼ် ႁႂ်ႈလႆႈၸႂ်ႉၺၢၼ်ႇၼမ်ဢိတ်းၼိုင်ႈ ၼႃႇႁႃႉ။ ဢဝ် ၵမ်းၼႆႉႁဝ်းၵေႃႈ တူၺ်းထႅင်ႈၶႃႈၼေႃႈ။ ၽႂ်သျႄးၵေႃႈ တေတူၺ်းပၼ်ၵေႃႉၼၼ်ႉ ၼႃႇႁႃႉ။ ယုင်းမႃးဢႅဝ်ႇပွႆးႁဝ်းၼႃႇ။ ယုင်း ယုင်း။ ယုင်း ၵေႃႈလႆႈသျႄးၶႃႈၼႃႇ။ ၶမ်းႁွမ် ၶႃႈဢွၼ်ႇသၢဝ်တႆး ၼႆႉသျႄး။ ဢေႃႈ ၵေႃႈ ဢၼ်ၼႆႉၵေႃႈသျႄး ဢၼ်ၼႆႉ တူၺ်းၼႂ်းၼႃႈ။ ၶမ်းႁွမ်ၼႆႉ ဝႆႉတူၺ်းထီႉလင်သျႄးၵွၼ်ႇၶႃႈၼေႃႈ။ ဢၼ်ၼႆႉၸိုဝ်ႈ မႆႉလၵ်းလိူဝ်လႅဝ်းလိုမ်းပႆ မႆႉလၵ်းလိူဝ်လႅဝ်းလိုမ်းပႆ ယွၼ်းထွမ်ႇဢိတ်းၶႃႈ ဢိၼ်ႇၶႃႈ။ ႁဝ်းၼႆႉ 0629387852။ မႃးၵႅၼ်ႇတၼ်းၼႆႉထွမ်ႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ မိူဝ်ႈၼႆႉၼႆႉ 9 ၼႂ်း 10 ၶႃႈ ၵဝ်ႈၵေႃႉ ပိူၼ်ႈႁွင်ႉဝႃႈ ၵဝ်ႈၵေႃႉၼႂ်း 10 ၵေႃႉၶႃႈ တီႈမႄႈယိင်းတေလႆႈၵူၼ်းၸၢႆးဢၼ်တေမႃးၸွႆႈလိူဝ်ၼႃႇႁႃႉ ပဵၼ်တေလႆႈၵူၼ်းၸၢႆးမႃးၸွႆႈလိူဝ်ၼႆႉ ပိူၼ်ႈႁွင်ႉဝႃႈ 1 ၼႂ်း 10 ၶႃႈ။ ၵူၼ်း 10 ၵေႃႉၼႆႉ မီးၼိုင်ႈၵေႃႉၵူၺ်း ဢၼ်တီႈၵူၼ်းၸၢႆးတေမႃးၸွႆႈလိူဝ် ပေႃးၸႂ်ႈပိူဝ်ႈၼႆၼႃႇ ပၢႆးလၢႆၼႆႉ ၵမ်ႈၼမ် ၵမ်ႈၼမ်ၼႆႉ တူၺ်းမိူၼ်မၼ်းတေမီးလွင်ႈၽိတ်းပိူင်ႈသင်ၼႃႇ မိူၼ်မၼ်းတေမီးသင်မႃးၶတ်းမႃးပိူင်ႈ ၵူၺ်းၵႃႈ သမ်ႉ သင်ဝႃႈၸႂ်ႉဝိူဝ်းၼႆႉ ၶၢဝ်းယၢဝ်းၼႆႉ ၸၢင်ႈၽိတ်းၵၼ်တင်းၽူႈယႂ်ႇၵူၼ်းလူင်ဢႃႈ ၸၢင်ႈမႅၼ်ႈၵၼ်တင်းမႄႈႁဝ်းဢႃႈ ၸၢင်ႈမႅၼ်ႈၵၼ်တင်းပေႃႈ ၸၢင်ႈမႅၼ်ႈၵၼ်တင်းၽူႈယႂ်ႇၵူၼ်းလူင်ႁဝ်းဢႃႈ ၶဝ်ၸၢင်ႈဢမ်ႇၶဝ်ႈၸႂ်ႁဝ်းႁေ ယဝ်ႉၵေႃႈႁဝ်းၵေႃႈဢမ်ႇပွင်ႇၸႂ်ၶဝ်ၸိူင်ႉၼၼ်ႁေ ယဝ်ႉၵေႃႈၸၢင်ႈပဵၼ်ယေႃးၵႃႇတၢင်းလူမ်းႁၢႆၸႂ်ၶႃႈ ပေႃးၸႂ်ႉပိူဝ်ႈၼႆၼႃႇႁႃႉ ၸိူင်ႉၼႆၶႃႈ။ ဢလိတ်ႉ ယၢင်ႇၼႆႉ ၽူင်းသၵတ်ႉၼႃႇႁႃႉ 09461088484 ၼႃႇႁႃႉ။ ပေႃးၸႂ်ႉပိူဝ်ႈၼႆၼႆႉ မၼ်းပဵၼ်ၵူၼ်းတီႈမီးၺၢၼ်ႇလီ မီးဝႆႉၽိပ်ႉလီဢေႃႈ။ ပိူၼ်ႈႁွင်ႉဝႃႈ ၶျလၢတ်ႇၵႅမ်ႇၵူင်း ႁူႉၸၵ်းဢဝ်တူဝ်လွတ်ႈ။ ၵူၺ်းၵႃႈ ၸီးဝိတ်ႉၼႆႉ ဝုၼ်ႈဝၢႆးၼမ်ၼႃႇ။ မၼ်းပူၼ်ႉလွင်ႈၵၢၼ်ၵူင်း ၵွမ်ႉၵူင်း မိူဝ်ႈၵူင်းၵဝ် မီးသွင်ယၢင်ႇၼႆႉၼႃႇႁႃႉ ၵၢၼ်ထေႃးရယုတ်ႉႁၵ်းလင်ၼႃႇ တွင်ႈရဝၢင်းၵၢၼ်သေႁၢႆ ၽေႃႉပၢၵ်ႇ ၵွပ်ႈသူပ်းႁဝ်းၼႆႉ ၸၢင်ႈၸူဝ်းၽေးမႃးႁဝ်းၼႃႇႁႃႉ။ လႄႈၵေႃႈ ႁႂ်ႈရဝၢင်းလွင်ႈ ဢေႇၵသၢၼ်သၼ်ယႃးၼႆႉ ဢၢၼ်ႇလီလီၵွႆႈသဵၼ်းၼႃႇႁႃႉ။ မီးပရမၢၼ်းၼၼ်ႉလႄႈ မီးရမတ်ႉရဝၢင်းၼႃႇႁႃႉ။ ႁဝ်းလူဝ်ႇလႆလူင်းမႃးတႄႉ ႁဝ်းလူဝ်ႇလႆမႃးတႄႉ ဢဝ်တူၺ်းတီႈလႂ်တႄႉ ယုၵ်ႉၶိုၼ်ႈ ယုၵ်ႉၶိုၼ်ႈတႄႉၼႃႇ။ ပူဝ်ႇရူတ်ႉၼႃႇ 0800630182 ၼႃႇႁႃႉ။ မိူဝ်ႈၼႆႉၼႆႉ ပိူၼ်ႈထႆးတႄႉ ပိူၼ်ႈတေႁွင်ႉ တႆးႁဝ်းၼၼ်ႉၼႃႇ တႆးၼႆႉ ပိူၼ်ႈႁွင်ႉဝႃႈ ထူင်ငိုၼ်းၽႅပ်ႉ ၸူႉႁၵ်ႉပႅတ်ႈ ၼႆဝႃႈ။ ဝႃႈပိူဝ်ႈၼႆၼႃႇ တၢင်းႁၵ်ႉၼႆႉ ဢမ်ႇပေႃးၶႂ်ႈၶႅမ်ႉ သင်ဝႃႈပဵၼ်မၢဝ်ႇပဵၼ်သၢဝ်ၵေႃႈ သိူင်ႇၽူဝ်သိူင်ႇမေး ၼႃႇႁႃႉ ဝၢၼ်ႈႁဝ်းမီးၸူႉ ငိုၼ်းၶမ်းၵေႃႈႁူဝ်ႈ ဢမ်ႇပေႃးၵေႃႈ ငိုၼ်းၸၢင်ႈၶျွတ်ႉပႅတ်ႈႁႂ်ႈၼၼ်ႉၼႃႇ ငိုၼ်းၶျွတ်ႉၼႆဝႃႈၼႆ တၢင်းၼႃႈၵေႃႈဢမ်ႇပွၵ်ႈမႃး တၢင်းလင်ၵေႃႈမႃးဢမ်ႇၽႅဝ်ၸိူင်ႉၼၼ် ၼႃႇႁႃႉ ပေႃးၼၼ်ၼႆ ငိုၼ်းၸၢင်ႈၶျွတ်ႉ ယဝ်ႉၵေႃႈ ပၼ်ၽႂ်ယိမ်ၵေႃႈ ငၢႆႈငၢႆႈ တေလႆႈၶိုၼ်းၼႆပွၵ်ႈ ယဝ်ႉၵေႃႈ ပေႃးမႃးယိမ် ႁူႉဝႃႈဢမ်ႇလႆႈၶိုၼ်းၵေႃႈ ယင်းၸႂ်ဢူၼ်ႈၸႂ်ဢွၼ်ႇၼႆ ပၼ်ယိမ်ၵႂႃႇ ၵွပ်ႈပိူဝ်ႈလီလူပိူၼ်ႈ ၼႃႇႁႃႉ ၵွပ်ႈပိူဝ်ႈသေပဵပ်ႇ ပေႃးၸႂ်ႉပိူဝ်ႈၼႆၼႆ သေပဵပ်ႇ ၵူႈလွင်ႈလွင်ႈ မႃးလွင်ႈတၢင်းႁၵ်ႉလႄႈ လွင်ႈငိုၼ်းၶမ်းလႄႈတႄႉ မၼ်းတိုၼ်းမီးတၢင်းယုပ်ႈယွမ်း မီးတၢင်းသုမ်းပိူၼ်ႈဢႃႉ။ သင်ပဵၼ်မႄႈယိင်းၼႆ ႁႂ်ႈရဝၢင်းလွင်ႈမူတ်ႉလုၵ်ႈၶႃႈ ၸၢင်ႈမီးပၼ်ႁႃ ပရၸမ်လိူၼ်ၽိတ်းပၵတိ ၼႃႇႁႃႉ။ တူၺ်းထႅင်ႈ อย่าไปเชื่อความฝัน 0932126914 ၼႃႇ။ ပိူဝ်ႈၼႆၼႆႉ ဢႃႇရူမ်ႇၶိုၼ်ႈၶိုၼ်ႈလူင်းလူင်းၶႃႈ။ ပဵၼ်ၵူၼ်းတီႈၵၢင်ႇဢႃႉ ၵၢင်ႇ တေယၢင်ႈဢၼ်တၢင်းလႂ်ၼႆ တေၵႂႃႇတၢင်းလႂ်လႃႇၼႆ တေႁိုဝ်လႃႇၼႆ ၵူၼ်းတီႈၵၢင်ႇ သပ်းသူၼ်ယူႇပွႆႇပွႆႇ တတ်းသိၼ်ၸႂ်ယၢင်ႇၵေႃႈ တႅပ်းတတ်းၸႂ်ယၢင်ႇၵေႃႈ ပဵၼ်ၵူၼ်းတီႈထိူင်းၼႃႇ။ ယဝ်ႉၵေႃႈ ၵွပ်ႈပိူဝ်ႈႁဝ်းပဵၼ်ၵူၼ်းတီႈ တႅပ်းတတ်းၸႂ်ထိူင်း ၵွပ်ႈပိူဝ်ႈႁဝ်းပဵၼ်ၵူၼ်းလဢဵတ်ႇလဢေႃးၼၼ်ႉၶႃႈၼႃႇ ႁဝ်းပဵၼ်ၵူၼ်းလဢဵတ်ႇၼႃႇႁႃႉ ၵေႃႈဢၢတ်ႇတေဝူၼ်ႉၼမ်ၼိတ်ႉၼိုင်ႈ တႅပ်းတတ်းၸႂ်ထိူင်း ပွင်ႇၼႆႉ ၸၢင်ႈၽိတ်းၵၼ်တင်းၵေႃႉဢၼ် ၵေႃႉႁၵ်ႉႁဝ်းႁႃႉ ၽိတ်းၵၼ်တင်းၵူၼ်းဢူၺ်းၵေႃႉႁႃႉ ၽိတ်းၵၼ် ၸၢင်ႈၽိတ်းၵၼ်လႆႈငၢႆႈ ၵွပ်ႈလွင်ႈၵၢၼ်တႅပ်းတတ်းၸႂ်ႁဝ်းၼႆႉၼေႃႈ။ ယဝ်ႉၵေႃႈ မၢင်ပွၵ်ႈၵေႃႈ လွင်ႈလဵၵ်ႉလဵၵ်ႉၵေႃႈ ပဵၼ်လွင်ႈယႂ်ႇမႃးလႆႈၶႃႈ။ ပေႃးၸႂ်ႉပိူဝ်းၼႆႉ ၵေႃႈပေႃးဝႃႈၶႂ်ႈဢွၵ်ႇ လွတ်ႈပူၼ်ႉပၼ်ႁႃ တီႈႁဝ်းလၢတ်ႈမႃးၼႆႉၵေႃႈ ပိၼ်ႇလူၼ်ႉလူၼ်ႉၶႃႈ မၢႆၽူင်းၼႆႉ။ ၵမ်းၼႆႉ ဢူဝ်ႇၶေႇ ၵမ်းၼႆႉ မီးပီႈၼွင်ႉထၢမ်မႃးထႅင်ႈ။ ဢဝ်ၼႆႉ မီးထႅင်ႈပိူဝ်ႇ 0800631။ ၸဝ်ႈလူး ၸဝ်ႈၼႃႇ။ ၼႆႉၼႃႇ မႃးၸႂ်ႈမႃးလႄႈဝႆႉ။ မိူဝ်ႈၵႆႈထၢမ်ပိူဝ်ႇၵၼ်ၼႆႉ ထၢမ်လႄႈဝႆႉ။ သျႄးၵေႃႈ မႃးထၢမ်ၶႃႈၼေႃႈ။ မႃး ပႅင်ႇၶႃႈ ပႅင်ႇ။ ၽယၢမ်းတူၺ်းၵေႃႈလႄႈ ၵေႃႉၼၼ်ႉ ႁဝ်းတူၺ်း သၢႆၼမ်ႉ တွၼ်ႈလၢႆးၶႃႈ လူတ်ႉၶႃႈ 9766 ၶႃႈ ၼႆဝႃႈ 9766။ သင်ဝႃႈပဵၼ်မၢဝ်ႇတႄႉ ဢၼ်ၼႆႉ ႁဝ်းလၢတ်ႈထိုင်ၵေႃးရၼီး ပေႃးပဵၼ်မၢဝ်ႇၶႃႈၵႃႈ တၢင်းႁၵ်ႉပေႃးၶႅမ်ႉၶႃႈ ႁၵ်ႉႁၵ်ႉလိူၵ်ႈလိူၵ်ႈ ငိုၼ်းၶမ်းၼႆႉ ၶဝ်ႈမႃးငၢႆႈယူႇ ပေႃးၸႂ်ႉၼမ်ႇပၢတ်ႈလူတ်ႉၼၼ်ႉတႄႉ ၶဝ်ႈမႃးႁႃငိုၼ်းႁႃၶမ်းငၢႆႈယူႇ ၵူၺ်းၵႃႈသမ်ႉ မၼ်းမိူၼ်ဢဝ်ၼမ်ႉၸိုမ်းသၢႆးၶႃႈ ၼႃႇ မိူၼ်ဢဝ်ၼမ်ႉၸိုမ်းသၢႆး သဵင်ႈၵႂႃႇ သဵင်ႈၵႂႃႇ ႁဵတ်းၼၼ်။ ယဝ်ႉၵေႃႈ ၸႂ်ႉႁၢင်ႈၵေႃႈ သူင်ၸႂ်ႉၶွင်ဢၼ်တီႈမၼ်းလီလီ ၸိူင်ႉၼၼ်ၶႃႈ။ ၵွပ်ႈၼၼ်ၼႆ မၢင်ပွၵ်ႈၵေႃႈ ငိုၼ်းၶမ်းၼႆႉၵေႃႈ ပဵၼ်ပၼ်ႁႃတႄႉတႄႉၶႃႈ။ ဢမ်ႇၼၼ် တူၺ်းထႅင်ႈ တႆးႁၵ်ႉၶိူဝ်း သျႄးပၼ်ဢိတ်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ပုၼ်ႈလႂ်ၶဝ်ႈမႃးၵၼ်ၼေႃႈ သျႄးပၼ်ဢိတ်းၶႃႈ။ ထႅင်ႈ 5 ၼႃးထီး ႁဝ်းသိမ်းသေ တေၸူပ်းလႆႈယဝ်ႉၶႃႈၼေႃႈ။ ၸွႆႈသျႄးပၼ်ဢိတ်းၶႃႈ။ ပေႃးသျႄးၵေႃႈ ၵွႆႈၶဝ်ႈမႃးထၢမ်ၶႃႈၼေႃႈ။ ဢဝ်ၶႃႈ 0635315873 ၼႆၶႃႈၼေႃႈ။ ဢဝ်ၶႃႈ ဢဝ်ၶႃႈ။ ပိူဝ်ႇၼႆႉၼႆႉ ပဵၼ်ၵူၼ်းတီႈ ႁဵတ်းၵၢၼ်လႆႈၵူႈမဵဝ်းၵေႃႈ ၵေႃႈႁဵတ်းၵၢၼ်လႆႈၵူႈမဵဝ်းသေတႃႉၵေႃႈ ပဵၼ်ၵူၼ်းတီႈၶဵတ်ႇၼမ် ၼႃႇႁႃႉ။ ယဝ်ႉၵေႃႈမီး ပိူၼ်ႈႁွင်ႉမီးတၢင်း မီးလွင်ႈဢၼ်တီႈမၼ်းမႃး ႁဵတ်းႁႂ်ႈႁဝ်းထုၵ်ႇလီလႆႈႁဵတ်းဢႃႈ။ ပေႃးဢမ်ႇႁဵတ်းၵေႃႈ မိူၼ်ၸိူင်ႉဝႃႈႁဝ်း ဢၼ်လႂ်ၵေႃႈ ယင်းပႆႇတဵမ်ထူၼ်ႈလႄႈ ထုၵ်ႇလီလႆႈႁဵတ်း။ ၵၢၼ်ၼၵ်းၵေႃႈ တေလႆႈႁဵတ်း၊ ၵၢၼ်ယၢပ်ႇၵေႃႈ တေလႆႈႁဵတ်း ၼႃႇႁႃႉ။ ၵူၺ်းၵႃႈ ႁႂ်ႈၽၢင်ႉသတိ လွင်ႈၵၢၼ်လၢတ်ႈ ဢုပ်ႇလၢတ်ႈဢိတ်းၼိုင်ႈ။ ပေႃးလၢတ်ႈၵႂၢမ်းၼႆႉ မိူၼ်ၼင်ႇ ၽႃႇမႆႉမႄႈတၢႆၼေႃႈ ပေႃးလႆႈလၢတ်ႈၼႆႉၼႃႇ ယဝ်ႉၵေႃႈ လူဝ်ႇလဝင်းဢုပတ်တိႁဵတ်ႇ လႄႈ လွင်ႈၵၢၼ်ၽႃႇတတ်းဢိတ်းၼိုင်ႈၼႃႇ ပေႃးၸႂ်ႉဝိူဝ်းၼႆႉႁိုင်ၼႃႇႁႃႉ။ ပိၼ်ႇၼႆၶႃႈ။ သျႄးၵေႃႈ ၶဝ်ႈမႃးထၢမ်ၶႃႈ ၸဵပ်းပႆ လၵ်းပႆ။ ၸႂ်ႈလႃႈ ထၢမ်ပိူဝ်ႇ รักเธออยู่นะเธอ รักแท้อยู่นะเธอ သျႄးၶႃႈ။ 0991688258 ပိူဝ်ႇၼႆႉၼႆႉ ထူင်ငိုၼ်းႁူဝ်ၶႃႈၼေႃႈ ၵဵပ်းငိုၼ်းယူႇၶႃႈ ပိၼ်ႇႁေ။ ယဝ်ႉၵေႃႈ 0617868588 ပိူဝ်ႇၼႆႉၼႆႉ ႁူပဝ်ၼႃႇၶႃႈ ၼႃႇႁႃႉ ပိူဝ်ႇၼႆႉ ႁူပဝ်ၼႃႇ။ ယဝ်ႉၵေႃႈ ၵဵပ်းထူင်ငိုၼ်းၼႆႉ ၼမ်ႉၸိုမ်းသၢႆးၶႃႈ ၵဵပ်းငိုၼ်းယူႇမိူၼ်ၵၼ် ပိူဝ်ႇၼႆႉၵေႃႈ ၼႃႇႁႃႉ။ 0632288987 ဢၼ်ၼႆႉၼႆႉ ႁႂ်ႈလဝင်းလွင်ႈဢႃႇရူမ်ႇဢိတ်းၼိုင်ႈၶႃႈ။ ဢႃႇရူမ်ႇပိၼ်ႇပႅင်ႇငၢႆႈ ၶိုၼ်ႈၶိုၼ်ႈလူင်းလူင်း ဢဝ်ၼႄဢဝ်ၼွၼ်းဢမ်ႇလႆႈၶႃႈ။ သျႄးၶႃႈဝႃႈ 0991152454 ပိူဝ်ႇၼႆႉၼႆႉ ၵမ်းၼႃႇ ပိူဝ်ႇၼႆႉၼႆႉ ၸႂ်ႁွၼ်ႉၸႂ်မႆႈဢိတ်းၼိုင်ႈၶႃႈ။ မီးသိုဝ်ႈလၢတ်ႈ သိုဝ်ႈဝႃႈသိုဝ်ႈ ၵေႃႈ ယဝ်ႉၵေႃႈ ပဵၼ်ၵူၼ်းတီႈယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇၼႆႉသုင် ယုမ်ႇယမ်ၼႂ်းတၢင်းၵတ်ႉၶႅၼ်ႇတူဝ်ၸဝ်ႈၵဝ်ႇသုင်။ ယဝ်ႉၵေႃႈ ႁႂ်ႈလမတ်းလဝင်း လွင်ႈၵူၼ်းမၼ်ႇသႆႈၶႃႈ။ ပိူၼ်ႈတေမၼ်ႇသႆႈၼႆဝႃႈႁိုဝ် ပိူၼ်ႈတေၸင်း ပိူၼ်ႈတေၸင်းႁဝ်းၶႃႈ။ ယဝ်ႉၵေႃႈ ပိူဝ်ႈႁဝ်းၵဵင်ႇ ႁဝ်းၵျႃႉ ႁဝ်းမီးတၢင်း ႁဝ်းမီးၼမ်ႉ ၵျႃႉလိူဝ်ၶဝ်ၼၼ်ႉ ၵျႃႉလိူဝ်ၶဝ် ပိူၼ်ႈတေၸင်းႁဝ်း မီးသတိလွင်ႈၼၼ်ႉၶႃႈ။ ပေႃးၼၼ် 5 ၼႃးထီးဢႃႉ သိၼ်သေတေ ၸႂ်ႈယဝ်ႉၶႃႈ ဝႃႈၼႆ။ သျႄးၵေႃႈ ဢမ်ႇႁၼ်ထၢမ်ဢဝ်ၼေႃႈ ဢမ်ႇပဵင်းၶႃႈ ဢမ်ႇပဵင်း။ ဢဝ် ပေႃးၼၼ်ၵေႃႈ ဢွၼ်တၢင်းသုတ်း ဢွၼ်တၢင်းတီႈသိၼ်သေ တေဝၢင်းၵႂႃႇတႄႉ သိၼ်သေတေ ၶႂ်ႈမႃးပၼ်သတိ ပေႃႈမႄႈပီႈၼွင်ႉၶဝ်ဢိတ်းၼိုင်ႈ။ သင်ဝႃႈပဵၼ်ၵူၼ်းၸၢႆး ၼႃႇႁႃႉ ဢၼ်ဢႃႇယု ၼႃႇ လူင်းထၢႆႉလူၺ်ႈ မိူၼ်ၼင်ႇဝႃႈ 12 22 32 42 52 62 72 82 92 102 ပီ ၼႃႇႁႃႉ။ ယဝ်ႉၵေႃႈ မီးထႅင်ႈ ၵူၼ်းၸၢႆး ဢၼ်ဢႃႇယုလူင်းတႂ်ႈလူၺ်ႈ 5 ပီ ၼႃႇႁႃႉ၊ 15 ပီ၊ 25 ပီ၊ 35 ပီ၊ 45 ပီ၊ 55 ပီ၊ 65 ပီ၊ 75 ပီ၊ 85 ပီ၊ 95 ပီ၊ 105 ပီ။ ဢမ်ႇၼၼ်ၵေႃႈ ၵူၼ်းၸၢႆး ဢၼ်ဢႃႇယုလူင်းထၢႆႈတီႈ ဢႃႇယု 8 ပီ၊ ဢႃႇယု 18 ပီ၊ ဢႃႇယု 28 ပီ၊ 38 ပီ၊ 48 ပီ၊ 58 ပီ၊ 68 ပီ၊ 78 ပီ၊ 88 ပီ၊ 98 ပီ၊ 108 ပီ။ ၵူၼ်းၸၢႆး ဢၼ်ဢႃႇယုလူင်းထၢႆႈလူၺ်ႈ 2 5 8 ၸွမ်းၼႆႉၼႆႉ ႁႂ်ႈလႆႈမီးသတိ တေမီးဢူဝ်းၵၢတ်ႇ ၵိူတ်ႇၽေးၵိုင်ႉၵၢင်ႉ ပေႃႇမႃးပဵၼ်ၽေးၵိုင်ႉၵၢင်ႉ ပဵၼ်ၽေးလူင် မီးၵၢၼ်ယုၵ်ႉယၢႆႉၶၢႆႉတီႈ ပိၼ်ႇပႅင်း မီးၵၢၼ်လႅၵ်ႈလၢႆႈ ၼႂ်းၽဝၸၢတ်ႈပၢၼ်။ ၵွပ်ႈၼၼ် ႁႂ်ႈလႆႈမီးသတိ ယႂ်ႇယႂ်ႇၼမ်ၼမ်။ ၽႂ်ဢႃႇယုတူၵ်းလွၵ်း တီႈႁဝ်းလၢတ်ႈ လူင်းထၢႆႈလူၺ်ႈ 2 5 8 ၼႂ်းပီၼႆႉၼႆႉ လူဝ်ႇမီးသတိ ဢၼ်ပဵၼ်ၵူၼ်းၸၢႆး။ ၵမ်းၼႆႉ ဢၼ်ပဵၼ်ၼၢင်းယိင်းၶဝ် လူဝ်ႇလႆႈမီးသတိ ၼႂ်းပီၼႆႉ ဢၼ်ဢႃႇယုလူင်းထၢႆႈလူၺ်ႈ ၼႃႇ 1 ၶူပ်ႇ 1 ပီ ၼၼ်ႉပဵၼ်ၼၢင်းယိင်းၶႃႈၼေႃႈ။ ဢႃႇယုလူင်းထၢႆႈလူၺ်ႈ 1 ၶူပ်ႇ 1 ပီ၊ 11 ၶူပ်ႇ 11 ပီ၊ 21 ပီ၊ 31 ပီ၊ 41 ပီ၊ 51 ပီ၊ 61 ပီ၊ 71 ပီ၊ 81 ပီ၊ 91 ပီ၊ 101 ပီ။ ဢၼ်မီးထႅင်ႈ မႄႈယိင်း ၼၢင်းယိင်း ဢၼ်တီႈဢႃႇယုလူင်းထၢႆႈလူၺ်ႈ 4 ၶႃႈ။ ဢႃႇယု 4 ၶူပ်ႇ 4 ပီ၊ 14 ပီ၊ 24 ပီ၊ 34 ပီ၊ 44 ပီ၊ 54 ပီ၊ 64 ပီ၊ 74 ပီ၊ 84 ပီ၊ 94 ပီ၊ 104 ပီ ၼႃႇႁႃႉ။ ယဝ်ႉၵေႃႈ မႄႈယိင်း ဢၼ်တီႈဢႃႇယုလူင်းထၢႆႈလူၺ်ႈ 7 ပီ၊ 17 ပီ၊ 27 ပီ၊ 37 ပီ၊ 47 ပီ၊ 57 ပီ၊ 67 ပီ၊ 77 ပီ၊ 87 ပီ၊ 97 ပီ၊ 107 ပီ။ မႄႈယိင်းၵေႃႉလႂ်သေဢမ်ႇဝႃႈ ၼႂ်းပီၼႆႉ ဢႃႇယုလူင်းထၢႆႈလူၺ်ႈ 1 4 7 ႁႂ်ႈလႆႈမီးသတိ လွင်ႈၵၢၼ် ၵႂႃႇတီႈၶၢႆႉတၢင်း ဢွၵ်ႇတၢင်းၵႆ မီးၽေးၵိုင်ႉၵၢင်ႉ မီးၵၢၼ်လႅၵ်ႈလၢႆႈ ၼႂ်းၽဝၸၢတ်ႈပၢၼ် ၼႂ်းပီၼႆႉ။ ၵွပ်ႈၼၼ်လႄႈ ႁႂ်ႈလႆႈမီးသတိ ယႂ်ႇယႂ်ႇၼမ်ၼမ်။ ႁဝ်းသိၼ်သေ ၶႂ်ႈမႃးလၢတ်ႈ တိူင်ႇပၢင်ႇတိူၼ်းသတိ ပၼ်ၼမ်ႁူႉ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၼႂ်းၶဝ် တင်းမူတ်းတင်းသဵင်ႈ မိူဝ်ႈၼႆႉၵေႃႈ မီးၸိူင်ႉၼင်ႇၼႆ။ ဢၼ်ၼႆႉ ႁွင်ႉၸိုဝ်ႈဝႃႈ ၼႃႇႁႃႉ ၼႆႉႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သေ မိူဝ်ႈၼႆႉ ဝၼ်းထီႉ 4 လိူၼ် 9 2562 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ။ ၶၢဝ်းယၢမ်းၼႃႇရီ 8 မူင်းၵၢင်ၶိုၼ်း ၼႃႇႁႃႉ မႃးထူပ်းပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၶဝ် ၵူႈၵေႃႉၵေႃႉ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၼႃႇ လႄႈၵေႃႈ ၵႄႈလိတ်ႈ ႁႂ်ႈၸႅင်ႈၸႅင်ႈလႅင်းလႅင်း ၼႃႇႁႃႉ။ ပေႃးႁၼ်ဝႃႈမီးၽွၼ်းလီ ၵေႃႈၸွႆႈၵၼ်သျႄးႁႂ်ႈ ဢူၺ်းၵေႃႉႁဝ်းႁူႉၶႃႈလႄႈ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ လွင်ႈပေႇတၢင်ႇ ၽၢႆႇတႃတိပ်ႉ တင်းၵႃႇလႁႃႈထၢတ်ႈ ၵေႃႈၵပ်းသိုပ်ႇသိၼ်သေလႆႈၶႃႈ 065 669 9363၊ 065 669 9363၊ 065 669 9363။ သိၼ်သေယူႇတီႈ ၶျုမ်းၶျူၼ်းမူႇဝၢၼ်ႈ ဢုၼ်ႇဢႃးလီး ၼႃႇႁႃႉ ႁွင်ႈသီၶဵဝ်ၶဵဝ် ၼမ်ႇပၢတ်ႈႁွင်ႈ 97/6 ယူႇလင်ဝတ်ႉပႃႇပဝ်ႇၼႆႉၶႃႈ။ မႃးတၢင်းလင်ဝတ်ႉပႃႇပဝ်ႇၵေႃႈလႆႈ။ ႁွင်ႈတီႈသိၼ်သေယူႇၼႆႉၵေႃႈ သင်ဝႃႈႁူႉတီႈယဝ်ႉတႄႉ ဢဝ်ၵႃးမႃးၸွတ်ႇၵေႃႈလႆႈ ႁႃႈၵၼ်း 10 ၵၼ်း ၶႃႈၼေႃႈ တဵမ်တဵမ်ထူၼ်ႈထူၼ်ႈ။ ယူႇတီႈလႂ်ဝႃႈ ၵဵင်းမႆႇၼၼ်ႉၼႃႇ။ ယူႇၵဵင်းမႆႇၶႃႈ။ သိၼ်သေယူႇၵဵင်းမႆႇ ယူႇလင်ဝတ်ႉပႃႇပဝ်ႇ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈ ဢုၼ်ႇဢႃးလီး ပဵၼ်ႁွင်ႈသီၶဵဝ်ၶဵဝ်ၶႃႈ။ တီႈၸွတ်ႇလူတ်ႉၸွတ်ႇၵႃးၵေႃႈ ၵႂၢင်ႈၶႂၢင်တဵမ်ထူၼ်ႈၶႃႈ။ ၸွတ်ႇလႆႈတဵမ်တီႈ 10 ၵၼ်း 20 ၵၼ်းၵေႃႈ ၸွတ်ႇလႆႈၶႃႈ။ ယဝ်ႉၵေႃႈ သင်ဝႃႈမႃးႁႃသိၼ်းသႄတႄႉ ၵႃႈၼႂ်းသႅင်ႇၶဝ်ႈၽိုၼ်းထူဝ်ႇ သႅင်ႇထူဝ်ႇၽူးဢုၼ်ႇ ထူဝ်ႇၽူးၵတ်း သီႇၸႅတ်ႉ ၶဝ်ႈသွႆး ၸွမ်းၼႆႉၼႆႉ ဢၼ်ပဵၼ်တၢင်းၵိၼ်တႆးၼႆႉ မီးပဵၼ် ၶဝ်မီးၵူႈမဵဝ်းမဵဝ်းၶႃႈ ဢၼ်ပဵၼ်ၶွင်ၵိၼ်တႆးၼႆႉ။ ယဝ်ႉၵေႃႈ မီးလၢႆသႅင်ႇလၢႆလၢၼ်ႉၶႃႈ။ ၵူၼ်းမႃးဢၢၼ်ႇ ႁူဝ် 10 ႁူဝ် 20 30 ၵေႃႈ ၵိၼ်လႆႈဢိမ်ႇတွင်ႉ ၵူႈၵေႃႉၵေႃႉၶႃႈ။ ၵွပ်ႈၼၼ် ပေႃးမႃးႁႃသိၼ်းသႄတႄႉ တၢင်းၵိၼ်ၵေႃႈ တဵမ်ထူၼ်ႈၶႃႈ။ ပိူၼ်ႈႁွင်ႉဝႃႈ ၵုသူဝ်ႇၵေႃႈလႆႈ သႆႈၵေႃႈတဵမ် ပၼ်ႁႃၸီးဝိတ်ႉ ၵူႈလွင်ႈလွင်ႈၵေႃႈ တေလႆႈၵႄႈၶႆ။ ယဝ်ႉၵေႃႈ သိၼ်းသႄယူႇပရၸမ်ဢွပ်ႉၾိတ်ႉ တီႈၵႃႈၼႆႈ တီႈထၢႆႇထွတ်ႈသူတ်း ဢၼ်ႁၼ်တေႃႈလဵဝ်ၼႆႉ ယူႇၵူႈဝၼ်းၶႃႈ။ သိၼ်းသႄပိုတ်ႇဢွပ်ႉၾိတ်ႉ ၼႃႇလီႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းပၢႆလႃႈၶႃႈ။ ၵူႈဝၼ်းၶႃႈ ဢမ်ႇမီးဝၼ်းၵိုတ်း ဢမ်ႇမီးဝၼ်းယင်ႉၶႃႈ ၼႃႇႁႃႉ။ ယဝ်ႉၵေႃႈ ပေႃးမႃးႁႃသိၼ်းသႄၵေႃႈ တေႁၼ်ႁွင်ႈသိၼ်းသႄ မိူၼ်ႁၼ်ဢွပ်ႉၾိတ်ႉသိၼ်းသႄ မိူၼ်ဢၼ်ထၢႆႇထွတ်ႈသူတ်းတေႃႈလဵဝ်ၼႆႉၶႃႈ ၼႃႇႁႃႉ။ ပဵၼ်ၽုင်ႁၢင်ႈၸိူင်ႉၼႆၵမ်းလဵဝ်ၶႃႈ။ ၵတ်းၵတ်းယဵၼ်ယဵၼ်ၶႃႈ။ သိၼ်းသႄယူႇၵေႃႉလဵဝ်ၶႃႈ။ တီႈၼင်ႈၵေႃႈ ႁပ်ႉၵူၼ်းလႆႈတႃႇ 10 ၵေႃႉ 20 ၵေႃႉၶႃႈ။ မီးတီႈၼင်ႈၼူၼ်းၼူၼ်း ၸိူင်ႉၼႆပၼ်ၼင်ႈၶႃႈၼႃႇ။ ပေႃးမႃးၵေႃႈ လႆႈၼင်ႈၵတ်းၵတ်းယဵၼ်ယဵၼ်ၶႃႈ။ ဢုပ်ႇၵၼ်ၸေႃႇၸေႃႇမူၼ်ႈမူၼ်ႈၶႃႈ။ ဢုပ်ႇၵၼ်မိူၼ်ပီႈမိူၼ်ၼွင်ႉ။ ၵွပ်ႈပိူဝ်ႈႁဝ်းသိၼ်းသႄၵေႃႈ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉတႆးႁဝ်းၶဝ်ၶႃႈ။ ႁဝ်းသိၼ်းသႄၵေႃႈ မီးၼမ်ႉႁူႉဢိတ်းဢွတ်းဢွတ်း ဢၼ်လႂ်ၵေႃႈ ႁၼ်ၵေႃႈႁဵၼ်းမႃး ၵေႃႈႁၼ် ဢၼ်ၸၢဝ်းၶိူဝ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ၵေႃႈ ၵိုတ်းၸႂ်လႆႈ ၶႆႈၸႂ်ထိုင် ပေႃႈမႄႈပီႈၼွင်ႉႁဝ်း ဢၼ်ပဵၼ်ၸၢဝ်းၶိူဝ်းတႆး လႄႈ ၸင်ႇၵေႃႈ ပွၵ်ႈၶိုၼ်းပိၵ်ႉပွၵ်ႈဝၢႆႇသၢႆၶိုၼ်းမႃး မႃးတူင်ႉတႆႇၶႆႈထိုင် မႃးလၢတ်ႈထိုင် ဢဝ်ၼမ်ႉႁူႉမႃးတွၼ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇၸွမ်းၵၼ် ဝၼ်းမိူဝ်းၼႃႈၼၼ်ႉ ပေႃႈမႄႈပီႈၼွင်ႉႁဝ်းၶဝ် ပေႃးဝႃႈႁၵ်ႉသိၼ်းသႄ ဢၼ်ပဵၼ်လုၵ်ႈပဵၼ်လၢၼ်သူၸဝ်ႈၼႆႉ ၵေႃႈၸွႆႈပၼ်ႁႅင်းၸႂ် လုၵ်ႈလၢၼ်သူၸဝ်ႈ ႁဝ်းသိၼ်းသႄၵေႃႈ မိူၼ်လုၵ်ႈလၢၼ်သူၸဝ်ႈၵေႃႉၼိုင်ႈ ၸွႆႈပၼ်ႁႅင်းၸႂ်သိၼ်းသႄ မႃးၸႂ်ႉပေႃးရိၵၢၼ်ၵေႃႈလီ ဢမ်ႇၼၼ်ၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ဢိတ်းၵေႃႈလီ သိၼ်းသႄၵေႃႈ တေယွၼ်းၵဵပ်းဢဝ်တၢင်းၸူမ်းသိူဝ်းၸႂ်ၼႆႉ သႂ်ႇဝႆႉၼႂ်းမၢၵ်ႇႁူဝ်ၸႂ်သိၼ်းသႄၼႆႉ ဢမ်ႇႁူႉလိုမ်း တေဢဝ်ဝႆႉၼႂ်းမၢၵ်ႇႁူဝ်ၸႂ်သိၼ်းသႄၼႆႉ မၼ်ႈၵိုမ်းၵႂႃႇ ၶၢဝ်းပီယၢဝ်းၶၢဝ်းႁိုင် ၵႃႈၸူဝ်ႈ ပေႃႈမႄႈပီႈၼွင်ႉႁဝ်း ပႆႇလိုမ်း လုၵ်ႈလၢၼ်ၵေႃႉၼႆႉ ဢၼ်ပဵၼ်သိၼ်းသႄဢွၼ်ႇၵေႃႉၼႆႉ သိၼ်းသႄၵေႃႈ ဢၼ်ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၶဝ်ၵေႃႈ တေဢမ်ႇလိုမ်းပေႃႈမႄႈပီႈၼွင်ႉႁဝ်းၶဝ် ၼင်ႇၵဝ်ႇမိူၼ်ၵၼ်။ ႁဝ်းတေမႃးထူပ်းၺႃး တေမႃးႁၼ်ၵၼ် တေဢဝ်တၢင်းႁူႉမႃးလၢတ်ႈပၼ်ၵၼ်ထွမ်ႇ ႁဵတ်းၵေႃႉၵၼ်ၸိူင်ႉၼႆၵႂႃႇ ၵူႈဝၼ်းဝၼ်းၶႃႈ။ မိူဝ်ႈၼႆႉ ႁဝ်းသိၼ်းသႄၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် ဢူၺ်းၵေႃႉလီႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း မိူၼ်ၵၼ်ၵူႈၵေႃႉၵေႃႉ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၵူႈၵေႃႉၵေႃႉၶႃႈ။ မိူဝ်ႈၼႆႉႁဝ်း သိၼ်းသႄ ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉႁဝ်းၶဝ် ယွၼ်းဝႆႈယွၼ်းသႃ မႂ်ႇသုင်ၵၼ်ၼႆၶႃႈ။ မႂ်ႇသုင်ၶႃႈ။ သိၼ်းသႄၶွႆပိူၼ်ႈၼႃႇ ႁၼ်ၸၢဝ်းၶိူဝ်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ လႄႈ လႄႈ ၶႂ်ႈႁႂ်ႈၸၢဝ်းၶိူဝ်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ ႁဝ်းတၢင်းႁူႉမႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ်ၼႆႉ ဝၼ်းဢိတ်းဝၼ်းဢိတ်းၵေႃႈ ၸၢဝ်းၶိူဝ်းတႆးတေၶိုၼ်ႈယႂ်ႇဝၼ်းၼိုင်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈ လႆႈတၢင်းႁူႉၼမ် တၢင်းႁၼ်ၵႂၢင်ႈၵႂႃႇ လၢႆလွင်ႈလၢႆမဵဝ်းၶႃႈ။ ၶႃႈယုမ်ႇယမ်ဝႃႈ လႆႈတၢင်းႁူႉၶႃႈၼေႃႈ၊ လႆႈတၢင်းႁူႉၶႃႈ။ ႁဵတ်းၵေႃႉၵၼ် ၵူႈဝၼ်းၵူႈဝၼ်းၶႃႈၼေႃႈ။ တၢင်းႁူႉၵေႃႈ တေလႆႈလႅၵ်ႈလၢႆႈၵႂႃႇ ၵူႈဝၼ်းၵူႈဝၼ်း၊ လႆႈၼမ်ၶိုၼ်ႈမႃး ၵူႈဝၼ်းၵူႈဝၼ်း။ ပေႃးမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း မိူၼ်ၸိူင်ႉထၢမ်ႁဵမ် တၼ်းလႆႈတွပ်ႇၸိူင်ႉၼႆၶႃႈၼႃႈ၊ ၵေႃႈတေတႅမ်ႈတွပ်ႇပၼ်ၶိုၼ်း ၼႂ်းၽူင်းၼၼ်ႉၶႃႈ။ တေတႅမ်ႈဝႃႈ တူဝ်လႂ်လီ တူဝ်လႂ်ဢမ်ႇလီၼႆ တေၶိုၼ်းတႅမ်ႈပၼ်ၶႃႈၼေႃႈ။ ၸိူဝ်းပေႃႈမႄႈပီႈၼွင်ႉၶဝ်ထၢမ်မႃး ၵူၺ်းၵႃႈ သင်ဝႃႈဢမ်ႇလႆႈတွပ်ႇလႆႈ ဢၼ်တူၵ်းၵႂႃႇၼႆၵေႃႈ မိူဝ်ႈၽုၵ်ႈၵေႃႈ ထၢမ်ထႅင်ႈလႆႈၶႃႈ။ ထၢမ်ထႅင်ႈလႆႈၶႃႈ မိူဝ်ႈၽုၵ်ႈလႆႈၵူႈဝၼ်းၶႃႈ။ ပေႃးဝႃႈၵၢင်ဝၼ်းတူဝ်တၼ်းၼႆၵေႃႈ ထူဝ်းၶဝ်ႈမႃးၵေႃႈလႆႈၶႃႈ။ ထူဝ်းတၢင်းဝိူဝ်းၸိၼ်းသႄၵေႃႈလႆႈ၊ ထူဝ်းတၢင်းဝိူဝ်းၶႃႈၵေႃႈလႆႈ။ ထူဝ်းၶဝ်ႈမႃးထၢမ်ဝႃႈ ဝိူဝ်းၶႃႈၸွင်ႇလီ ဝိူဝ်းၶႃႈၼႆႉ ၸႂ်ႉၸွင်ႇလွတ်ႈၽေး ၸွင်ႇမီးငိုၼ်းမီးၶမ်း ၸွင်ႇမၼ်းမႅၼ်ႈၸွမ်းၼႃႈၵၢၼ်ၶႃႈ ၸိူင်ႉၼႆၼႃႇ။ ထူဝ်းၶဝ်ႈမႃးထၢမ်လႆႈၶႃႈ။ ပေႃးၵၢင်ဝၼ်းၼႆၵေႃႈ ပိူဝ်းၸိၼ်းသႄၵေႃႈ 065 ၶႃႈၼေႃႈ။ ပေႃးထူဝ်းႁႃၶႃႈ သႅင်မိူင်းလီၼႆၵေႃႈ 08 09 ၼၼ်ႉၶႃႈ။ 088 ၵေႃႈလႆႈ 09 ၵေႃႈလႆႈ။ ၵေႃႈပိူဝ်ႈၸိူင်ႉၼၼ်လႄႈ ယိၼ်းလီယိၼ်းၸူမ်းၶႃႈ တီႈပေႃႈမႄႈပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်း ႁဵတ်းၵေႃႉႁဝ်းၶႃႈ။ လႆႈႁဵတ်းၵေႃႉၵၼ် တေႃႇထိုင်ပေႃးတဵမ်ၶၢဝ်းယၢမ်း ၵူႈဝၼ်းၵူႈဝၼ်း ၸိူင်ႉၼႆၶႃႈၼေႃႈ။ ၼႆၵေႃႈ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉ မႂ်ႇသုင်ၶႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ်ၵူႈၵေႃႉ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။